ၸႄႈတြႃး ပၢင်တြႃး ပွၵ်ႈၵမ်းထူၼ်ႈၵဝ်ႈ။ မိူဝ်ႈဝၼ်းထီႉ 2 လိူၼ်ၾႅပ်ႉဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၶႂ်ႈထၢမ်ပဵၼ်ႁိုဝ်ၽွင်ႈ။ ၶႅၼ်းလိူဝ်မႃး မိူဝ်ႈဝၼ်းတဵင်ႈမၼ်း။ ဢေႃႈ ပွင်ႇၸႂ်မၼ်းၼႃႇမၼ်းၼေႃႈ။ ဢေႃႈ ပွင်ႇၸႂ်မႃး ၵေႃႈတင်းလႆႈထွမ်ႇ တင်းလႆႈႁႅင်းၸႂ်။ ဢေႃႈ ၵေႃႈလႆႈလီမႃး။ ယိူၼ်ႉလႆႈၼေႃႈ။ ယိူၼ်ႉလႆႈမႃး ယိူၼ်ႉလႆႈၼမ်မႃးလႄႈၵေႃႈ ၽိူၼ်ႉၼႆႉ ၽိူၼ်ႉၼႆႉ ၽိူၼ်ႉၵေႃႈ မိူဝ်ႈတဵင်ႈမႃးတႄႉၵေႃႈ မၼ်းတေ ၸိူင်ႉမၼ်းယိူၼ်ႉၼႆႉ မၼ်းၶၢၼ်ၸႂ်ၶႃႈၼႃႇ၊ မိူဝ်ႈတဵင်ႈတႃႉၶဝ်ႈမႃးၶႃႈၼႃႇ။ ၼေႃႈ တႄႉၵေႃႈ တေႃႈလဵဝ် တေဢဝ်မိူဝ်ႈ 1 ဝၼ်း 2 ဝၼ်း မိူဝ်ႈဝႃးလႄႈ မိူဝ်ႈၼႆႉၼႆႉ ၶႂ်ႈဝႃႈ မၼ်းၸိူင်ႉဝႃႈ မၼ်း တေဝႃႈပဵၼ်ဢုပဵၵ်ႉၶႃႇ ၶဝ်ပႆႇၵေႃႈ ဢမ်ႇမေႃဝႆႉၶႃႈၼႃႇ။ မၼ်းတေၸဵပ်းသမ်ႉၸဵပ်းဢႃႈၶႃႈၼႃႇ၊ မၼ်းႁၼ်တႄႉ ႁၼ်ၸဵပ်းၸိူင်ႉၼၼ် ၵူၺ်းၵႃႈ ၸႂ်သမ်ႉမၼ်းၸႃႉဝၢင်းဝႆႉပဵၼ် ၸိူင်ႉဝၢင်းဝႆႉပဵၼ်ဢုပဵၵ်ႉၶႃႇလႄႈ ဢဝ်ၵႂႃႇၸႂ် ဢဝ်ၸႂ်ၼႆႉၵႂႃႇပဵၼ်တုၵ်ႉၶၸွမ်းမၼ်းၼႆၼႆႉ ႁဵတ်းဝႆႉၸိူင်ႉၼႆၵေႃႈလႆႈဝႆႉၶႃႈ။ မၼ်းမီးသွင်မဵဝ်းၼႃႇ၊ ႁၼ်ယူႇ ႁူႉယူႇ ယဵၼ်ယူႇ ပိူင်ၼိုင်ႈ။ ႁၼ်ယူႇ ႁူႉယူႇ ယဝ်ႉၵေႃႈႁပ်ႉ ယဝ်ႉၵေႃႈတတ်းလႆႈ ပဵၼ်ပိူင်။ ဢေႃႈၶႃႈ ပႆႇၵေႃႈႁူႉၶႃႈ မၼ်းၸဵပ်းလႄႈၸဵပ်း ႁူႉၵေႃႈ ပႆႇၵေႃႈ ၵမ်း မိူၼ်ၸိူင်ႉဝႃႈ ၵမ်းၸဵပ်း ၵမ်းၸဵပ်း ၵမ်းတုၵ်ႉၶ ၵမ်းပဵၼ် ၵမ်းသႃႇ ၵမ်းတုၵ်ႉ ၵမ်းသႃႇ ၼၼ်ႉ တီႈၵေႃႈ မိူၼ်ၸိူင်ႉဝႃႈ ႁၼ် ဢေႃႈ မၼ်းႁၼ်ယူႇၼေႃႈ ႁၼ်ၸဵပ်း ႁၼ်သႃႇ ႁၼ်ၸဵပ်း ႁၼ်သႃႇ ၵမ်းမွတ်ႇ ၵမ်းမွတ်ႇ ၵမ်းၵိူတ်ႇ မၼ်းၵေႃႈ ယိူၼ်ႉလႆႈၵႂႃႇ ၸိူင်ႉၼၼ်ၼေႃႈ။ ဢေႃႈ တွင်ႈႁဵတ်းၼၼ် ႁဵတ်းၼၼ်ၵေႃႈ ယိူၼ်ႉလႆႈၵႂႃႇၵေႃႈ မၼ်းသႃႇၸႂ်ၼႃႇၶႃႈ မၼ်းတေၶၢၼ်ၸႂ်ၼႃႇ။ ၵူၺ်းၵႃႈ ဢၼ်ၶၢၼ်ၸႂ်တႄႉၵေႃႈ မၼ်းတေ ၵမ်းၸဵပ်း ၵမ်းသႃႇ ၵမ်းၸဵပ်း ၵမ်းသႃႇၼႃႇ မိူၼ်ၸိူင်ႉဝႃႈ ၾႆးၼႆႉ ႁႂ်ႈမၢပ်ႇ ႁႂ်ႈမၢပ်ႇ မၢပ်ႇဝႆႉၼၼ်ႉၼႃႇၶႃႈ။ ၵမ်းဢၼ်ၶဵဝ်ဢွၵ်ႇ ၵမ်းဢၼ်လႅင်ဢွၵ်ႇမႃးၼႆႉ မၼ်းပုတ်ႈၵၼ် ပုတ်ႈၵၼ်ၼႆႉတႄႉၶႃႈ။ ပိူၼ်ႈႁွင်ႉဝႃႈ ယုၵ်ႉႁဵတ်းၵၢၼ်ၼၼ်ႉၼႃႇ။ သၽႃႇဝယုၵ်ႉ ႁဵတ်းၵၢၼ်ၼႆႉ ဢၼ်ဝိၺ်ႇၺႃႇၼၼႆႉ ၵႂႃႇႁူႉဝေႇတၼႃႇၼႆႉ ၵေႃႈလီ ၸႂ်ႈဢႃႈ။ ၵေႃႈပႆတူၺ်းႁႂ်ႈၼႆၶႃႈ လႄႈၵေႃႈ ဝၢင်းၸႂ်ပဵၼ်ဢၼတ်ႉတၼႆႉ ပေႃးမၼ်းၸဵပ်းပူၼ်ႉမႃးၵေႃႈ မၢင်ၵမ်းၵေႃႈ ပေႃးလိုမ်းၵႂႃႇၵေႃႈ ၸဵပ်း။ ၼၼ်ႉၵေႃႈ တူၺ်းႁႅင်းႁဝ်းၼၼ်ႉၼႃႇ ႁႅင်းႁဝ်း ပေႃးဝႃႈ ၶႂ်ႈသိုပ်ႇႁၼ်ၸႅင်ႈလႅင်းလိူဝ်ၼၼ်ႉ ထႅင်ႈၼႆၵေႃႈ ၼင်ႈတူဝ်ၵႂႃႇထႅင်ႈၼၼ်ႉၼႃႇ။ ပေႃးဢမ်ႇပႆႇၽွမ်ႉၵေႃႈ ဢဝ်ပုင်ႇမၢၼ်ႇၵွၼ်ႇ။ ဢေႃႈၶႃႈ။ ဢၼ်ၼႆႉ မၼ်းမီးလၢႆးမၼ်းၼႃႇ။ ပေႃးဝႃႈ ၶႂ်ႈႁၼ်ၶႅမ်ႉလိူဝ်ၼၼ်ႉ ထႅင်ႈၼႆၵေႃႈ ႁႂ်ႈတူဝ်ၶၢဝ်းယၢမ်းမၼ်းထႅင်ႈ မၼ်းတေႁၼ်မႃးထႅင်ႈ။ ဢၼ်မၼ်း ဢၼ်ဝၢင်းလႆႈၸိူင်ႉၼႆတႄႉၵေႃႈ မၼ်းမီးပဵၼ်တူဝ်ပဵၼ်ၶၢဝ်းဝႆႉၶႃႈ။ ဢၼ်ၵမ်ႈၼမ်တႄႉၵေႃႈ တေ မၼ်းတေႁၼ်ၸႂ်ဝႆႉၼၼ်ႉ။ ဢေႃႈ လီဢႃႈ။ ၸိူင်ႉၼႆၶႃႈ။ ဢေႃႈ ၸဝ်ႈၶႃႈၼေႃႈ ပဵၼ်ႁိုဝ်ဝႃႈ။ ဢေႃႈ ၶႃႈပႆႇလႆႈ ၶႃလႅၼ်ႈၸဵပ်းဢဝ်ၶႃႈ ၼင်ႈၸိုဝ်ႈၵေႃႈဢဝ် ၼင်ႈမႁႃႇပရိၼ်ႇၵေႃႈၸဵပ်း သမ်ႉမႃးၸဵပ်းသၼ်လင်ၼႆႉဢေႃႈ။ မၼ်းတေဝႃႈၸဵပ်းၼႆၵေႃႈ မၼ်းမိူၼ်ၼင်ႇမိူၺ်ႈတီႈၼႆႈၶႃႈ။ မၼ်းမိူၺ်ႈၵႅၼ်ႇ မိူၺ်ႈၵႅၼ်ႇတီႈသၼ်လင်တၢင်းၼိူဝ်ၼႆႉ။ လႄႈ မိူဝ်ႈဝႃးၼႆႉသမ်ႉ ၶႃႈပဵၼ်ၼႂ်းတူဝ်ၼႆႉ မိူၼ်ၼင်ႇမီးၵႃႈလုၵ်ႈတီႈၼႆႈၶႃႈၼႆႉ။ မိူၼ်ၼင်ႇၶေႃးၼႆႉ မိူၼ်ၼင်ႇၶေႃးၼႆႉ ပဵဝ်ႉၵႂႃႇတၢင်းသၢႆႉတၢင်းၶႂႃတီႈၼႆႈၶႃႈ။ ဢေႃႈ ၵႃႈပႄႉၵေႃႈ ၼၼ်ႉမႃးဝူၼ်ႉ ဢၼ်ပဵၼ်ၼႂ်းတူဝ်ႁဝ်း ပဵၼ်တႄႉ ဢၼ်ဢူၼ်ႈဢွၼ်ႇၼႆႉ ႁိုဝ်ဝႃႈပဵၼ်ဢယုင်ႇႁဝ်း မိူၼ်ၼင်ႇဝႃႈ မၼ်းပဵၼ်ဢယုင်ႇႁဝ်းၵူၺ်းဢႃႈၼႃႇ။ ၵႃႈပႄႉၶိုၼ်း ၸဵၼ်းၸႃးၸိုဝ်ႈၵေႃႈဢမ်ႇဢွၵ်ႇ ၶိုၼ်း မိုၼ်းတႃယႃႉပႅတ်ႈဢႃႈ ၶိုၼ်းၼင်ႈၶိုၼ်းၵေႃႈ တူဝ်ၵႅပ်ႉၵမ်းၶိုၼ်း ပဵၼ်ၶိုၼ်းဢႃႈၶႃႈ။ ဢေႃႈ မိူဝ်ႈဝႃးၼႆႉ ၼင်ႈသီႇပွၵ်ႈၵေႃႈ ပဵၼ်ၼင်ႈသီႇပွၵ်ႈၶႃႈ။ လႄႈ မိူဝ်ႈပၢႆးၶမ်ႈတႄႉ ဢၼ်ၼၼ်ႉသမ်ႉၶဵင်ႇဢေႃႈ။ ဢေႃႈ တၢင်းၶေႃးၸွမ်းၼႆႉ ႁူဝ်ၸွမ်းၼႆႉၶဵင်ႇ မိူၼ်ၼင်ႇပိူၼ်ႈ ႁူဝ်သမ်ႉ မိူၼ်ၼၵ်းလူႇလူႇ မိူၼ်ၼင်ႇမၼ်းၶဵင်ႇလူႇလူႇ ၸိူင်ႉၼႆၶႃႈ။ လႄႈ ၵႃႈပႄႉၵေႃႈ ယင်းဢမ်ႇႁူႉဝႃႈ တေလႆႈမၢတ်ႈတွင်းမၼ်းၸိူင်ႉႁိုဝ် ယဝ်ႉတြႃးယဝ်ႉ လႆႈလၢတ်ႈၼႄၶဝ်လႄႈ ၶဝ်ဝႃႈ ပေႃးပဵၼ်ၼႆၼႆ ႁိုဝ်ဝႃႈ ဢၼတ်ႉတလၢႆလၢႆၵေႃႈလႆႈၼႆ ၶဝ်ဝႃႈ။ လႄႈ ၶႃႈပေႉ ၽိူဝ်ႇပဵၼ်မႃးထႅင်ႈလႄႈ ၶႃႈပေႉၵေႃႈဝႃႈၼၼ် ႁၢႆၵႂႃႇ။ ဢေႃႈ ပေႃးႁဝ်းၵႂႃႇလၢမ်းၼႆႉ မၼ်းလႆႈၼႃႇ မၼ်းပဵၼ်ၼိမိတ်ႈၼႃႇ။ ဢေႃႈ ဢၼ်မၼ်းဢူၼ်ႈၵႂႃႇ ဢူၼ်ႈမႃး မၼ်းႁၼ်ၼႃႇ။ ဢေႃႈ ပေႃးႁဝ်းၵႂႃႇလၢမ်းၼႆႉ မၼ်းတေၵႂႃႇလိုၵ်ႉၼႃႇ။ ဢေႃႈ ပေႃးဝႃႈမၼ်းပဵၼ်ဢၼတ်ႉတၵူၺ်းလူးၼႆ မၼ်းၵေႃႈယဝ်ႉၼႃႇ။ ၶႂ်ႈဢဝ်ဢၼတ်ႉတတတ်းၵေႃႈလႆႈ ဢၼ်မၼ်းဢူၼ်ႈယူႇ မိူၼ်မီးလုၵ်ႈမီးသင်လႄႈ ငေႃးၵႂႃႇမိူၼ်တဵၼ်းမိူၼ်သင်ၼၼ်ႉၼႃႇ။ ဢေႃႈ ၼၼ်ႉၵေႃႈ မၼ်းပဵၼ်ထၢတ်ႈ ပိူၼ်ႈႁွင်ႉပဵၼ်ထၢတ်ႈလိၼ်။ ဢေႃႈ ဢၼ်တီႈမၼ်းၶႅင်ၵေႃႈ ပဵၼ်ထၢတ်ႈလိၼ်။ ဢေႃႈ ၸႂ်ဝူၼ်ႉၸိူင်ႉၼႆၵေႃႈလႆႈ။ ဢေႃႈ မၢင်ပွၵ်ႈ ပေႃးဝူၼ်ႉဢၼတ်ႉတ မၼ်းလိုၼ်ႈၵႂႃႇယဝ်ႉၼႆ မၼ်းၵေႃႈ သမ်ႉၶိုၼ်းဢဝ်ထၢတ်ႈလိၼ် ၼမ်ႉ လူမ်း ၾႆးၼႆႉဝူၼ်ႉ။ ဢေႃႈ မၼ်းပဵၼ်ထၢတ်ႈလိၼ်ၼၼ်ႉ ဢၼ်မၼ်းဢူၼ်ႈၵေႃႈ ပဵၼ်ထၢတ်ႈလိၼ်ၼႃႇ။ ဢေႃႈ မၼ်းၶႃႈသပ်းလႅင်းပၼ်ၼၼ်ႉၼႃႇ။ မိူဝ်ႈမၼ်းတိုၵ်ႉၶႅင်ၼႆႉ ပဵၼ်တုၵ်ႉၶ။ ဢေႃႈ မိူဝ်ႈၸဝ်ႈႁဝ်းႁၼ်ၶႅင်ၼၼ်ႉၼႃႇ မၼ်းၶၢၼ်ၸႂ်ဢႃႈ။ ပေႃးဝႃႈမၼ်းဢူၼ်ႈမႃးၼႆႉ သမ်ႉတုၵ်ႉၶ။ ဢေႃႈ သမ်ႉမႃးသင်ႇဝဝ်းၵႂႃႇမူတ်းမူတ်းဢႃႈ။ ဢၼ်ၼၼ်ႉ မၼ်းပဵၼ်ထၢတ်ႈလိၼ်ႁဵတ်းၵၢၼ်။ ဢေႃႈ မၼ်းပဵၼ်ၵူႈၵၼ်ၼႃႇ။ ပေႃးဝႃႈမၼ်းၶႅင်ၵေႃႈဢူၼ်ႈဢႃႈ။ ဢေႃႈ ပေႃးဝႃႈမၼ်းၼဝ်ႈၵေႃႈဝဝ်းဢႃႈ။ မၼ်းပဵၼ်ထၢတ်ႈလိၼ်ႁဵတ်းၵၢၼ်။ မိူဝ်ႈၶႃႈပဵၼ်ၼင်ႈလႆႈ 2-3 ဝၼ်းတႄႉ ဢၼ်ဢူၼ်ႈၼႆႉပဵၼ်ယူႇၶႃႈ။ ပေႃးၶႃႈပဵၼ် မိူၼ်ၼင်ႇတူင်ႉၼိုင်ပၼ်ႁဝ်းၵေႃႈ မၼ်းႁၢႆၵႂႃႇတီႈၼႆႈဢေႃႈ။ တႄႇမိူဝ်ႈဝႃးမိူဝ်ႈသိုၼ်းၼၼ်ႉတႄႉ မၼ်းႁၢႆၶႃႈ။ ယႃႉပႅတ်ႈၵေႃႈ ၶိုၼ်းၼင်ႈ ၶိုၼ်းတူဝ်ၵႅပ်ႉၵေႃႈ မၼ်းၶိုၼ်း ပေႃးဝႃႈၸဝ်ႈႁဝ်းၼင်ႈ ပေႃးဝႃႈၼင်ႈလႄႈ ဢမ်ႇၶၢႆႉ မၼ်းၼိုင်ႈႁၼ် ၸဵပ်းၼႃႇ။ ဢေႃႈ ပေႃးဝႃႈၸဝ်ႈႁဝ်းၼင်ႈ ၼင်ႈလႄႈ မၼ်း ၶႂ်ႈမၼ်းမႃးဝႆးဝႆးလႄႈ မၼ်းမႃး၊ ပေႃးမၼ်းမႃး မၼ်းငုၼ်းငိတ်းၼၼ်ႉၼႃႇ။ ဢေႃႈ ပေႃးမၼ်းငုၼ်းငိတ်းၵေႃႈ ဢဝ်ဝၢင်းလူင်းၸိူင်ႉၼႆၵူၺ်းၼႃႇ။ ဢေႃႈ ဢမ်ႇၸႂ်ႈဝႃႈ ၸဝ်ႈႁဝ်းၼင်ႈမႁႃႇပရိၼ်ႇလႄႈ တေႃႇထိုင် 2 ၸူဝ်ႈမူင်းၼႆႉ ဢမ်ႇၸဵပ်း မၼ်းၸႂ်ႈ။ ဢေႃႈ ၸဝ်ႈႁဝ်းႁႃလႄႈ မၼ်းဢမ်ႇႁၼ် မၼ်းပႆႇတၼ်းထိုင်လႄႈ ၸဝ်ႈႁဝ်းဢဝ်လူင်းလႆႈလူး။ ဢေႃႈ ပေႃးၸဝ်ႈႁဝ်းၼင်ႈ ၶႂ်ႈပဵၼ်သင်ၵေႃႈယဝ်ႉ ၸႂ်ၶႂ်ႈပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆ မၼ်းတိုၼ်းမႃး ၸဵပ်းမၼ်းမႃးၼႃႇ။ ဢေႃႈ ၼႆႉ ယူႇလၢႆလၢႆ လၢႆးမၼ်းသၢင်ႇထုၵ်ႇၼႆႉ ပေႃးဝႃႈမၼ်းလူင်းတၢင်းတႂ်ႈၼႆႉ မၼ်းၶႅၼ်းလိူဝ်ၶိုၼ်ႈတၢင်းၼိူဝ်။ ဢေႃႈ ၵေႃႈၼႆ ပေႃးႁႅင်းၸဵပ်းတၢင်းတႂ်ႈ မၼ်းမီးယဝ်ႉၼႆၼႆႉ မၼ်းတေၶိုၼ်ႈတၢင်းၼိူဝ်ၼႃႇ။ ဢေႃႈ မၼ်းတေၶိုၼ်ႈတၢင်းၼိူဝ်ၼႃႇ မိူၼ်မၢၵ်ႇ ဢၼ်မၢၵ်ႇပုင်ႇလူမ်းၼၼ်ႉၼႃႇ။ ဢေႃႈ ပေႃးဝႃႈလူမ်းမၼ်းသႄႇ မၼ်းၶိုၼ်ႈတၢင်းၼိူဝ် ၵွပ်ႈပိူဝ်ႈတၢင်းတႂ်ႈမၼ်းၼၵ်းလႄႈ မၼ်းဢဝ်ၶိုၼ်ႈတၢင်းၼိူဝ်ၼႃႇ။ မိူဝ်ႈမၼ်းပဵၼ်ဝႃႈ တၢင်းဝူၼ်ႉၶႃႈ ပဵၼ်ႁႂ်ႈပဵၼ်ၼႆၶႃႈ မိူၼ်ၼင်ႇတူဝ်ႁဝ်းပဵၼ်မၢၵ်ႇတိုင်ႇဝႆႉလႄႈ လူမ်းမၼ်းဢွၵ်ႇတီႈၼႆႈ။ ၼၼ်ႉၼႃႇ။ မၼ်း ႁူဝ်ၼႆႉ ပဵဝ်ႉၵႂႃႇပဵဝ်ႉမႃး ဢႃႇယုင်ႇႁဝ်းၼႆႉ ႁူႉမိူၼ်ၼင်ႇ ႁူၼႆႉ ပေႃးတေတိူဝ်ႉႁူဝ်ပႃႇ။ ဢၼ်ၼၼ်ႉၼႆႉ ပွင်ႇဝႃႈ တၢင်းတႂ်ႈၸဝ်ႈႁဝ်း ထၢၼ်တၢင်းတႂ်ႈၸဝ်ႈႁဝ်း ဢမ်ႇမၼ်ႈ။ ဢေႃႈ ၸဵပ်းမၼ်းပေႃးတၢင်းတႂ်ႈၼၼ်ႉ မၼ်းလႆႈပဵၼ်ၵူၺ်း။ ဢေႃႈ ပေႃးၸဵပ်းမၼ်းပေႃးၼႆႉ ၸဵပ်းမၼ်းမီးၼႃႇ မဵဝ်းဝေႇတၼႃႇ မဵဝ်းၸဵပ်းၼႆႉ မၼ်းတိုၼ်းတေလႆႈၵႂႃႇႁဵတ်းၵၢၼ်တီႈၼိုင်ႈတီႈၼိုင်ႈဢႃႈ။ ဢေႃႈ ပေႃးဝႃႈတၢင်းတႂ်ႈမၼ်းႁဵတ်းၵၢၼ်လႆႈၵေႃႈ မၼ်းတိုၼ်းၶိုၼ်ႈတၢင်းၼိူဝ် မၼ်းပဵၼ်တုင်းၸၢပ်ႈမၼ်းၼၼ်ႉၼႃႇ။ ပေႃးဝႃႈၶိုၼ်ႈတၢင်းၼိူဝ်ၼႆႉ မၼ်းၶႂ်ႈယၢပ်ႇဢႃႈ မၼ်းသၼ်ႇသၼ်ႇၶွၼ်းၶွၼ်း ငုတ်းငိတ်းယူႇ မၼ်းၶိုၼ်ႈၵႂႃႇမူတ်းမူတ်းဢႃႈ။ ဢေႃႈ တိုင်းသမွင်ဢႃႈ တိုင်းတူဝ်ႁဝ်းဢႃႈ တင်း ပေႃးဝႃႈပိုၼ်ႉထၢၼ်တၢင်းတႂ်ႈၼႆႉ မၼ်းတႃႇတေႁွင်းႁပ်ႉတၢင်းၼိူဝ်လူင်းလူး။ ဢေႃႈ ၵေႃႈၼႆ ႁဵတ်းၵႂႃႇႁဵတ်းမႃးၼႆႉ တၢင်းၼိူဝ်ၼႆႉ သမ်ႉႁွင်းႁပ်ႉတၢင်းတႂ်ႈမူတ်းမူတ်းၼႃႇ။ ဢေႃႈ မၼ်းၵေႃႈလႆႈႁဵတ်းယၢပ်ႇၼႆၼႃႇ။ ယူႇလၢႆလၢႆ လၢႆးငၢႆႈငၢႆႈမၼ်းၼႆႉ ၼင်ႈသိုဝ်ႈၵေႃႈယဝ်ႉ ၶိုဝ်းမၼ်းႁၼ်ၸဵပ်းဝႆးဝႆး ႁၼ်တုၵ်ႉၶဝႆးဝႆး။ ဢေႃႈ တၢင်ႇသုင်ႁႃႉ ႁဝ်းပႆႇၼင်ႈၶတ်းၽဵတ်ႉ ပႆႇလႆႈလီလီၵေႃႈ ႁဝ်းတၢင်ႇသုင်သုင်ၵေႃႈလႆႈ။ ဢေႃႈ ပေႃးဝႃႈၵႂႃႇမႃးသၢႆႉၼႆႉ ႁၼ်ယဝ်ႉၼႆၵေႃႈ သမ်ႉၶိုၼ်းဢဝ်သၢႆႉမႃးၵႂႃႇ။ ဢေႃႈ ပေႃးဝႃႈၼင်ႈတေႃႇထိုင်မၼ်း ပေႃးသုတ်း 2 ၸူဝ်ႈမူင်း ဢၼ်ဝႃႈၼႆႉ မၼ်းႁၼ်ၼႆႉ မၼ်းမီး တီႈၸဝ်ႈႁဝ်းဢမ်ႇႁၼ်ၼႆႉ ၸဝ်ႈႁဝ်းၼင်ႈမုင်ႈမွင်းမၼ်းၼႃႇ။ ၸဵပ်းၼႆႉ မိူဝ်ႈလႂ်ၵေႃႈဢမ်ႇမႆႈ ၵဝ်ၼင်ႈမႃးၼႃႇၼႆၵေႃႈ ႁဝ်းၽိုၼ်ႉပႅတ်ႈတီႈၼၼ်ႈၵူၺ်း။ ဢေႃႈ တႄႉဢေႃႈ ႁဝ်းပဵၼ်ၼင်ႈတေႃႇၸဝ်ႈသြႃႇ ပေႃးၽိုတ်ႉတြႃးၵေႃႈ မၼ်းပဵၼ်ႁိုဝ်မႃးၶႃႈ။ ၶႃႈပဵၼ်ၵေႃႈဝႃႈ ႁဝ်းၼင်ႈႁိုင်ဢႃႈ လႄႈမၼ်းပဵၼ်ၼႃႇၼႆ ၶႃႈပဵၼ်ႁဝ်းပဵၼ်မဵဝ်းၼင်ႈမၼ်းၼႆၵေႃႈ သမ်ႉတေႃႇပေႃးယဝ်ႉၵေႃႈ မၼ်းသမ်ႉၵေႃႈၸဵပ်းတီႈၼႆႈဢေႃႈ။ မၼ်းလူဝ်ႇၼင်ႈထႃႈလႂ်ထႃႈၼၼ်ႉ ႁိုင်ပေႃးသုတ်းဢဝ်ၼၼ်ႉ။ ဢေႃႈ ၶႃႈ။ သဵင်တြႃးလူင်းၵႂႃႇယဝ်ႉၵေႃႈ ယႃႇပေယဝ်ႉၼႃႇ လူဝ်ႇယၢၵ်ႈၵႂႃႇၼၼ်ႉၼႃႇ။ ဢေႃႈ ပေႃးၸိူင်ႉၼၼ် တိုၼ်းႁၼ်မႃး။ ဢေႃႈ ဢဝ် ท่าน เป็นยังไงบ้าง นมัสการครับท่านพี่ ก็เวทนามัน ร่างกายเริ่มปรับตัวแล้ว คือความเจ็บปวดมันเริ่มหายไป มันมาช้า ผมก็เลยดึงขาขึ้นไปอีก ให้มันมาเร็วกว่าเก่า นั่นน่ะ เอาขึ้นสูงๆ อ่ะ ครับผม พยายามเอาขึ้นไป เพราะว่าสิ่งสำคัญนี่ มันต้องเห็นเจ็บเร็วๆ อ่ะ ใช่ครับ ปัญญามันถึงจะเกิดไง ครับ ถ้าเห็นทุกข์ก็ปัญญาก็เกิด ถ้าเห็นเจ็บก็ปัญญาก็เกิด ครับ ถ้าทุกข์ไม่มี เจ็บไม่มีก็โมหะเนี่ยมันจะคุมเราไว้ ครับ มันเกิดช้า ผมก็ดึงให้มันตึงขึ้นมาครับ โอเค ก็ทำไปเรื่อยครับ ၸဝ်ႈၶဝ် တၢင်းလင်ထၢမ် ပိူၼ်ႈၵေႃႈတေလႆႈႁူႉ ပဵၼ်ပႁုသုတ။ ဢေႃႈ ၸဝ်ႈၶႃႈပဵၼ်ႁိုဝ်။ ၶႃႈၵေႃႈ ပႆႇပေႃးမီးသင်တႅမ်ႇၼႃႇ။ ဢေႃႈ ဢၼ်မၼ်းတေပဵၼ် တေႁတ်းမႃးပဵၼ်ၵမ်းပဵၼ်ၵမ်းႁေၵေႃႈ ၶႃၼႆႉ မိူၼ်ၼင်ႇႁဝ်းၼင်ႈ မႁႃႇပလင်ႇၼႆႉၵေႃႈ မၼ်းၼိုင်ႈ မိူၼ်ၼင်ႇမၼ်းမႃးၶတ်းသႂ်ႇၵၼ်ႁႅင်းႁႅင်း ၼိုင်ႈၶတ်းၼိုင်ႈ ၸဵပ်း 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 ပေႃးၸဵပ်းႁႅင်းၵေႃႈ ၶႂ်ႈသၼ်ႇ သၼ်ႇ သၼ်ႇမႃးဢေႃႈ။ မၢင်ၵမ်း ပေႃးႁိုင်မႃးတၢၼ်ႇတၢၼ်ႇ တေႁူႉဝႃႈ မၼ်းၶႅင်မႃး မိူၼ်ၼင်ႇႁဝ်းၸိူၼ်ႇဝႆႉလႄႈ ပေႃးႁူႉဝႃႈ ႁဝ်းၸိူၼ်ႇမႃးၸွမ်းၼႆ ၶႃႈပေ ၶိုၼ်းမႄးၶျေႃႉပႅတ်ႈ ၶျေႃႉပႅတ်ႈတီႈႁဝ်းၸိူၼ်ႇၼၼ်ႉၼႃႇ ၶႃႈပေ ႁဵတ်းၸိူင်ႉၼၼ် မၼ်းမႅၼ်ႈၼႃႇ ၶႃႈပေ ၶႂ်ႈထၢမ်ဢိတ်းၼိုင်ႈၼႃႇ။ မိူၼ်ၼင်ႇမၼ်း ႁဝ်းၸိူၼ်ႇ မၼ်းၸဵပ်းၵႂႃႇ ၸဵပ်းၵႂႃႇ မိူၼ်ၼင်ႇႁဝ်းဢမ်ႇႁူႉတူဝ်ၵေႃႈ မၼ်းၸိူၼ်ႇၵႂႃႇ ၸိူၼ်ႇၵႂႃႇ ၸွမ်းယဝ်ႉၵေႃႈ ပေႃးႁူႉတူဝ်မႃး ႁဝ်းၸိူၼ်ႇဝႆႉၼႆၼႆႉ ၶိုၼ်းမႄးပွႆႇၼႆႉ ၶိုၼ်းၶျေႃႉၵႂႃႇ။ ဢိူဝ်ႈ မၼ်းၵႂႃႇၸမ်မၼ်းပူၼ်ႉၼၼ်ႉၼႃႇ။ ဢေႃႈ မၼ်းၵႂႃႇၸိူၼ်ႇမၼ်းပူၼ်ႉၼႃႇ။ ပွႆႇႁႂ်ႈမၼ်းႁဵတ်းၵၢၼ် မၢင်ပွၵ်ႈၼႆႉ ႁဝ်းၵႂႃႇတူၺ်းမၼ်းပူၼ်ႉၼႃႇ။ ဢေႃႈ ပေႃးတူၺ်းမၼ်းပူၼ်ႉၼႃႇၼႆႉ ႁႅင်းသတိမၼ်းၼမ်ၼႃႇ။ ဢေႃႈ ပွၵ်ႈၶိုၼ်းမႃးဢဝ်ပိၺ်ႇၺႃႇ။ ဢေႃႈ ႁဝ်းၶျေႃႉၵႂႃႇ ပႅတ်ႈႁဵတ်းၼၼ်ၵေႃႈ မႅၼ်ႈၼႃႇၶႃႈၼေႃႈ။ ဢဝ်ၸႂ်သေႃးတႄႉ ဢမ်ႇပဵၼ်သင် ယႃႇပေဢဝ်တူဝ်သေႃးၵႂႃႇ။ ဢေႃႈ ဢၼ်တီႈႁဝ်းၵၢႆႇဝႆႉၼႆႉ ႁဝ်းယႃႇပေၵႂႃႇၶၢႆႉမၼ်းၵႄႈ။ ဢေႃႈ ၶၢႆႉတႄႉ ဢမ်ႇၶၢႆႉ မိူၼ်ၼင်ႇႁဝ်းၸိူၼ်ႇ ဢဵၼ်ႁဝ်းၸိူၼ်ႇဝႆႉ မၼ်းၼိုင်ႈမႃးၶတ်းသႂ်ႇၵၼ်ႁႅင်းႁႅင်းၸိူင်ႉၼၼ်ၼႃႇ။ ဢေႃႈ ၽေႃးတေၶိုၼ်းမႄးၶျေႃႉဢဵၼ်ႁဝ်း ႁႂ်ႈမၼ်းယွၼ်ႇၵႂႃႇ ႁဵတ်းၼၼ်ၼႆၶႃႈ။ မိူၼ်ၼင်ႇ ၸဝ်ႈႁဝ်းၵၼ်ႈလႆႈပဵၼ်ၵႃႈ။ ၸႂ်ႈၶႃႈ မိူဝ်ႈၼၼ်ႉႁဝ်းၵေႃႈ မိူဝ်ႈၵၼ်ႈၵႂႃႇတႄႉ ႁဝ်းဢမ်ႇႁူႉတူဝ်မႃး ႁူႉယူႇတၢၼ်ႇတၢၼ်ႇၼႆႉ တေႁူႉတူဝ်မႃးၼႆႉ ႁဝ်းၵၼ်ႈ။ ဢေႃႈ ၸဝ်ႈႁဝ်းၵၼ်ႈလႆႈပဵၼ်ၼၼ်ႉၼႃႇ။ ဢေႃႈ ၸဝ်ႈႁဝ်းၵၼ်ႈၼႆႉ မၼ်းပဵၼ်ၼႆ။ ပေႃးၵၼ်ႈၵေႃႈ ၸဵပ်း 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 ၵၼ်ႈတူၺ်း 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 ၸဵပ်း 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 ယဝ်ႉၵေႃႈ မၼ်းၶႂ်ႈသၼ်ႇယဝ်ႉၼႃႇ။ ဢေႃႈ ၶွင်ဝႃႈ ဢၼ်ႁဝ်းယၢမ်ႈႁဵတ်းသတိမႃးၼႆႉ မၼ်းၶႂ်ႈမႃးတိၵ်းတိၵ်းဢႃႈ။ ဢေႃႈ မၢင်ပွၵ်ႈ မိူၼ်ႁဝ်းၵႂႃႇ ၶႂ်ႈၵႂႃႇတူၺ်း တူၺ်း တူၺ်း ၶိုၼ်းမၼ်းႁၢႆၵႂႃႇၼၼ်ႉၼႃႇ။ ဢေႃႈ မၢင်ပွၵ်ႈ မၼ်းၵႂႃႇတိတ်းသတိပႅတ်ႈၼၼ်ႉၼႃႇ။ ဢေႃႈ ၵေႃႈလႄႈႁဵတ်းႁႂ်ႈ ယၢၼ်ႇပိၺ်ႇၺႃႇႁဝ်းၼႆႉ မၼ်းတၼ်းသတိပႅတ်ႈ။ ဢေႃႈ မိူၼ်ၼင်ႇဝႃႈ ၸဵပ်းၵေႃႈ ဢၼတ်ႉတ ဢၼတ်ႉတၵေႃႈ ႁၢင်ႈမၼ်းၵေႃႈတိူဝ်ႉ။ ဢိူဝ်ႈ ၼၼ်ႉၼႃႇ မၼ်းႁႅင်းသတိမၼ်းၼမ်ပူၼ်ႉၼၼ်ႉၼႃႇ။ ဢေႃႈ မၼ်း ႁဝ်းဢဝ်ၶျေႃႉဢဵၼ်ႁဝ်းၵႂႃႇၸိူင်ႉၼၼ်ၼႆႉ မၼ်းလႆႈၶႃႈၼေႃႈ ၽိတ်း ၽိတ်း။ ပေႃးဝႃႈႁဝ်းတၢင်ႇၼႆႉ ႁဝ်း ပေႃးဝႃႈပဵၼ်လႆႈၼႆႉ ယႃႇပေၶၢႆႉၼၼ်ႉၼႃႇလီ။ ဢေႃႈ ၶၢႆႉတႄႉ ဢမ်ႇၶၢႆႉ မိူၼ်ၼင်ႇဝႃႈ ႁဝ်းၶျေႃႉဢဵၼ်ႁဝ်း။ ဢိူဝ်ႈ ၼၼ်ႉၼႆႉ ပွင်ႇဝႃႈ ႁဝ်းၵၼ်ႈၼႆႉ မၼ်းပဵၼ်ၼႃႇ။ ဢေႃႈ ပေႃးႁဝ်းယိင်ႈၵၼ်ႈ မၼ်းယိင်ႈၶဵင်ႇၼၼ်ႉၼႃႇ ၼၼ်ႉ။ ဢေႃႈ ပေႃးႁဝ်းဢမ်ႇၵၼ်ႈယဝ်ႉၼႆ ႁဝ်းၶျေႃႉၼၼ်ႉၼႃႇ ဢၼ်ၼၼ်ႉတႄႉ ဢေႃႈ မၼ်းပဵၼ်ဢၼ်လႆႈယူႇ။ ဢေႃႈ ဢေႃႈ လႆႈယူႇ။ ၸဝ်ႈပဵၼ်ႁိုဝ်။ ၵေႃႈပဵၼ် ပဵၼ်သင်ပဵၼ်လႄႈ ၸဵပ်းၶႃႈ။ ၸဵပ်းဢႃႈ။ ၸဝ်ႈႁဝ်းၽိုၼ်ႉယူႇဝႃႈ။ ၽိုၼ်ႉဢေႃႈၶႃႈ။ ၶႅမ်ႉမႃးၼေႃႈ။ ဢေႃႈ ဢွၼ်တၢင်းႁႂ်ႈၽိုၼ်ႉၼေႃႈ ၼေႃႈ။ ဢေႃႈ မိူဝ်ႈတႄႇၸႃႉၼႆႉ ၽိုၼ်ႉဢေႃႈ မိူဝ်ႈလဵဝ်တႄႉ ၽိုၼ်ႉဢေႃႈၶႃႈ။ ယဵၼ်လႆႈဢေႃႈၶႃႈ။ ၶဝ်ႈၸႂ်ယူႇမႃး။ မီးသင်ၶႂ်ႈထၢမ်။ မီးသင်ၶႃႈ ၶႂ်ႈထၢမ်ၼႆႉ။ ဢေႃႈ ယႃႇပဵၼ်ၼိူဝ်ၸဝ်ႈ။ ဢေႃႈ ၸဵပ်းမႃး ၵႂႃႇမႃးၶမ်တီႈပၢႆတိၼ်ၼႆႉၶႃႈၼႆႉ။ ဢေႃႈ။ ၵွၼ်ႇတၢင်းလွင်ႈ ပေႃးၸဝ်ႈတိုၵ်ႉ ၸဝ်ႈၸင်ႇပႆႇၼိမ် တူဝ်ႁဝ်းၼိမ်မၼ်းတင်း တူဝ်ၼိမ် ဢေႃႈ ၸိုင်ႈလူင်းဝႆႉ မၼ်းၵေႃႈ ဢေႃႈ ၸိုင်ႈတိုၵ်ႉထွမ်ႇၸဝ်ႈသြႃႇ တူဝ်ၼိမ်ၼိမ်လူင်း ၼိမ်ၸိုင်ႈ မၼ်းၼိမ် မၼ်းႁတ်းၶိုၼ်ႈၸိူင်ႉၼႆဢႃႈ။ ဢေႃႈ ႁတ်းၸမ်ႉ ႁတ်းၵေႃႈ မၼ်းၸိုင်ႈ ၼိမ်ၼႃႇ ၸိုင်ႈပၼ်ႇတူႈၼႃႇ။ မၼ်းၼိမ်မႃး မၼ်းပၼ်ႇၼႃႇ ၸဝ်ႈဝႃႈၼႃႇ။ တူဝ်ၼိမ်ဢႃႈ။ တူဝ်ၼိမ်ဝႆႉၼေႃႈ။ တူဝ်ၼိမ်ၸိုင်ႈဝႆႉၼႃႇ။ မၼ်းၵေႃႈၵႃႈၼၼ်ႉ ဢိၵ်ႇတူဝ်ၼၼ်ႉ ၸင်ႇႁဝ်းတိုၵ်ႉထွမ်ႇ တူဝ်သၢင်ႇ တိုၵ်ႉႁေႃးတြႃးၼႆႉ။ ဢေႃႈ။ ၸဵမ်ၵေႃႈပႆႇႁၼ်ၼၼ်ႉၼႆႉ ၸဵမ်ၵေႃႈပႆႇႁၼ်။ ဢေႃႈ။ တူဝ်ၼိမ်။ ၸႂ်ဢမ်ႇၽုင်ႉပိဝ်သင်ၼေႃႈ။ ဢေႃႈ မိူဝ်ႈၼၼ်ႉၼႆႉ ၸဝ်ႈၵေႃႈ တိုၵ်ႉထွမ်ႇၸဝ်ႈသြႃႇ တိုၵ်ႉႁေႃးတြႃးၵေႃႈ ၸႂ်ၼိမ်မႃး တူဝ်ၼိမ်မႃးၵေႃႈ ဢမ်ႇႁူႉ။ ဢေႃႈ ပိူၼ်ႈႁွင်ႉဝႃႈ မၼ်းပဵၼ်ယေႃး ပိူၼ်ႈႁွင်ႉဝႃႈ ပဵၼ်ယေႃးၼိသေႃးမၼသိၵႃႇရၼႃႇ။ ဢေႃႈ မၼ်း ပိူၼ်ႈႁွင်ႉဝႃႈ ပဵၼ်ယေႃးၼိသေႃးမၼသိၵႃႇရၼႆၵေႃႈ မၼ်းဢဝ်ၸႂ်သႂ်ႇတြႃးၼၼ်ႉၼႃႇ မၼ်းပဵၼ်ဢၼ်ၼၼ်ႉၼႆႉ။ ဢေႃႈ ယဝ်ႉၵေႃႈ ပေႃးယဝ်ႉၵႂႃႇ သမ်ႉၸဵပ်း မိူဝ်ႈႁူဝ်လူင်ၵေႃႈ မိူဝ်ႈၼိမ်။ ဢေႃႈ ပေႃးၼိမ်မႃးၵေႃႈ ဢၼ်ၸဵပ်း။ ဢေႃႈ ၸဵပ်းၼႆႉၵေႃႈလႄႈ ၵေႃႈ ဢေႃႈ ၵေႃႈၼၼ်ႉ။ ဢေႃႈ မၼ်းၸင်ႇမီးၸၢင်ႈၼႆႉ မၼ်းႁၼ်ၸဵပ်းဝႃႈ တူဝ်ၼိမ်မႃးၼႆႉ ၸဵပ်းၼၼ်ႉ တိုၼ်းပေႃႇမႃး။ ဢေႃႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈပဵၼ် မၼ်းပဵၼ် မၼ်းၶဝ်ႈ ပိူၼ်ႈႁွင်ႉဝႃႈ ၼိဝရၼၼၼ်ႉၼႃႇ။ ဢေႃႈ မၼ်းဝၢင်းတၢင်းၼွၵ်ႈလႆႈဝႆးၼၼ်ႉၼႃႇ။ ပေႃးမၼ်းဝၢင်းလႆႈဝႆး မၼ်းတေၶဝ်ႈမႃးတီႈဢၼ်ၸဵပ်းၵမ်းလဵဝ်။ ဢေႃႈ မၢင်ၵေႃႉ မၼ်းဝၢင်းလႆႈဝႆးလူး ဢႃႇယုင်ႇမၼ်းၶဝ်ႈၼမ်ၼႃႇ။ ဢေႃႈ ၵေႃႈလီယူႇ။ ဢေႃႈ မၼ်းတေယိူၼ်ႉဢၼ်ၸဵပ်းတီႈမၼ်းၶၢင်ႉၼၼ်ႉႁၢႆၼႃႇ။ ပဵၼ် 7 ပီ ပေႃးၵႂႃႇမႃးၶၢင်ႈတီႈပၢႆတိၼ်ၼႆႉ ၵေႃႈႁိုင် မၼ်းၶႂ်ႈဢွၵ်ႇၵၢၼ်။ ယႃႇပေၶႂ်ႈႁႂ်ႈမၼ်းဢွၵ်ႇ။ ႁဵတ်းၵၢၼ်ၼႆႉ တီႈၵႂႃႇမၼ်း ပေႃးၶႂ်ႈဢွၵ်ႇၵေႃႈ ဢွၵ်ႇၵႂႃႇမၼ်းၼႃႇ။ ယင်းပဵၼ်ၼၢၼ်းၶဝ်ၼႆႉ။ ပေႃးဝႃႈႁဝ်းၵႂႃႇတင်ႈၸႂ်ၼႃႇ မၼ်းဢွၵ်ႇ။ ႁဝ်းတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး ထၢင်ႇဝႃႈမၼ်းတေႁၢႆ ယိင်ႈတူၺ်းယိင်ႈလဵၵ်ႉဢၼ်ၼၼ်ႉ ယိင်ႈတူၺ်းယိင်ႈလဵၵ်ႉဢႃႈ ပေႃးလဵၵ်ႉၵေႃႈ ၶႅၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈဢၼ်ၼၼ်ႉ မိူၼ်ႁဝ်းဝႃႈ မၼ်းပဵၼ်သၺ်ႇၺႃႇၼၶၼ်ႇထႃႇတုၵ်ႉၶႃႇၼၼ်ႉၼၼ်ႉ။ ပေႃးႁဝ်းဢမ်ႇၵႂႃႇသူၼ်ၸႂ်မၼ်းၼႆၵေႃႈ ႁဝ်းၵေႃႈႁဵတ်းၵၢၼ်ႁဝ်းဢေႃႈ မၼ်းၵေႃႈႁဵတ်းၵၢၼ်မၼ်းၼႆၵေႃႈ ၵမ်းၵႄႈၼၼ်ႉ။ ပေႃးဢမ်ႇၸႂ်ႈၵေႃႈ ပေႃးမၼ်းၸဵပ်းႁဝ်းႁႅင်းၼႃႇ မိူၼ်ၶႃႈဝႃႈမိူဝ်ႈဝႃးၼၼ်ႉၼႃႇ ဢဝ်ၺၢၼ်ႇပိင်ႇၺႃႇ တတ်းၸွမ်းတီႈဢၼ်မၼ်းၸဵပ်းၼၼ်ႉ ဢဝ်သတိမႃးယူႇတီႈၼႆႈ ဢဝ်ႁဵတ်းဝႆႉသွင်ဢၼ်ၼႃႇ ႁဵတ်းႁူႉမၼ်းလူႇလူႇလႄႈ တတ်းၸွမ်းတၢင်းလင်ၼၼ်ႉၼႃႇ ႁဵတ်းၸၢမ်းတူၺ်းၼႆႉၼႃႇ။ လႄႈၵေႃႈၼႆ ပေႃးဝႃႈမၼ်းလႆႈလႃးလႃးၼႆၵေႃႈ ႁဵတ်းဢမ်ႇသူၼ်ၸႂ်မၼ်းၼႆ ဝၢင်းဝႆႉၵမ်း ပွၵ်ႈမႃးတူၺ်းလူမ်းထူၺ်ႈၸႂ်ၵမ်း ၵိူတ်ႇတၢႆ ၵိူတ်ႇတၢႆ ဝႃႈဢမ်ႇလႆႈ ဢၼတ်ႉတ ဢၼတ်ႉတ။ ပေႃးပဵၼ်ၸိူင်ႉၼၼ်ၼႆ မၼ်းတေပဵၼ်ၵုမ်ႇပဵၼ်ၵေႃမႃး ပေႃးၸိူင်ႉၼၼ် မၼ်းတေဝူၼ်ႉငၢႆႈ။ မၢင်ၽွင်ႈမၢင်ပွၵ်ႈၼႆႉ ႁဝ်းၵႂႃႇတူၺ်းမၼ်းပူၼ်ႉၼႆ ၶႂ်ႈမၼ်းႁၢႆပူၼ်ႉၵေႃႈ မၼ်းဢမ်ႇႁၢႆ။ ၽွင်ႈမၢင်ပွၵ်ႈ ဝူႇဝူႇ ႁဝ်းဢမ်ႇၶႂ်ႈမၼ်း ႁဝ်းဢမ်ႇထၢင်ႇဝႃႈမၼ်းတေႁၢႆၼႆ ၵမ်းႁၢႆဢႃႈ ၸိူင်ႉၼႆ။ မၼ်းဝႃႈလႄႈ မၼ်းပဵၼ်ထုင်းၸၢမ်ႇမၼ်းၵၼ်။ ၵမ်းပေႃးမၼ်းႁၢႆၵေႃႈ ဢမ်ႇၸၢင်ႈဢဝ်ယၢင်ႇႁဵတ်းတြႃးဢႃႈ။ မၼ်းၵေႃႈပဵၼ်ၼင်ႇၼႆ ပဵၼ်ၼင်ႇလင်ၼႆႉ။ မွၼ်ၼႆႉ ပေႃးမၼ်းဢဵင်းမႃးၼႆၵေႃႈ ႁဵတ်းၸိူင်ႉၼႆဢႃႈ။ ပၢႆၸၢင်ႉၶဝ်ႈၸူးငႃးၼၼ်ႉၼႃႇ ပေႃးႁဝ်းၶၢႆႉၵမ်းၼိုင်ႈၼႆႉ ပႆၶၢႆႉပၢႆႈ ႁဵတ်းၸိူင်ႉၼႆ ဢဝ်မိုဝ်းတူၵ်းၸိူင်ႉၼႆဝႆႉ။ ထိုင်ၸဵပ်းလႄႈၵဝ်ႇတင်းၼၼ်ႉၼႃႇ။ ပဵၼ်ႁိုဝ် ၸဝ်ႈသၢင်ႇႁဝ်း။ ဢေႃႈ ဢၼ် ၶႅၼ်းလႆႈၶႅၼ်းမႃးၶႃႈ။ တႄႇပေႃးဝႃႈၵၢင်ဝၼ်းၸိူင်ႉၼႆ ၵႃႈပေႃးတေလႆႈၶၢႆႉ ဝၼ်းပွၵ်ႈသွင်ပွၵ်ႈၸိူင်ႉၼႆ မၼ်း ဢေႃႈ ပေႃးၵၢင်ၼႂ်တႄႉ ဢမ်ႇၶၢႆႉၵေႃႈယူႇလႆႈၶႃႈ။ ၵေႃႈဝႃႈၵၢင်ဝၼ်းၼႆႉ မၼ်းၸဵပ်းမႃးၼႆ လႆႈၶၢႆႉဝႆႉၼၼ်ႉၶႃႈ။ ၶႅၼ်းလႄႈ မိူဝ်ႈသိုၼ်းၼေႃႈ။ ဢေႃႈ ၶႅၼ်း မိူဝ်ႈသိုၼ်းၼႆႉ ၶႅၼ်းမႃး မိူဝ်ႈသိုၼ်းဢၢၼ်ႇလႆႈ ပွင်ႇလႄႈ ဢၢၼ်ႇသွင်သၢမ်ၵမ်းၼႆၵေႃႈ တေႃႇထိုင်ပေႃးယဝ်ႉတႄႉ ဢမ်ႇၽိုၼ်ႉၼင်ႇၵၼ်ၼေႃႈ။ ၸမ်မႃးလွႆးလွႆး ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ ၶႃႈပဵၼ်ၼိုင်ႈၼႆၼၼ်ႉၵေႃႈ။ ဢေႃႈ ဝၼ်းၼိုင်ႈတႄႉ ဢမ်ႇပဵၼ်။ ပေႃးဝႃႈမၼ်းၸဵပ်းမႃးၼႆၵေႃႈ ၶႃႈပဵၼ် ၶိုၼ်းဝႃႈမၼ်း ဢၼ်ၸဵပ်းၼႆႉ မၼ်းပဵၼ်ဢၼတ်ႉတၵူၺ်းၼႆ ဝႃႈၼၼ်ၼႆၵေႃႈ မၼ်းၵေႃႈႁၢႆၵႂႃႇ။ လႄႈၵေႃႈ ၶိုၼ်းပေႃႇမႃးၸိူင်ႉၼၼ်။ ၸႂ်ႈ။ ပေႃးဝႃႈပဵၼ်ၵၢင်ဝၼ်းၸိူင်ႉၼႆၼႆႉ မၼ်းၸဵပ်းႁႅင်းၸိူင်ႉၼႆ ၶႃႈပဵၼ်ၶၢႆႉ ၸိူင်ႉၼႆၶႃႈ။ ၶႅမ်ႉယူႇ ၽိုၵ်းယႃႇပေၶၢႆႉၵၼ်ဢမ်ႇၼႆႉ။ ၶိုဝ်းမၼ်းလႆႈ ယႃႇပေၶၢႆႉၵၼ်ယဝ်ႉ။ ပဵၼ်ႁိုဝ်ၸဝ်ႈ။ ဢေႃႈ ပႅၵ်ႇပႅၵ်ႇသင်မႃးၵေႃႈၶႃႈ လႄႈၵေႃႈ ႁၼ်ၸဵပ်းၸိူင်ႉၼၼ်ၵေႃႈ။ ႁၼ်ၸဵပ်းၼေႃႈ။ ၸဝ်ႈၽိုၼ်ႉယူႇဝႃႈ။ ဢေႃႈ လႆႈၽိုၼ်ႉယူႇၶႃႈ။ ပေႃးၵၢင်ၸဝ်ႉလႄႈၵၢင်ၶမ်ႈၼႆႉ ၵေႃႈဢမ်ႇၽိုၼ်ႉၵေႃႈ။ ပေႃးၵၢင်ဝၼ်းၼႆႉ လႆႈၽိုၼ်ႉ။ လမ်းၼမ်ႉလွင်ႈမၼ်းၼႆႉ ၽိုၵ်းယႃႇပေၽိုၼ်ႉၼၼ်ႉၵႄႈ။ ဢေႃႈ ပေႃးႁႃၼင်ႈၵႂႃႇ မၼ်းၸဵပ်းၼႃႇလႄႈ မၼ်း ၶူဝ်းမၼ်းၶၢမ်ႇ ၶၢမ်ႇလႆႈ။ ဢေႃႈ ၶူဝ်းမၼ်းၶၢမ်ႇလႆႈ။ မၼ်းမႆႈတၢင်းၶူဝ်းၸိူင်ႉၼႆ မၼ်းၶူဝ်းမၼ်း။ ပေႃးဝႃႈ တွင်းဢၼ်ၼႆႉဝႆႉလီဢႃႈ ပေႃးဝႃႈမၼ်းမႆႈမႃး ဝိုတ်ႉဝိုတ်ႉဝၢတ်ႈဝၢတ်ႈယဝ်ႉၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈၾႆးလူး ဢမ်ႇဝႃႈလႆႈ ဢၼတ်ႉတ။ ယႃႇပေဢၼတ်ႉတဢၼ်လဵဝ် ဢၼ်မႆႈၼၼ်ႉ ႁႂ်ႈပွင်ႇၸႅင်ႈလႅင်းၸႂ်လီ ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉၸိူဝ်းၼၼ်ႉ ဢၼ်ၵတ်းပူၼ်ႉၼႃႇ မႆႈပူၼ်ႉၼႃႇ ပဵၼ်ထၢတ်ႈၾႆးမူတ်းဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်တူင်ႉ ဢၼ်တွတ်ႇၼႆႉ ပဵၼ်ထၢတ်ႈလူမ်း။ ဢၼ်ၼၵ်းယူႇ ဢၼ်ၶႅင်ယူႇ ပဵၼ်ထၢတ်ႈလိၼ်။ ထၢတ်ႈၼမ်ႉၼႆႉ မၼ်းဢမ်ႇႁၼ်ငၢႆႈငၢႆႈ။ ၵမ်ႈၼမ်ၼႆႉ မၼ်းတေႁၼ်ထၢတ်ႈလူမ်း ထၢတ်ႈၾႆးၼမ်လိူဝ်ပိူၼ်ႈဢႃႈ။ ပေႃးဝူၼ်ႉ ဝူၼ်ႉ ဝူၼ်ႉ ဝူၼ်ႉၸိူင်ႉၼႆ ပေႃးမၼ်းဝူၼ်ႉၸပ်းဢဝ် မၼ်းတေၶၢမ်ႇၵႂႃႇ မၼ်းတေဢမ်ႇၽိုၼ်ႉလႆႈ။ ပေႃးမၼ်းဝူၼ်ႉၸပ်းဢဝ် ၵေႃႈဢဝ်ၼႂ်းႁဵတ်းၵၢၼ်ၼႆႉ မၼ်းဢမ်ႇမီးသင်။ ၼေႃႈ တၢင်ႇမဵဝ်းလူး ၶႂ်ႈထၢမ်ၼႆႉ။ ၸဝ်ႈသၢင်ႇႁႃႉ ပဵၼ်ႁိုဝ်ၽွင်ႈ ၼၢဝ်ႁၢႆယဝ်ႉၼေႃႈ။ ႁၢႆယဝ်ႉၶႃႈ။ ၶႃလူင်ၼႆႉ ႁူဝ်ၶဝ်ႇၼႆႉၸဵပ်းၶႃႈ။ ႁူဝ်ၶဝ်ႇၸဵပ်း။ ၸဝ်ႈသမ်ႉဝူၼ်ႉၸိူင်ႉလႃႇ ႁူဝ်ၶဝ်ႇၸဵပ်း။ ဢၼၼ်ႇတႃႇၼႆႉၶႃႈ။ ၽိုၼ်ႉယူႇဢႃႈ။ ၽိုၼ်ႉယူႇၶႃႈ။ ၽိုၼ်ႉၼမ်ဢႃႈ ၽိုၼ်ႉၵႄႇဢႃႈ။ ၽိုၼ်ႉၼမ်ယူႇႁႃႉ ၽိုၼ်ႉၵႄႇဢႃႈ။ မိူဝ်ႈၵႆႈၽိုၼ်ႉၵမ်းၼိုင်ႈၶႃႈ။ ၽိုၵ်းယႃႇပေၽိုၼ်ႉၼႃႇ။ ဢေႃႈ ပေႃးတူၺ်းၵႂႃႇၵေႃႈ မၼ်းႁၢႆၵႂႃႇၼၼ်ႉ။ ႁူဝ်ၶဝ်ႇၸဵပ်း ႁူဝ်ၶဝ်ႇမီး ၸဵပ်း ၸဵပ်းပဵၼ်တုၵ်ႉၶ ဝႃႈလႄႈ ဢၼတ်ႉတ။ ႁဵတ်းသင်လႄႈ ဢမ်ႇမီးၼႆ ပေႃးမၼ်းမီးၼႆ ႁဝ်းတေသင်ႇမၼ်းလႆႈၼႃႇ၊ ႁဝ်းတေၵိုတ်းမၼ်းလႆႈ ပေႃးမၼ်းၸဵပ်း ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းလႄႈ မၼ်းၸဵပ်းယူႇ။ ပေႃးႁဝ်းဝူၼ်ႉၸပ်းၸပ်းၸပ်း ဝူၼ်ႉဝူၼ်ႉၸပ်းၸပ်းၼႆ မၼ်းၵွႆႈၵွႆႈယၢႆႈၵႂႃႇ ယၢႆႈၵႂႃႇလွႆးလွႆး။ ပေႃးဢမ်ႇမေႃဝူၼ်ႉၸိူင်ႉၼၼ်ၵေႃႈ ယိူၼ်ႉၼႆလႄႈ ဢၼတ်ႉတ ဝၢင်းတိၵ်းတိၵ်းၵူၺ်းယဝ်ႉ။ ၶႃႈပဵၼ်ၼႆၶႃႈ ဢႅဝ်ၶႂ်ႈၸဵပ်းၸဵပ်းဝႆႉၶႃႈ ၶႂ်ႈၵႅၼ်ႇၵႅၼ်ႇဝႆႉပဵၼ်ၵမ်းၼႆၶႃႈ။ ဢေႃႈ။ ၶႃတႄႉ ဢမ်ႇပေႃးၸဵပ်းဢႃႈၶႃႈ။ ဢႅဝ်ၸဵပ်းဢႃႈ။ ၶႃႈ။ ၵႅၼ်ႇဝႆႉပဵၼ်ၵမ်းပဵၼ်ၵမ်းဝႆႉၶႃႈ။ ၸဝ်ႈသမ်ႉဝူၼ်ႉၸိူင်ႉ ဢၼၼ်ႇတၼႆၶႃႈ။ ဢႅဝ်ၸဵပ်း ဢႅဝ်မီး ၸဵပ်း ၸဵပ်းပဵၼ်တုၵ်ႉၶ ဝႃႈလႄႈ ဢၼတ်ႉတ ႁဵတ်းၸိူင်ႉၼႆတိၵ်းဢႃႈ။ ၸဝ်ႈသမ်ႉၽိုၼ်ႉလၢႆပွၵ်ႈ။ သွင်သၢမ်ပွၵ်ႈၼႆၶႃႈ။ ၶႅၼ်းလႄႈ မိူဝ်ႈသိုၼ်းၼေႃႈ၊ ၶႅၼ်းလႄႈ မိူဝ်ႈသိုၼ်းၼေႃႈ၊ မိူဝ်ႈသိုၼ်းၼႆႉ လၢႆပွၵ်ႈယဝ်ႉၼေႃႈ။ ၶႃႈ။ ၶႅမ်ႉမႃး ၶိုၼ်ႈၸၼ်ႉမႃး။ ယိူၼ်ႉၵွၼ်ႇလႆႈၵေႃႈ ၶႅမ်ႉဢႃႈ။ ပဵၼ်ႁိုဝ် ပေႃႈၵုမ်ႇ။ လႆႈယူႇၶႃႈ။ ပဵၼ်ၸိူင်ႉၼၼ်ၼႃႇ ပဵၼ်လူႉ ပဵၼ်လူႉၸိူင်ႉၼၼ်ၼႃႇ ဢမ်ႇပႆႇမၢၼ်ႇတိူဝ်ႉၶႃႈ။ ႁၼ်ၸဵပ်းလီယူႇၼေႃႈ။ ႁၼ်ယူႇၶႃႈ။ ဢူတ်းလႆႈယူႇၼေႃႈ။ လႆႈယူႇၶႃႈ။ ၼႆႉၶႃႈ ဢမ်ႇပႆႇမၢၼ်ႇတိူဝ်ႉၶႃႈ။ ဢဝ် ဢဝ် တၢင်းလင် ပဵၼ်ႁိုဝ်ၽွင်ႈ ၸဵပ်းၼႃႇၼေႃႈ။ ၸဵပ်းဢေႃႈ ၶႃႈပဵၼ်လႆႈႁၼ်ၸဵပ်းမဵဝ်းလဵဝ်ၶႃႈၼႆႉ။ ၸဵပ်းၵေႃႈ ပဵၼ်ဢၼတ်ႉတၼႃႇ။ ပေႃးၸိူင်ႉၼၼ် တီႈၶႃႈ ပေႃးၵူၸဵပ်းဢေႇ ၸဵပ်းဢေႇ မၼ်းၵေႃႈႁၼ်တူဝ်ၸႂ်ဢေႇ ၸဵပ်းသၢမ်မဵဝ်းၼႆႉဢေႃႈ ၸဵပ်းတႄႉ ဝေႇတၼႃႇလႄႈ ၸဵပ်းဢေႇ ၵူၺ်းၼႃႇႁႃႉ။ တူဝ်တူဝ်ဢေႇ ႁၼ်တီႈၵူၼ်ႈၶဵတ်ႇၼႆႉႁေ သွင်တီႈႁေ ႁၼ်တီႈၶႃၼႆႉႁေၼႆႉ ဢေႃႈ ႁၼ်တီႈၼႆႉ ဢၼတ်ႉတ ဢၼတ်ႉတႁႂ်ႈလီလီၵေႃႈႁႅင်း ၸိူင်ႉၼႆႁႃႉ ဢၼ်ၼၼ်ႉၵေႃႈ ဢၼ်ၼၼ်ႉၵေႃႈ ၶိုၼ်းၼႆႉပွၵ်ႈႁႃႉ။ ဢေႃႈ လီဢႃႈ မၼ်းၵေႃႈလဵၼ်ႈလႄႇၵႂႃႇသၢမ်တီႈၼႆႉၵူၺ်းၼႃႇ။ ၵမ်းမႃးတူဝ် ၵမ်းမႃးၸႂ် ၵမ်းမိူဝ်းၸဵပ်း မီးသၢမ်တီႈၼႆႉၵူၺ်း။ ဢေႃႈ ဢေႃႈ။ မၼ်းမိူဝ်းတီႈလႂ်ၵေႃႈ ႁဝ်းႁူႉဢၼ်တၼ်းၸွမ်းမၼ်းၼႆႉ တတ်းၸွမ်း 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 တေႃႇထိုင်မၼ်းပေႃးလၢင်ႉပွတ်ႈသုၵ်ႈသီ တေႃႇထိုင်မၼ်းပေႃးၸိုၼ်ႈပွတ်ႇမႃးၵၼ်ၼႃႇ။ ဢေႃႈ ဢေႃႈ။ မၼ်းၵွႆႈၵွႆႈလၢင်ႉၵႂႃႇလွႆးလွႆးၼႃႇ။ ဢေႃႈ ဢေႃႈ။ မၼ်းပႆႇၸိုၼ်ႈတိူဝ်ႉ မၼ်းပႆႇပွတ်ႇတိူဝ်ႉ မၼ်းပႆႇမူတ်းသႂ်တိူဝ်ႉၼၼ်ႉၼႃႇ။ ဢေႃႈ မၼ်းတိုၵ်ႉပဵၼ်ၶၢဝ်းယၢမ်းလူဝ်ႇလၢင်ႉဢဝ်တိၵ်းတိၵ်းဢၼ်ၼၼ်ႉ။ ဢေႃႈ ဢေႃႈ။ ႁဝ်းႁူႉႁၼ်တၼ်းၸွမ်းမၼ်းၸိူင်ႉၼႆၵေႃႈ ၶႅမ်ႉဢဝ်ဢႃႈ။ ဢေႃႈ ဢေႃႈ။ လႄႈပဵၼ်ႁိုဝ် ၵေႃႈ ဢႃႈ တႄႉမီးလွင်ႈၼၼ်ႉၶႃႈ။ ဢေႃႈ မိူဝ်ႈၸဝ်ႉထၢမ်မႃးလူးၼေႃႈ။ ၸၢႆးလူးပဵၼ်ႁိုဝ်။ ဢေႃႈ ၼႆႉ ၶႂ်ႈထၢမ်ၼႆႉ မၼ်းၸဵပ်းလၢႆလၢႆတီႈၸွမ်းၵၼ်ၼႆႉၼႃႇ။ ၸဵပ်းၸိူဝ်းဝႆႉၵူၺ်း ၸဵပ်းတီႈလႂ်ၵူၺ်း။ ဢေႃႈ ႁူဝ်ၶဝ်ႇ ၶႃ ၵူၼ်ႈ ဢႅဝ် ၸဵပ်းမႃးၸွမ်းၵၼ်ၼႆႉၼႃႇ။ ဢၼ်လႂ်မၼ်းႁႅင်းလိူဝ်ပိူၼ်ႈ။ ႁႅင်းၼႆႉ မၼ်းတေႁႅင်းလိူဝ်ပိူၼ်ႈၼၼ်ႉ မီးသွင်ၽၢႆႇ ၶႃ ႁူဝ်ၶဝ်ႇၼႆႉၼႃႇ။ ဢၼ်လႂ်မၼ်းႁႅင်းၵေႃႈ ဢဝ်ၼၼ်ႉၼႃႇ။ ဢၼ်လႂ်ႁႅင်းၵေႃႈ ဢဝ်ၼၼ်ႉ။ ယႃႇပေၵႂႃႇဝူၼ်ႉ ႁဝ်းဝႃႈ ဢၼ်လႂ်မၼ်းႁႅင်းလိူဝ်ပိူၼ်ႈၵေႃႈ ဢဝ်ၼၼ်ႉ။ ဢေႃႈ ဢဝ်ၼၼ်ႉပဵၼ်တြႃး။ ၵမ်းပေႃးဢမ်ႇၸႂ်ႈ တၢင်းလင်ၵေႃႈလူဝ်ႇတူၺ်း ႁူဝ်ၶဝ်ႇၵေႃႈလူဝ်ႇတူၺ်း ဢႅဝ်ၵေႃႈလူဝ်ႇတူၺ်း ၵူၼ်ႈၵေႃႈလူဝ်ႇတူၺ်း။ ဢဝ်ၸွမ်းၵၼ်တင်းသဵင်ႈလႄႈ။ ဢမ်ႇလႆႈ။ မၼ်းၵမ်း ဢၼ်လႂ်မၼ်းႁႅင်းၼႆႉ ပွင်ႇဝႃႈ တြႃးၼႆႉ မၼ်းပျႃးလီလိူဝ်ၼၼ်ႉၼႃႇ။ ဢေႃႈ။ ပေႃးႁူဝ်ၶဝ်ႇႁႅင်းၵေႃႈ ၸုၼ်ႉၶဝ်ႇၼႆႉႁႂ်ႈလႆႈ၊ ယႃႇပေၵႂႃႇတူၺ်းတၢင်ႇတီႈ ယႃႇပေၵႂႃႇပၢႆႈတၢင်ႇတီႈ၊ တူၺ်းႁႂ်ႈၶဝ်ႇၼႆႉ ပေႃးဢမ်ႇမီး။ ဢမ်ႇမီး ဢဝ်ၵႂႃႇတူၺ်းတၢင်ႇတီႈ ၼႃႇ။ ဢမ်ႇမီး ၶဝ်ႇမီး ဢဝ်ၵႂႃႇတူၺ်းတၢင်ႇတီႈ။ ပေႃးဢၼ်လႂ်မၼ်းႁႅင်းၵေႃႈ သမ်ႉၶိုၼ်းသိုပ်ႇတူၺ်းတီႈၼၼ်ႈၶိုၼ်းၼႃႇ။ ပေႃးမၼ်းမီးသၢမ်တီႈၼႆႉ သၢမ်တီႈၼႆႉ မၼ်းတိုၵ်ႉတေမီးယူႇ ဢၼ်ႁႅင်းလိူဝ်ပိူၼ်ႈၼႆႉ မၼ်းတိုၵ်ႉမီးယူႇတီႈၼိုင်ႈ တီႈငႃႈသွင်တီႈဢၼ်ၼႆႉၵေႃႈ ႁဝ်းၵေႃႈတူၺ်းၼႃႇ။ ဢၼ်လႂ်မၼ်းဝဝ်လိူဝ်ဢၼ်တီႈဢၼ်ႁႅင်းၼၼ်ႉၼႆၵေႃႈ ႁဝ်းယႃႇပေၵႂႃႇတူၺ်းၼႃႇ။ ဢႅဝ်လႄႈႁူဝ်ၶဝ်ႇၼႆႉၼႃႇ ႁဝ်းဝႃႈၼေႃႈ။ ပေႃးဢႅဝ်ဢမ်ႇပေႃးၸဵပ်းႁႅင်း ႁူဝ်ၶဝ်ႇသမ်ႉၸဵပ်းႁႅင်း ဢဝ်တူၺ်းတီႈႁူဝ်ၶဝ်ႇၼၼ်ႉၼႃႇ မီးႁူဝ်ၶဝ်ႇ။ ဢဝ်ႁူဝ်ၶဝ်ႇ ဢၼ်တီႈႁဝ်းဝႃႈႁူဝ်ၶဝ်ႇ ဢၼ်မၼ်းၸဵပ်းတီႈႁူဝ်ၶဝ်ႇၼၼ်ႉၼႃႇ ဢဝ်ၼၼ်ႉပဵၼ်တြႃး။ ၵမ်ႈၽွင်ႈမႃးတူၺ်းၼႆႉ ႁဵတ်းၵႂႃႇႁဵတ်းမႃး ႁိူဝ်ႉ တၢင်းလင်ၵေႃႈၸဵပ်း မိူဝ်းတူၺ်းတၢင်းလင်ၼႆႉ ႁိူဝ်ႉ ၵူၼ်ႈၵေႃႈၸဵပ်း မိူဝ်းတူၺ်းၵူၼ်ႈၼႆႉ ဢမ်ႇလႆႈ မၼ်းတေဢွၼ်ႁဝ်းပၼ်ႇၼႃႇ။ ပေႃးဝႃႈႁဝ်းတူၺ်းတီႈလႂ်မၼ်းႁႅင်းၼႆၼႆႉ ဢၼ်သၢမ်မၼ်းမႃးတိုတ်ႉ မႃးႁႃမၼ်းၵူၺ်း။ ပေႃးဢၼ်လႂ်လွႆးဢၼ်ၼၼ်ႉ မၼ်းတေတၢမ်းမႃးၵူၺ်းၼႃႇ မၼ်းတေၸွမ်းမႃးတၢင်းလင်ၵူၺ်း။ ႁဝ်းဢမ်ႇလူဝ်ႇသေၶၢဝ်းယၢမ်း လူဝ်ႇၵႂႃႇႁႃမၼ်းၼႃႇ။ မၼ်းၵေႃႈဢမ်ႇပေႃးႁိူဝ်ႉ။ ပေႃးဢမ်ႇၸႂ်ႈၼႆ ၵမ်းပိတ်းသၢႆႉ ၵမ်းပိတ်းၶႂႃ ၵမ်းတူၺ်းတၢင်းၼႆႉ တၢင်းၼႆႉၵေႃႈလူဝ်ႇပၢႆႈ တၢင်းၼႆႉၵေႃႈလူဝ်ႇပၢႆႈ။ ပၢႆႈၸိူင်ႉၼႆၵေႃႈ မၼ်းဢမ်ႇပူၼ်ႉၼႃႇ။ ပၢႆႈသၢႆႉႁၢမ်းၺႃးၶႂႃ ပၢႆႈၶႂႃႁၢမ်းၺႃးသၢႆႉ ပၢႆႈတၢင်းၼႃႈႁၢမ်းၺႃးတၢင်းလင်။ ပေႃးႁဝ်းယူႇတီႈၵဝ်ႇတီႈလဵဝ်တႄႉ ႁဝ်းဢမ်ႇလူဝ်ႇပၢႆႈဢဝ်ၼႃႇ ႁဝ်းၵေႃႈတူၺ်း တူၺ်း တူၺ်း တူၺ်း။ ဢၼ်ၸႃႉလဵၵ်ႉလဵၵ်ႉ ဢၼ်ၸႃႉႁႅင်းဢွၼ်ႇၼႆႉ မၼ်းတေမႃးၸူးႁႅင်းယႂ်ႇၼႆ။ ပေႃးၸိူင်ႉၼၼ်တႄႉ ႁဝ်းၸူးပဵၼ်ဢၼ်လဵဝ်ၵေႃႈ ႁဝ်းၵေႃႈထၢင်ႇႁၢင်ႈလႆႈ ဝူၼ်ႉၵႂႃႇလူမ်လူမ်ဢႃႈၼႃႇ။ ပေႃးတူၺ်းဢၼ်လဵဝ်ၼႆႉ မၼ်းငၢႆႈ ဢမ်ႇၸႂ်ႈႁိုဝ်။ ပၼ်တူၺ်းလၢႆလၢႆဢၼ်ၼႆႉ မၼ်းဢမ်ႇႁူႉတေဢဝ်ဢၼ်လႂ်ၼၼ်ႉ။ ဢေႃႈ ၸႂ်ႈ။ မီးယၢင်ႇထႅင်ႈ။ မီးယၢင်ႇ။ ပဵၼ်ႁိုဝ်ၽွင်ႈ။ ဢေႃႈ ၼင်သုင်မႃး ႁၼ်လီဝႃႈၸဵပ်း။ ဢဝ်သုင်ၼႆႉ မၼ်းၸဵပ်းႁူဝ်ၶဝ်ႇၼႆႉ။ ၼၼ်ႉၼႃႇ။ ပေႃးဢဝ်ၶွၼ်ၶၢႆႉ တၢင်ႇ ၸဵပ်းႁူဝ်ၶဝ်ႇၼႆႉ။ ၶွၼ်ၶၢႆႉ။ ပေႃးတၢင်ႇတႅမ်ႇ ယႃႇပေၵႂႃႇတၢင်ႇတႅမ်ႇမၼ်း မၼ်းဢမ်ႇၸႂ်ႈလူဝ်ႇၶၢမ်ႇ။ မၼ်းပဵၼ် ႁူဝ်ၶဝ်ႇၸဵပ်း ႁူဝ်ၶဝ်ႇဢမ်ႇမီးၼၼ်ႉၼႃႇ။ ပေႃးမီးႁူဝ်ၶဝ်ႇၵေႃႈ ဢမ်ႇမီးၸဵပ်း။ ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတၼႃႇ။ ဢေႃႈ ဝႆႈသႃ သႃႇထုၶႃႈ။ ပဵၼ်ႁိုဝ်ၽွင်ႈၵေႃႈ ၵႃႈတပႄးတႄႉ မႃး 3 ဝၼ်းလႆႈ 12 ပွၵ်ႈ လႆႈ 12 ပွၵ်ႈ 24 ၸူဝ်ႈမူင်း မၢင်ပွၵ်ႈၵေႃႈမၢၼ်ႇ မၢင်ပွၵ်ႈၵေႃႈဢမ်ႇမၢၼ်ႇၶႃႈ။ ဢေႃႈ ဢၼ်ၸဵပ်းတႄႉ ဢႅဝ်လႄႈၶႃၼႆႉၵူၺ်းၶႃႈ ၵူၺ်းၵႃႈ ၽိုၼ်ႉတႄႉ ဢမ်ႇၶၢမ်ႇၽိုၼ်ႉၶႃႈ။ ပုတ်းၵေႃႈပၼ်မၼ်းပုတ်း ၶၢတ်ႇၵေႃႈပၼ်မၼ်းၶၢတ်ႇၼႆ ၵူၺ်းၵႃႈ မိူဝ်ႈတီႈတႃႇမႃးတႄႉ ၶႂ်ႈႁၼ်ပၢႆးႁူႉပၢႆးႁၼ်ၼႆ ဢမ်ႇဢဝ်တဵမ်ၶႃႈ။ တူၺ်း မႄႈသေၶဝ် မႄႈယေႃးၵီႇၶဝ် ပူႇသိၼ်ၶဝ် ၽႂ်တူင်ႉၽႂ်ၼိုင် ပဵၼ်ၸိူင်ႉႁိုဝ်ၼႆ လဵပ်ႈႁဵၼ်းဢဝ်ၶႃႈၼႆႉ တင်ႈတႄႇလဵပ်ႈႁဵၼ်း တင်ႈတႄႇတူၺ်း တင်ႈတႄႇဢဝ်တဵမ် 2 ၸူဝ်ႈမူင်းၶႃႈ။ ဝၼ်းၼိုင်ႈပွၵ်ႈသွင်ပွၵ်ႈတႄႉ ဢၼ်ၵမ်းၼႆႉတႄႉ မိူဝ်ႈဢႅဝ်ၸဵပ်းၵေႃႈၶၢင်းယူႇၶႃႈ။ မၼ်းၵူၺ်းၵႃႈ ႁဝ်းၵေႃႈတတ်းလႆႈ ႁဝ်းဝႃႈ ဢေႃႈ မၼ်းၸႂ်ႈဢၼ်ႁဝ်းႁဵတ်းမဵဝ်းလူး ပုတ်းၵေႃႈပၼ်ပုတ်း ၶၢတ်ႇပၼ်မၼ်းၶၢတ်ႇဢႃႈ မႃးလူႇမႃးတၢၼ်းၼၼ်ႉလူး ၶႃႈဝႃႈၼႆ ဝႃႈဝႆႉၸႂ်ဝႆႉၸိူင်ႉၼႆၶႃႈ။ ၽိုၼ်ႉၵေႃႈၽိုၼ်ႉႁႂ်ႈၵမ်းၶႃႈ။ ၽိုၼ်ႉၶႃႈ ၸိူင်ႉဝႃႈၽိုၼ်ႉၶႃႈ။ ၼၼ်ႉၼႃႇ ဢၼ်ယႂ်ႇယႂ်ႇၼႆႉ မၼ်းလူဝ်ႇႁၼ်တၢင်းၽိတ်းၸဝ်ႈၵဝ်ႇၼမ်ၼမ်ၼၼ်ႉၼႃႇ။ ယႃႇပေႁႃတၢင်းၽိတ်းပိူၼ်ႈၼၼ်ႉၼႃႇ။ ပေႃးတူၺ်းပိူၼ်ႈ ႁဝ်းႁႃတၢင်းၽိတ်းပိူၼ်ႈၼၼ်ႉ ႁဝ်းၶႅၼ်းၸဵပ်းဢၼ်ၼၼ်ႉ ႁဝ်းလႆႈႁပ်ႉဢဝ်မူတ်းဢႃႈ ၸဵပ်းၼၼ်ႉ။ ပဵၼ်ႁိုဝ်လႃႇ ၸဝ်ႈ လႆႈထၢမ်။ မၼ်းလူဝ်ႇၼင်ႈႁိုင်ႁိုင်ၼၼ်ႉၼႃႇ၊ ၼင်ႈၼမ်ၼမ် ၼင်ႈႁိုင်ႁိုင်ၼၼ်ႉ မၼ်းၸင်ႇတေႁၢႆ။ ယူႇလီၵေႃႈ ၼင်ႈႁိုင် ပေႃးယူႇလီဢႃႈ၊ ပေႃးမၼ်းႁၢႆၵေႃႈ ယူႇလီၵေႃႈ ႁၢႆၸွမ်းဢႃႈ၊ ပေႃးၸဵပ်းႁၢႆယဝ်ႉၵေႃႈ ဢၼ်ယူႇလီၵေႃႈ မၼ်းပဵၼ်ဝေႇတၼႃႇဢၼ်ၼိုင်ႈၼႆႉၼႃႇ။ ၵေႃႈၶတ်းၸႂ်ၼင်ႈႁိုင်ၼၼ်ႉၼႃႇ ပေႃးၶႂ်ႈမၼ်းႁၢႆၵေႃႈ မႄႈသေ ဢဝ်မႆးပၼ် ပိူၼ်ႈတေလႆႈယိၼ်းၸွမ်းၼၼ်ႉ။ ပဵၼ်ႁိုဝ်ၽွင်ႈ မႄႈ။ ဢေႃႈ ၶိုၼ်ႈမႃး ၶႃႈ။ ၸဵပ်းၵေႃႈ တွင်းဢၼ်ၼႆႉၵေႃႈ ဢဝ်ဢၼတ်ႉတ တတ်းတွင်း တတ်းတွင်းၸိူင်ႉၼႆၵေႃႈ ယူႇလႆႈပႃးၵၼ် ၵေႃႈယဵၼ်ၵေႃႈ ၸဵပ်းမႃးယဝ်ႉယဝ်ႉ ပဵၼ်ၶႂ်ႈပဵၼ်ၼႆ မိူၼ် မၼ်းၶိုၼ်းၺွပ်းပႆလင်ၼႆႉတႄႉၶႃႈ။ ဢေႃႈ ၶိုၼ်းၺွပ်းလႆႈ ၶိုၼ်းမီးသတိ ဢဝ်ၶိုၼ်ႈမႃးလႆႈ ဢၼ်ၼၼ်ႉတႄႉၶႃႈ။ ဢေႃႈ ပေႃးဝႃႈမၼ်းတေၵႂႃႇတၢင်းလင်ၼႆႉ ႁဝ်းလူဝ်ႇယိုတ်ႈႁႂ်ႈမၼ်းသိုဝ်ႈသိုဝ်ႈတိၵ်းတိၵ်းဢႃႈ။ ဢေႃႈ မၼ်းၶႂ်ႈၵႂႃႇတၢင်းလင်တိၵ်း ယိုတ်ႈမႃးၵေႃႈ ယႃႇပေၵႂႃႇၸွမ်းမၼ်းၼၼ်ႉၼႃႇ။ ဢေႃႈ ၵေႃႈၸင်ႇမၼ်းလႆႈ လႆႈယူႇ လႆႈယူႇ။ ဢေႃႈ ၵူၺ်းၼႃႇ မၼ်းတေၸဵပ်းမႃးႁႅင်းႁႅင်းၵေႃႈ သတိၼႆႉ သွင်ၵၼ်တီႈႁႄႉၵေႃႈ ဢဝ်ပွႆႇဝၢင်းပၼ် ဢဝ်ပဵၼ်ၵေႃႉဢၼတ်ႉတ တီႈၵၼ်ၼႃႇၶႃႈ။ မႅၼ်ႈၼေႃႈၶႃႈ။ လႆႈယူႇ လႆႈယူႇ။ ယဝ်ႉၵေႃႈ မၼ်းၵေႃႈ ပဵၼ်လႄႈၵေႃႈ မၼ်းၶိုၼ်ႈ။ ဢေႃႈ ယဝ်ႉၵေႃႈ ၸဵပ်းၵေႃႈ ႁၼ်လီယူႇၼေႃႈ။ ဢေႃႈ ႁၼ်လီၶႃႈ။ ပဵၼ်ႁိုဝ် မႄႈသႄႉ။ ၶႃႈပဵၼ်သမ်ႉလီၸဵပ်းတီႈၶႃၶႃႈ။ လႅၵ်ႈလႅၵ်ႈမၼ်းၵေႃႈၸဵပ်းပဵၼ်ၼင်ႇၵႄႈ ယူႇမၼ်းၵေႃႈၸဵပ်းယူႇမႃး မၼ်းမိူၼ်သၢၼ်ႇၼႆႉ ၸဵပ်းၸွမ်းၼႆႉ မၼ်းၼႆႉၶိုၼ်ႈမႃးထိုင်ႁူဝ်ၶဝ်ႇၸိူင်ႉၼႆ။ တေႃႈလဵဝ်မၼ်းၵေႃႈယင်းပႆႇႁၢႆလူၺ်ႈ မၼ်းပဵၼ်တင်ႈတႄႇမိူဝ်ႈၸဝ်ႉမႃး။ ၽိုၼ်ႉယူႇဢႃႈ။ ၽိုၼ်ႉယူႇၶႃႈ ပေႃးမၼ်းၶိုၼ်ႈမႃးထိုင်ႁူဝ်ၶဝ်ႇၸိူင်ႉၼႆ မၼ်း ပေႃးဝႃႈၶႂ်ႈႁၢႆၼႆႉ ယႃႇပေၽိုၼ်ႉၼႃႇ။ ဢေႃႈ ယိူၼ်ႉၼႃႇ။ မၼ်းမိူၼ်ၶမ်ပႆၸိူင်ႉၼႆ။ မၼ်းၶမ်ၼေႃႈ ၸိူင်ႉတီႈမၼ်းတိုၵ်ႉႁဵတ်းၵၢၼ်ယူႇၼႃႇ။ မၼ်းႁဵတ်းၵၢၼ်ယူႇၵေႃႈ ႁဝ်းၵေႃႈသမ်ႉၵႂႃႇၶၢႆႉမၼ်းၼႆၵေႃႈ မိူၼ်ႁဝ်းတင်ႈၶဝ်ႈၼၼ်ႉၼႃႇ။ ၸဝ်ႈဝူၼ်ႉတူၺ်း မိူဝ်ႈႁဝ်းတင်ႈၶဝ်ႈၼၼ်ႉလႄႈ သႂ်ႇၽိုၼ်း လူမ်းႁႅင်းၾႆးလုၵ်ႉဢဝ်မိူဝ်ႈ ႁဝ်းသူၼ်းမၼ်းမိူဝ်ႈ ၵေႃႈၼႆ ၼမ်ႉမၼ်းတိုၵ်ႉတေၽူတ်ႉမႃး ၸူတ်းၸူတ်းၸူတ်းၼႆ ၸဝ်ႈသမ်ႉယုၵ်ႉဢွၵ်ႇၵေႃႈ တေၸႃႉမႂ်ႇတိၵ်းတိၵ်းဢေႃႈ။ မၼ်းၸဵပ်းၼႃႇလႃႈ ၸိူင်ႉၼႆ။ ပေႃးၶႂ်ႈမၼ်းႁၢႆၵေႃႈ ယႃႇပေၽိုၼ်ႉၼႃႇ။ ဢေႃႈၶႃႈ။ ပေႃးဢမ်ႇၽိုၼ်ႉၵေႃႈ ႁၢႆၵႂႃႇၼႃႇ။ ပေႃးဢမ်ႇၸႂ်ႈ မၼ်းၶမ်ဢႃႈၼႃႇ။ ၵေႃႈၼႆ ပေႃးၸဝ်ႈပေႃးမႃးၸိူင်ႉၼႆၵေႃႈ ယင်းတိုၵ်ႉၸဵပ်းယူႇ ၵွပ်ႈပိူဝ်ႈဝႃႈ မၼ်းၽိုၼ်ႉလႆႈပဵၼ်ၼႃႇ။ ဢေႃႈၶႃႈ။ ပေႃးဝႃႈ ၶႂ်ႈမၼ်းႁၢႆ ၶႂ်ႈမၼ်းၶၢင်ႉၼႆၼႆႉ ၶိုဝ်းမၼ်းႁဵတ်းလႆႈ 2 ၸူဝ်ႈမူင်းၼႆႉ ပေႃးႁဵတ်းလႆႈ တိုၼ်းမီး ဢမ်ႇၶၢင်ႉဢႃႈ တိုၼ်းႁၢႆဢႃႈ ၼႆဝႃႈ။ လပ်ႉလွင်းဝႃႈႁၢႆဢႃႈ။ ႁဵတ်းၸၢမ်းတူၺ်း ဢေႃႈ ပဵၼ်မႃးတူၺ်းလႄႈ။ ယႃႇပေႃး တီႈပေႃးတဵမ်ပီႈၼွင်ႉမႃး ၶဝ်ၸဝ်ႈ ဢယၢၼ်းၼႃႇ ၸႂ်ႈမႃႇ။ ယၢၼ်း ပဵၼ်မႃး ဢယၢၼ်းတႄႉလႄႈ ၸႂ်ႈမႃႇ။ ပဵၼ်မႃးတႄႉလႄႈ ၸူးၸူးၼႆႉ ၼွင်ႉယႄႈၸဝ်ႈလႄႈ ဢၶိင်ႇတူၺ်းပီႈၸူးလႄႈ ၸႂ်ႈမႃႇ။ ၸဝ်ႈၼေႃႈ သဘော မြင်လာတယ် ၸႂ်ႈမႃႇ။ ဒီခြေထောက်တွေလည်း မရှိဘူး ဆရာ။ ကိုယ်တွေလည်း မရှိဘူး ရှင်ဘုရား။ ဘာမှ မတွေ့ရတော့ဘူး။ အဲ့ဒီ နာတာလည်း သူ့သဘောနဲ့သူ ဖြစ်တာ ရှင်ဘုရား။ နာတစ်မျိုးပဲလား တွေ့မှာ။ အော် နာတာရော နောက်ပြီးတော့ စိတ်တွေလည်း မရှိဘူး ရှင်ဘုရား။ သူ့သဘောဖြစ်ပြီးတော့ သဘောပျက်သွားတာ။ အဲ့ဒါ ဘာမှမမြင်နဲ့။ အဲ့တော့ ဘာမှမရှိတော့ဘူး။ တပည့်တော်လည်း မရှိတော့ဘူး ရှင်ဘုရား။ အဲ့ဒါနဲ့ နောက်ဆုံးက မမြဲတဲ့ ဆင်းရဲတဲ့ အနတ္တသဘောပဲ တွေ့ပါတယ် ရှင်ဘုရား။ အော် ထိုင်တော့ ဘယ်နှစ်နာရီမှ ထိုင်လဲ။ တပည့်တော် အစ 3 နာရီ ထိုင်တယ် ရှင်ဘုရား။ ပြီးတော့ ဝေဒနာက တက်တက်တက်တော့ တပည့်တော်လည်း ပိုထိုင်ဖြစ်တယ် ရှင်ဘုရား။ ပိုထိုင်တယ်နော်။ အော် ပိုထိုင်တယ် 4 နာရီ။ ဝေဒနာတော့ များလား နည်းလား တွေ့မှာ။ ပြီးတော့ ဒီအနောက်ကို ပိုတင်တဲ့အချိန်ကျတော့ အရမ်းတက်တယ် ရှင်ဘုရား။ တက်တော့ကျ နောက်နေ့ကျ 4 နာရီ။ တင်ဆိုတော့ အများတင်လား။ ခြေထောက်လား ရှင်ဘုရား။ မဟုတ်ဘူး၊ ဒီမှာ တင်မှာလေ၊ ထိုင်မှာလေ။ အော် ဒီအဆုံး တစ်ခါပဲလား။ အဆုံးထိ တင်တယ် ရှင်ဘုရား။ ႁဵတ်းၵူႈဝၼ်းၼႃႇ၊ မၼ်းတၢင်ႇၵူႈၶိင်ႇၼႆႉ။ ဢေႃႈ နေ့တိုင်း တင်တယ် ရှင်ဘုရား။ ဢေႃႈ နာတော့ နာတွေ့တယ်နော်။ တင်တယ်။ ထားမှန်တယ်နော်။ ထားတော့ ရတယ်နော်။ အော် စိတ်ထားရတယ်နော်။ ဟုတ် ထိန်းလို့ရတယ် ရှင်ဘုရား။ သည်းခံရင်းနဲ့ မှတ်ရင်းနဲ့။ အော် အဲ့ဒါနဲ့ 4 နာရီ ထိုင်တော့ကျ 4 နာရီကျော်ကျော် အဲ့လို ထိုင်။ မဟာပလ္လင် ထိုင်တယ်။ ထိုင်ရပြီ။ မညီနဲ့ ထိုင်။ အော် မဟာပလ္လင် ထိုင်လို့ရပြီ။ အော် ဒီပထမလာဆိုတော့ ဒီဆရာတော်တောင်းမှာတော့ မထိုင်နဲ့နော်။ ဒီမှာတော့ ဒီနေ့တော့ ထိုင်ရပြီ။ ထိုင်ကြည့်နော်။ ထိုင်ကြည့်ဆိုတော့ တွေ့တယ်။ ဘာတွေ့ဆိုတော့ သိတယ်နော်။ ၶိုဝ်းမၼ်းၼင်ႈ မဟာပလ္လင်ၼႃႇ။ ၶဝ်ဝႃႈၼႃႇ မိူဝ်ႈၸဝ်ႈၸၢႆးမႃး ၶႂ်ႈၼင်ႈမႁႃႇပလ္လင်ၼႆႉ ၸဝ်ႈသြႃႇတွင်းပၢၼ်ႇၼႃႇၶႃႈ။ ၵမ်းၼႆႉ ၸဝ်ႈသြႃႇၸၢႆးၼင်ႈ မႁႃႇပလ္လင်။ ရပြီ၊ ထိုင်ရပြီ မဟာပလ္လင်နော်။ ထိုင်ကြည့်နော်။ ဢူဝ်ႇၶေႇ။ ဢဝ် တၢင်းလင် ပဵၼ်ၸိုဝ်ႈ ၶႂ်ႈထၢမ်သင် ၼႆႉ တီႈမႃး ၼၢင်းသၢဝ် ပဵၼ်ႁိုဝ်ၽွင်ႈ။ ပဵၼ်ယူႇၶႃႈ ၸဝ်ႈသြႃႇ။ မၼ်းဝေႇတၼႃႇမၼ်းႁႅင်းၼႃႇ ပဵၼ်လၢႆတီႈလႄႈ ပဵၼ်ၶႃႈ။ ဢေႃႈ ပဵၼ်ၼမ်ဝႃႈ ပဵၼ်လၢႆပွၵ်ႈဝႃႈ။ ပဵၼ်ပွၵ်ႈလဵဝ် ၶႂ်ႈၼမ်လႄႈပွၵ်ႈလဵဝ်။ မၼ်းပဵၼ်ၸိူင်ႉၼၼ် မၼ်းႁၼ်ၼမ်ပူၼ်ႉတီႈၼႃႇလႄႈ မၼ်းၸၢင်ႈဢဝ်ၸိူင်ႉၼႆ။ မၼ်းသဵပ်ႇသဵပ်ႇတႅင်းတႅင်းလၢႆတီႈၼႃႇလႄႈ မၼ်းၶၢမ်ႈလႆႈၶႃႈ။ ဢေႃႈ ပေႃးပဵၼ်ၼၼ်ၼႆ တီႈလႂ်မၼ်းႁႅင်းၵေႃႈ ဢဝ်တီႈၼၼ်ႈၼႃႇ မိူၼ်ဝႃႈတီႈၸၢႆးမၼ်းၸဝ်ႈၼၼ်ႉၼႃႇ။ ဢေႃႈ ဢၼ်ၼၼ်ႉမၼ်းဢဝ်ၵႂႃႇမူတ်းလူး ဢဝ်မႃးလူမ်ႈမူတ်းၼႃႇ။ ပေႃးဝႃႈတီႈလႂ်မၼ်းႁႅင်းၼႆၵေႃႈ ဢဝ်ၼၼ်ႉပဵၼ်တြႃး။ ပေႃးဢၼ်လႂ်ၵေႃႈ လူဝ်ႇဢဝ်ၼႆ မၼ်းၵၢင်ၵႂႃႇမူတ်းၼႃႇ ဢမ်ႇႁူႉတေဢဝ်ဢၼ်လႂ်။ ၶႃႈ ပေႃးဢမ်ႇႁူႉဝႃႈတေဢဝ်ဢၼ်လႂ် မၼ်းငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ မၼ်းပေႃႇမႃး။ ၸဝ်ႈ ပေႃးမၼ်းပေႃႇမႃး မၼ်းၶႂ်ႈၶိုၼ်ႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ပဵၼ်လၢႆးမၼ်းတူၺ်း ပေႃးဝႃႈဢၼ်လႂ်မၼ်းႁႅင်းလိူဝ်ပိူၼ်ႈၵေႃႈ ဢဝ်ၼၼ်ႉ။ ၶႃႈ ၸၢမ်းတူၺ်းဢၼ်ၼၼ်ႉ။ ၶႃႈ မၼ်းၵေႃႈတေႁူႉမႃး ပေႃးပဵၼ်ၸိူင်ႉၼၼ်။ ၶႃႈ ၶဝ်ႈၸႂ်လႄႈ ၶဝ်ႈၸႂ်မႃးၼမ် ဢမ်ႇၸႂ်ႈႁိုဝ်။ ၶဝ်ႈၸႂ်ယူႇၶႃႈ။ ပေႃးမၼ်းမႃး ဢမ်ႇၶႂ်ႈဢူတ်း ဢမ်ႇၶႂ်ႈယဵၼ်လႆႈၼေႃႈ။ ၵူၺ်းၵႃႈ ၸဝ်ႈႁဝ်းၼႆႉ တွင်းဝႆႉ တွင်းဝႆႉ ပေႃးမႃးၽုင်ႇၽိုၼ်းမႃးၵေႃႈ ပေႃးလိုမ်းၸိူင်ႉၼႆၶႃႈ။ မၼ်းၵေႃႈလိုမ်းထမ်ႇမတႃႇမၼ်းၼၼ်ႉလႄႈ။ ဢဝ် ထၢမ်ၼႃႇ။ ပႃးတူၺ်းတႄႉ။ မႄႈလွၵ်ႇၵႆႇ ယဵၼ်ၼႆႉ ၼႃႇလႄႈ ၼႃႇလႄႈ မႃးပျေႃႇလႄႈ။ 1 နာရီ ရောက်တော့ ခံရတယ်။ အဲ့ 1 နာရီကျော်သွားရင်တော့ ငြိမ်သွားပြီ။ ဢေႃႈ။ အဲ့ကျရင်တော့ 3 နာရီကျော် ငြိမ်လေးထိုင်လို့ရတယ်။ ဒီ 1 နာရီအတွင်းကတော့ လှိမ့်နေတယ်။ နာတာထုံတာ ကျင်တာ။ အဲ့ဒါကျော်သွားပြီဆိုရင် ငြိမ်သွားပြီ 3 နာရီ ထိုင်လို့ရတယ်။ နာတော့ မတွေ့ဘူးလား။ နာတော့တွေ့တယ်။ နည်းနည်းပဲလား တွေ့မှာ။ နည်းနည်းပဲတွေ့တယ်။ ဢေႃႈ ဘယ်မှာထိုင်တော့။ ဒီဆရာတော်ထိုင်ကြည့်။ ဆရာတော်ထိုင်။ အပေါ်မှာလား။ အပေါ်မှာ။ ဢေႃႈ။ ဢေႃႈ ဒီမှာ နာတယ် ဒီမှာနာတယ် ဒီမှာနာတယ်။ ဢေႃႈ နာများများလား နာနည်းနည်းလား။ များများနာတယ်။ ဢေႃႈ။ များများနာပြီးလို့ပြန် အဲ့ 1 နာရီလောက် များများနာပြီးရင် ဝေဒနာမရှိတော့ဘူး ငြိမ်သွားတယ်။ ထါတာ မထါဘူးနော်။ ထါမှန်မှန်။ မၼ်းၸႂ်ႈ မၼ်းပဵၼ်ဝႃႈ လဲတာ မလဲဘူးနော်။ မလဲဘူးဗျာ။ မလဲဘူးနော်။ 1 နာရီပဲ 2 နာရီဆိုတော့ ဒုက္ခတော့ ပြန်လာလား။ အဲ့ဒါနဲ့ 3 နာရီကြာအောင် ဝေဒနာမရှိတော့ဘူး။ မရှိဆိုတော့ ႁိုဝ် မၼ်းပဵၼ်ၽၢႆႇဢႃႈ။ ဢၼ်ၼႆႉ မၼ်းဢဝ်ၵႂႃႇမႃးတၢင်းသၢႆႉမိုဝ်း ၵေႃႈၼႆႉ ဢဝ်သၢႆႉမႃးတၢင်းၶႂႃ။ ယႃႇပေၼင်ႈမိူၼ်ၵဝ်ႇၶိုၼ်း။ ဢဝ်သၢႆႉမႃးၶႂႃ ဢဝ်တၢင်းသၢႆႉမႃးတၢင်းၶႂႃၼေႃႈ။ ဢေႃႈ ဢဝ်တၢင်းၽၢႆႇမႃးတၢင်းၽၢႆႇ ၵူႈပွၵ်ႈၼႆႉ မၼ်းဢဝ်ၽၢႆႇၶႂႃမႃးၽၢႆႇသၢႆႉၵၼ်မိူဝ်ႈ တီႈမႃး ၼေႃႈ ထၢႆႇၸိ ႁဵတ်းၸိူင်ႉၼႆ ဢၼ်ၼႆႉၼႆႉ ယၢမ်ႈၼင်ႈဢဝ်ဝႃႈ ထၢႆႇၸိူင်ႉၼႆၼႆႉ မေႃယၢမ်ႈဢဝ်ဝႃႈ တီႈမဵဝ်းသူလူး ႁႃႉ ယၢမ်ႈၼင်ႈသေႇသေႇဢႃႈ ယၢမ်ႈ ဒီဘက် အမြဲတမ်း ပြန် ဒီဘက် ဒီဘက် တက် ဢၼ်မိူဝ်ႈၸဝ်ႉၼႆႉ ၼမ်လိူဝ်ၼႆႉယဝ်ႉ။ ဢေႃႈ ပေႃးၸိူင်ႉၼႆ ႁဵတ်းၽၢႆႇသၢႆႉ ပဵၼ်ၶိုၼ်းၽၢႆႇသၢႆႉၶိုၼ်း။ ဢဝ် သူင်ႇတၢင်းလင်။ ဢူဝ်း ဢဝ် မႄႈဢွၵ်ႇၼႆႉၼေႃႈ မႄႈဢွၵ်ႇ။ ပဵၼ်ႁိုဝ်ၽွင်ႈ။ ဢေႃႈ ဢေႃႈ ၸဵပ်းၼမ် ၸိူင်ႉၼႆ ဢၼ်မိူၼ်ၶဝ်ၸဝ်ႈဝႃႈ သဵင်ၼၼ်ႉၼႃႇ ဢဝ်မၼ်းမႃးၸဵပ်းတီႈၼမ်ပၢႆ မၼ်းၼိူဝ်ပၢႆ ၼႆႉ ဢဝ်မၼ်းတႅင်ႈၼႆႉ ၵေႃႈမၼ်းၽဵတ်း ဢဝ်ၽဵတ်း ဢဝ်ၽဵတ်းၸဵပ်းၼႆႉ ဢဝ် ၵူၼ်းသင်ၵေႃႈ ဢဝ်ၽဵတ်းတိူဝ်ႉဢႃႈ ႁူၺ်ႈသူၵေႃႈ ဢၼ်ၼၼ်ႉ ၶႂ်ႈႁူၺ်ႈၵေႃႈ ဢၼ်ၼၼ်ႉ ၼႆႉ ဢဝ်ၸႂ်ၵေႃႈ ၶႃႈၼေႃႈ ယဵၼ်ယဵၼ်ယဵၼ် ၸႂ်ၵေႃႈ ဝၢင်းၵႂႃႇ ယႃႇဝၢင်းၵႂႃႇ ၶိုၼ်းၼႆႉ တၢင်ႇၵေႃႈ မၼ်းၼႃႇ သမ်ႉမႃးၶိုၼ်း တႄႉဝႃႈ မၼ်းႁႅင်းၵႂႃႇၼၼ်ႉၼႃႇ။ ဢေႃႈ မၼ်းႁႅင်းၵႂႃႇၼၼ်ႉ ယႃႇပေႁဝ်းၵူတ်းၵႂႃႇယဝ်ႉ မၼ်းသမ်ႉ ၵႂႃႇတိူဝ်ႉသႂ်ႇၼင်မၼ်း ဢိတ်းၼိုင်ႈ ၸဵပ်း။ ဢေႃႈ။ မၼ်းၵေႃႈ ၸဵပ်း ၸဵပ်း သမ်ႉမၼ်းတုၵ်ႉၸႂ်ၼေႃႈ မၼ်း လူၺ်ႈဢၼ်ထၢတ်ႈလူမ်းၼႆႉ မၼ်းတဵၼ်ႈ မၼ်းတႅင်ႈၼႃႇ ထၢတ်ႈမၼ်းၵေႃႈ မၼ်းၶႂ်ႈဢူဝ်ႈၵႂႃႇ ထၢတ်ႈလူမ်းၼႆႉၵေႃႈ မၼ်းမိူၼ်ဢဝ်မႃး ၸႂ်ၵူဝ်ဢွၵ်ႇမႃးၵေႃႈ မၼ်းၵေႃႈဢဝ်ဢၼတ်ႉတတတ်း ဢၼ်ၵူဝ်ၼႆႉၵေႃႈ မၼ်းၸႂ်ၵေႃႈပိူင်ႈလႆႈ ဢဝ်ဢၼတ်ႉတတတ်း ၼၼ်ႉလႄႈ မၼ်းၵေႃႈယဵၼ်ၼႃႇ။ လၢႆးပေႇမၼ်းၼႆႉ မၼ်းလူဝ်ႇၵူဝ်ၼႃႇ မၼ်းလူဝ်ႇဢွတ်းၼႆလႄႈ ႁႂ်ႈပႆၵၼ်ၼႃႇ။ ဢၼ်ၼၼ်ႉမၼ်းၵေႃႈယဵၼ် ၵမ်းၵေႃႈမၼ်းၶႂ်ႈယဵၼ်လႆႈ တဵၵ်းတဵၵ်းယဵၼ်ယဵၼ်ၼႃႇ။ မၢင်ၵမ်းၶႂ်ႈယဵၼ်ၵေႃႈ ႁဝ်းယင်းၽိုၼ်ႉၸႃႉ။ ဢမ်ႇၽိုၼ်ႉၶႃႈ။ ပေႃးဢမ်ႇၽိုၼ်ႉပႅတ်ႈ။ ဢေႃႈ လႆႈ မိူၼ်ၵေႃႈ မၼ်းလႆႈတဵၵ်းတႄႉတႄႉ။ မၢင်ပွၵ်ႈ ပေႃးဢမ်ႇယဵၼ်လႆႈ မၼ်းၽိုၼ်ႉၵမ်းလဵဝ်ၼႆႉ ဢေႃႈ တေဢမ်ႇလႆႈ။ မိူၼ်ၵေႃႈ ၼႆႉမၼ်းၸႂ်ၼႆႉၵေႃႈ ၽႃႈၼႃႇ မၼ်းဢတႃႉမၼ်းၸီႉသင် လႆႈၼၼ်ႉ မၼ်းၼမ်ၼႃႇၼႃႇ။ မၼ်းၵေႃႈ ဢၼ်ပေႃးၶႃႈၼႃႇ ဝေႇတၼႃႇတၢင်းၸႂ်ၵေႃႈ သမ်ႉႁႅင်းမီးယူႇ တႄႉဝႃႈ မၼ်းႁႅင်းတႄႉတႄႉ ၵူၺ်းၸႂ် မၼ်းၶႂ်ႈၶိုၼ်ႈတီႈၶွင်ၵေႃႈ ၸိူင်ႉၼၼ် ပေႃးဝႃႈ တၢင်းၸႂ်ဝေႇတၼႃႇမၼ်းဢေႇၼႆႉ မၼ်းၶႂ်ႈၶိုၼ်ႈ။ ၸႂ်ႈ။ သမ်ႉတၢင်းၸႂ်ၵေႃႈ ၸဵပ်းယူႇၼၼ်ႉ ၶိုၼ်ႈမၼ်းၵေႃႈ မွၵ်ႇ 5 ၼႃးထီး။ ဢေႃႈ မၼ်းတိတ်းတေႃႇႁႅင်းၼႃႇ။ မၼ်းၸႂ်တီႈလႂ်မၼ်းႁႅင်းၵေႃႈ ဢေႃႈ ႁဝ်းဢဝ်ၼၼ်ႉပဵၼ်လၵ်းၼႃႇ။ ဢေႃႈ မၼ်းၵေႃႈ မၼ်းၸိူဝ်းတီႈဝေႇတၼႃႇ တီႈမၼ်းႁဵတ်းၵၢၼ်ၵူႈတီႈၵူႈတၢင်းၼႆႉ မၼ်းပဵၼ်ယေႃးၵႃႇႁဝ်းမဵဝ်းၼိုင်ႈ။ ဢေႃႈ ယေႃးၵႃႇႁဝ်းၼႆႉ မၼ်းမိူၼ်ယႂ်ႇၵွင်ၵၢဝ်ၼႆႉ။ ဢေႃႈ ပေႃးဝႃႈႁဝ်းႁဵတ်းၵၢၼ်တြႃးၼႆႉ ပေႃးမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈမႃးၼႆႉ မၼ်းတေၽႄႈ မၼ်းတေထိပ်ႇဢွၵ်ႇဢႃႈ။ ယေႃးၵႃႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်လႂ်တီႈမၼ်းမီးယေႃးၵႃႇ မၼ်းတေဢွၵ်ႇဢႃႈ။ ဢၼ်ၼႆႉၵွင်ၵေႃႉၼႆႉ မၼ်းၵႆႉပဵၼ် လၢႆၵေႃႉၼၼ်ႉလႄႈ တႄႉဝႃႈ မၼ်းၵေႃႈပဵၼ်ၼိုင်ႈ 4-5 ၼႃးထီး။ ဢၼ်ဝေႇတၼႃႇတၢင်းၸႂ်ၵေႃႈ မိူၼ်ဢၼ်ၵေႃႈ မၼ်းပဵၼ်ဢၼ်လၢင်ႉယေႃးၵႃႇ ၶဵင်ႇတီႈၶႅင်ၼႆႉ ဢဝ်မၼ်းႁၢႆႁႅင်းဢႃႈ။ မိူဝ်ႈၼၼ်ႉၵေႃႈ မၼ်းပဵၼ်ထၢတ်ႈ ဢၼ်တၢင်းလင်ၼႆႉ မၼ်းၶႂ်ႈမႃး ပေႃးဝႃႈ ဢၼ်လၢင်ႉယေႃးၵႃႇႁဝ်းယဝ်ႉၼႆ သမ်ႉမၼ်းပဵၼ်ထၢတ်ႈတၢင်းသီႇႁဵတ်းၵၢၼ်ၼႆႉၼႃႇ။ ဢေႃႈ မၼ်းၵဵဝ်ႇၵပ်းလွင်ႈထၢတ်ႈလူမ်းမၼ်းၼႃႇ။ ဢေႃႈ ထၢတ်ႈလူမ်းၼႆႉ ပေႃးဝႃႈမၼ်းလူႉမႃးၼႆႉ မၼ်းၸင်ႇႁဵတ်းသဵၼ်ႈလိူတ်ႈႁဝ်းၶၢတ်ႇ ၸင်ႇပဵၼ်လႄႈၽႅတ်ႈတၢႆၽၢၵ်ႇၼၼ်ႉၼႃႇ။ ပိူၼ်ႈႁွင်ႉဝႃႈငူး ႁႅင်းၵေႃႈငူး မၼ်းမီးငူးသီႇတူဝ်ၼၼ်ႉၼႃႇ တီႈၸဝ်ႈသြႃႇၵႆႉႁေႃးၼၼ်ႉ။ ပေႃးဝႃႈမၼ်း ငူးလူမ်းမၼ်း ပေႃးဝႃႈမၼ်းသၵ်းယၢဝ်းၵေႃႈ ဢဵၼ်ၶၢတ်ႇဢႃႈ လိူတ်ႈၶၢတ်ႇဢႃႈ မၼ်းပဵၼ်တၢႆၽၢၵ်ႇပႅတ်ႈ။ ယၢင်ႇမိူၼ်မဵဝ်းၼႆႉ ၸႂ်ႈၸႂ်ႈ မၼ်းသႅင်ႇယေႃးၵႃႇၵေႃႈ ၽၢၼ်ႇၼင်ႇတေႃႇၵႂႃႇၼႆႉ မၼ်းတေႃႇသႃႇၵႂႃႇ ထိုင်ၼင်ႇထိုင် 3 ၸူဝ်ႈမူင်းၼႆႉ မၼ်းၵေႃႈဝဝ်းၵႂႃႇယူႇ။ ဢေႃႈ ၵူၼ်းလုၵ်ႉမႃးသမ်ႉၸဵပ်းလိူဝ်ၵဝ်ႇ။ ယႃႇပေၵိုင်ႇၵၢင်ႇလုၵ်ႉၸႃႉ။ ပေႃးဝႃႈမိူဝ်ႈႁဝ်းတေ ပေႃးၸႃႉတီႈဝႃႈ 3 ၸူဝ်ႈမူင်းၼႆႉ ပေႃးဝႃႈႁဝ်းတေပေႃးၼႆႉ ယႃႇပေၵိုင်ႇၵၢင်ႇလုၵ်ႉၸႃႉ။ ဢဝ်ဝၢင်းလွႆးလွႆးၵွၼ်ႇ။ ထွၼ်လွႆးလွႆးၵွၼ်ႇ ယႃႇပေၵိုင်ႇၵၢင်ႇၼႆလႄႈ ပေႃးလႄႈ ပႆၵမ်းလဵဝ်ဢမ်ႇလႆႈ။ ယႃႇမၼ်းၶၢင်ႉၼၼ်ႉၼႃႇ မၼ်းၵေႃႈ ပေႃးဝႃႈမိူၼ်ႁဝ်းတၢင်ႇၼႆႉ ဢမ်ႇၸႂ်ႈ။ ယႃႇပေၵိုင်ႇၵၢင်ႇဝၢင်းၼႆ ယဝ်ႉၵေႃႈ ပႆၵမ်းလဵဝ်ဢမ်ႇၸႂ်ႈ။ ႁဝ်းၵွႆႈၵွႆႈဝၢင်းလွႆးလွႆး ယဵၼ်လီလီၵွၼ်ႇ ပႆၵမ်းၼိုင်ႈၵွၼ်ႇ။ ပေႃးဝႃႈမၼ်းယူႇတူဝ်မႃးယဝ်ႉၼႆ ၵွႆႈၵွႆႈလုၵ်ႉပႆၼႆႉ ၺႃးမိူၼ်ၵၼ်ယူႇ။ ၺႃးမိူၼ်ၵၼ်ယူႇ။ မၢင်ပွၵ်ႈၼႆႉ မိူၼ်ၼင်ႇၼႆ မၼ်းၵေႃႈႁိုဝ် 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်း ပဵၼ်သင်။ ၵႃႈၼႆႉ ထိုင်မိူဝ်ႈပေႃးမႃးၼႆႉ မိူၼ်ငူးၶိုၼ်ႈၼႃႇ ပိုတ်ႉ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 ၼႆႉ မိူၼ်မၢၵ်ႇၵၢဝ်ႇလိမ်ႇဢႃႈ။ မၼ်းတူၺ်းဢမ်ႇလႆႈ လဵဝ်သေ လူဝ်ႇၼွၼ်းလပ်းၼႃႇ။ ၸိူဝ်းလႄႈ မၼ်းတေၼွၼ်းလပ်းၼႆႉၵေႃႈ ၼၼ်ႉယဝ်ႉ တေႁၢႆၼႃႇ။ ဢဝ်တြႃးမၢတ်ႇၵေႃႈ မၢတ်ႇမၼ်းႁၢႆ။ လဵဝ်သေ လူဝ်ႇလိုမ်းမၼ်းပႅတ်ႈၼႆႉၵေႃႈ လွင်ႈၶွင်မိူဝ်ႈၵေႃႈ လူဝ်ႇၼွၼ်းၼႆႉ။ ပေႃးၸိူင်ႉၼၼ်ယဝ်ႉ တေႁၢႆ။ မၢတ်ႇမၼ်းလႆႈ။ လင်လင် ၼႃႇ မႄႈသႅင်ၼေႃႈ။ ဢေႃႈ မႄႈၵႅဝ်ႈၼေႃႈ။ ပဵၼ်ႁိုဝ်ၽွင်ႈဢႃႈ။ လႄႈၵေႃႈ မၼ်းၸဵပ်း မၼ်းၸဵပ်းၼိတ်ႉၼိုင်ႈၼေႃႈ။ ၸဵပ်းတီႈၵဝ်ႇ တီႈဢဵဝ် တီႈၵဝ်ႇ တီႈဢဵဝ် ဢလူဝ်း ၶၢၼ်ၸႂ်ၼႃႇ ၸဝ်ႈသြႃႇႁေႃး မၼ်းယဝ်ႉ မၼ်း မၼ်းၵေႃႈၶိုၼ်းသွင်ပွၵ်ႈ။ ဢလူဝ်း ၸဝ်ႈသြႃႇႁေႃးယဝ်ႉ ယဝ်ႉ ၶိုၼ်းသွင်ပွၵ်ႈ မၼ်းႁဵတ်း ထိုင်ၸဝ်ႈသြႃႇႁေႃးယဝ်ႉ ဢေႃႈ ၸဝ်ႈသြႃႇႁေႃးယဝ်ႉ ၶိုၼ်းလင် မၼ်းၶိုၼ်းလင် ဢေႃႈ မၢင်ပွၵ်ႈၵေႃႈ တၢင်းမူႇဝၢၼ်ႈၵေႃႈ ၸဵပ်း ထိုင်ၸဝ်ႈသြႃႇႁေႃး တေထိုင်ယဝ်ႉ ၸဵပ်း တေထိုင် တၢင်းၶၢၼ်ႉၼႆႉ မၼ်း ပူၼ်ႉၵေႃႈ ၸူဝ်မၼ်းၼႃႇ။ ပေႃးဝႃႈ ၶႂ်ႈၵေႃႈ ၸဝ်ႈသြႃႇ ပွၵ်ႈပွၵ်ႈၼႆႉ မၼ်းမီးပၼ်ၶဝ်။ မၼ်းၸမ်လီ ဝၼ်းမၼ်းၼႆႉ ယဝ်ႉဝႆႉယဝ်ႉ။ ပဵၼ်ႁိုဝ် မႄႈဢွၵ်ႇမွၵ်ႇ။ 2-3 ဝၼ်းမႃးၸိူင်ႉၼႆ ပွတ်းတၢင်းတႂ်ႈ တေဝႃႈဢူတ်ႇလႆႈ 2-3 ဝၼ်းၼႆႉ ၶိုၼ်း ပေႃးဝႃႈသွၼ်ၵၼ်ၼႆႉ တၢင်းတႂ်ႈၵေႃႈၸဵပ်း ပေႃးဝႃႈသွၼ်ၵၼ်ၼႆႉ ဢေႃႈ ပဵၼ်ႁိုဝ် လီၸၼ်တႃႉ။ ဢၼ်မိူဝ်ႈဝႃးၼႆႉ တေႁၼ်ၶေႃႈၶွင်ၶႃႈ ဢီႈသႂ်ၼေႃႈ ဢီႈသႂ်တၢင်းၼႂ်းတူဝ်ၶွင်ၶႃႈၼႆႉ မၢင်ပွၵ်ႈၼႆႉ ဢၸၢၼ်းၼွင်ႉၵူၼ်းၶႄႇၵေႃႈ ပိူၼ်ႈၶႂ်ႈယၢင်ႈ ၶႂ်ႈလေႃႉလေႃႉလႄႈလႄႈ ၵူၼ်းၶွင်ယၢင်ႈၶွင်ၼႆႉၼေႃႈ ယဝ်ႉၶႃႈၵေႃႈ ၵမ်ႈတွင်းႁဵၼ်းမၼ်းဝႃႈ ယၢင်ႈမၼ်းၵေႃႈ မႃးလေႃႉလေႃႉလႄႈလႄႈ ယူႇၼႂ်းၼႃႈသေလႃႈ ၵေႃႈဝႃႈ ၶႃႈမၼ်းၵေႃႈ ၵႃႈၼၼ်ႉ မၼ်းၵေႃႈ ပွင်ႇၸႂ်မၼ်း မၼ်းၵေႃႈ ၵိူတ်ႇသၽႃႇဝ ၵႃႈၼၼ်ႉ လႄႈဝႃႈ ႁိုဝ်ႁဝ်းလႄႈဝႃႈ တၢင်ႇၸႂ် မၼ်းယူႇတီႈဢၼ်ၼိသႆႇႁဝ်း တင်းၼၼ်ႉၼႆႉၶႃႈ ၵႃႈႁၼ်ၼၼ်ႉၼႆႉ ဢၼ်ၸဝ်ႈၸႃႉ မၢင်ပွၵ်ႈၵေႃႈ ၶဝ်ၵေႃႈ ဝူၼ်ႉ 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 ၵႂႃႇတူၺ်း ၵႂႃႇတူၺ်း ႁၼ်ဢၼ်ပဵၼ် ဢၵျၢင်ႉတီႈၶွင်ႁဝ်း လႄႈဝႃႈ ႁဝ်းႁဵတ်းတီႈသင် ႁဝ်းၵေႃႈ တၢမ်းၸႂ်မၼ်းၼႃႇ။ ႁိဝ်ၵႂႃႇလွႆႁၼ် ဢေႃႈ တူဝ်ၼႆႉ ႁဝ်းတၢမ်းၸႂ်မၼ်း ယင်းၵေႃႈ မၼ်းတၢမ်းၸႂ်ႁဝ်း ၵႂႃႇၶဝ်ႈၸႂ်မၼ်း သၽႃႇဝပဵၼ်ၼၼ်ၶႃႈဢေႃႈ။ ႁဝ်းၸွမ်းၸႂ်မၼ်းၼၼ်ႉၼႃႇ။ ၵႂႃႇႁၼ်တူဝ်ၼၼ်ႉၶႃႈ။ မၼ်းဢွၵ်ႇၶတ်းမၼ်းၼၼ်ႉၼႃႇ ၼႆႉလီ ၸႂ်ႈဢေႃႈ။ မၼ်းယဝ်ႉၵေႃႈ မၼ်းၼႃၼႃၶႃႈၵေႃႈ ၽိၸႃႇရၼႃႇၶႃႈၵေႃႈ တတ်းပၼ်မၼ်းၼႃၶႃႈၵေႃႈ မႃးမွင်းႁႂ်ႈ မိူဝ်ႈလႂ်ၼႆႉ မိူဝ်ႈလႂ်ၵေႃႈ ၼႃၶႃႈၼႃႇ ၵႃႈမိူဝ်ႈလႂ်ၵေႃႈ လူဝ်ႇတတ်းယဝ်ႉလႄႈ ႁိုဝ်ၼၼ်ႉၼႃႇ။ ယဝ်ႉၵေႃႈ မိူဝ်ႈၼၼ်ႉၼႆႉၶႃႈၵေႃႈ ၶဝ်ႈၸႂ်ဝႃႈ တီႈၶႃႈႁၼ်မိူဝ်ႈၼၼ်ႉၼႆႉ တႄႉဝေႇတၼႃႇၼႆႉၶႃႈ ဢမ်ႇႁၼ်ၼေႃႈ မၼ်းဢမ်ႇႁၼ်ၶဵတ်ႇ ယဝ်ႉၵေႃႈ ၶႃႈၵေႃႈ ႁဵတ်းၵၢၼ်လႆႈ တႄႉၶႃႈ ဝႃႈၽိၸႃႇရၼႃႇ တၢင်းၼႂ်း ယဝ်ႉၵေႃႈ ၶႃႈၵေႃႈ ၶဝ်ႈၸႂ်ဝႃႈ မၢင်ပွၵ်ႈၵေႃႈ မိူၼ်ႁဝ်းဝႃႈ ႁဵတ်းသင် မၢင်ပွၵ်ႈၼႆႉ ၶိုဝ်းဝႃႈ မၼ်းပဵၼ်တီႈႁဝ်းဢမ်ႇတင်ႈၸႂ် ႁဵတ်းသင် ၶိုၼ်းဢမ်ႇတင်ႈၸႂ် ၶႃႈၵေႃႈ ၶၢတ်ႈမၼ်းဝႃႈ မိူၼ်ဝႃႈ မိူၼ်ႁဝ်းၵႂႃႇၽိတ်းၸွမ်းမၼ်းၼႃႇ။ တႄႉဝႃႈ တီႈၽၢၼ်ႇမႃး ဢၼ်တီႈႁဵတ်းၶိုၼ်း မီးၶႂၢမ်းၽယႃးယၢမ်းတင်ႈၸႂ် လႄႈၵေႃႈ ၵႂႃႇမိူၼ်ဝႃႈ ၵႂႃႇၽိတ်းမၼ်းၼႃႇ ၵႂႃႇႁႃလိူင်ႈမၼ်းၼႃႇ။ မိူဝ်ႈၶႂ်ႈလုၵ်ႉၵေႃႈ ၵေႃႈဢမ်ႇလုၵ်ႉ ၼီမၼ်း ယဝ်ႉၵေႃႈ ဢမ်ႇႁူႉၸႂ် ယဝ်ႉၵေႃႈ ၶၢတ်ႈမၼ်းၼမ်လႄႈ မၼ်းၵေႃႈ ႁဵတ်းႁႂ်ႈၶႃႈ လႄႈဝႃႈ ၵႃႈတိုဝ်ႉလိုဝ်ႈလူၼ်ႉမၼ်း ႁဝ်းၵေႃႈပွင်ႇၸႂ်မၼ်းဝႃႈ ၵူႈပွၵ်ႈၼႆႉၵေႃႈ ဢမ်ႇၶႂ်ႈၼၼ်ႉ မၼ်းဢတ်ႉတ မၼ်းႁႅင်း မၼ်းၼမ်ၼႃႇဝႃႈ ၸွင်ႇၸႂ်ႈၼၼ်ၶႃႈ။ ၸႂ်ႈ ဢၼ်ၼၼ်ႉ ၸႂ်ႈၼေႃႈၶႃႈ။ ၸႂ်ႈ။ မိူဝ်ႈၵီႈၼႃႇ ပေႃးၵေႃႈ မိူဝ်ႈၵီႈၼႃႇ ႁဵတ်းသင်မၼ်းၶိုၼ်းပဵၼ်ၸိူင်ႉၼႆၼႆႉ ႁဝ်းၵေႃႈၽိတ်းၸွမ်းမၼ်းၼေႃႈ။ တီႈမၼ်းၶႂ်ႈႁဵတ်းၵၢၼ် မၼ်းတီႈႁဵတ်းႁႂ်ႈမၼ်းၶႂ်ႈၼၼ်ႉၼႃႇၼႃႇ ၶိုဝ်းဝႃႈ မၼ်းပဵၼ်တူဝ်ဢတ်ႉတၶွင်ႁဝ်း မၼ်းလီၵႂႃႇၼေႃႈ။ ၶႃႈၵေႃႈ ၵႂႃႇပွင်ႇၸႂ်မၼ်းၼႆၶႃႈ ၸဝ်ႈသြႃႇ။ ၸႂ်ႈ။ ပေႃးဝႃႈ လႄႈတီႈဝေႇတၼႃႇ တီႈၶႃႈႁၼ်ၶႃႈ လူဝ်ႇလႆႈၽိၸႃႇရၼႃႇ ၸိူင်ႉႁိုဝ်ၼႃႇ။ ပေႃးဝႃႈ တီႈတူဝ်ႁဝ်းဢမ်ႇႁၼ်ၵေႃႈ တူၺ်းတီႈၸႂ် ဢၼ်တီႈဝႃႈမိူဝ်ႈလဵဝ်ၼႆႉၼႃႇ။ ဢေႃႈ ၸႂ်ႈ တီႈဢၼ်တီႈဝႃႈၼႆႉ မိူဝ်ႈမၼ်းႁၼ်ၸဵပ်း ႁၼ်ဝေႇတၼႃႇၼႆႉ ႁဝ်းတတ်းတီႈတူဝ်လူး ၸႂ်ႈမႂ်း။ မိူဝ်ႈလဵဝ် တီႈတူဝ်ႁဝ်းမၼ်းမီးဢၼ်ၼႆႉ မၼ်းၸႂ်ၼႃႇ မိူဝ်ႈလဵဝ်ၼႆႉ မၼ်းပဵၼ်ၸႂ်ၼႃႇ။ ဢေႃႈ ပဵၼ်ၸႂ်ၽၢႆႇၼၼ်ႉၼႃႇ။ ပေႃးပဵၼ်ၸႂ်ဢၼ်ၼႆႉ ႁဝ်းၵေႃႈလူဝ်ႇသွၼ်တီႈၸႂ်ၵၼ်ၼႃႇ မိူဝ်ႈလဵဝ်။ ဢၼ်တီႈဝူၼ်ႉမိူဝ်ႈလဵဝ် ဢၼ်တီႈဝႃႈၼႆႉ ၸႂ်ႈမူတ်းယဝ်ႉၼႃႇ။ ၸႂ်ႈၼၼ်ႉၼႃႇ။ ၸႂ်ႈဢႃႈ။ ႁဝ်းလူဝ်ႇၶတ်းမၼ်းၼႃႇ ပေႃးမၼ်းၶႂ်ႈႁဝ်းပေႃႉ ၶႂ်ႈႁဝ်းၵၢၼ်ႉ ၶႂ်ႈႁဝ်းၶၢၼ်ႉၼႆ ႁဝ်းဢမ်ႇလူဝ်ႇၸွမ်းၸႂ်မၼ်းၵၼ်ၼႃႇ။ ၸႂ်ႈၶႃႈ။ ဢေႃႈ မၼ်းၶႂ်ႈပဵၼ်ၸိုဝ်ႈၵေႃႈယဝ်ႉဢႃႈ မၼ်းၶႂ်ႈႁၼ်ၸဵပ်း ႁၼ်ၸဵပ်းၵေႃႈ ၼင်ႈႁႂ်ႈမၼ်းသုတ်းၵၼ်။ ၶႃႈ။ ၵၢၼ်ႁဝ်းၼႆႉ လူဝ်ႇပဵၼ်ဢၼ်ၼႆႉၵၼ်။ ၶႃႈ။ ၶႂ်ႈၸဵပ်း မၼ်းၶႂ်ႈမႃး မႃးၵေႃႈယဝ်ႉ တိူင်းမၼ်း။ ဢေႃႈ။ ပေႃးယဝ်ႉၵေႃႈ ၸဵပ်းမၼ်းတေမႃးၶိုၼ်းၵႄႈ။ ဢေႃႈ ၶႃႈ။ ၶႃႈ ပေႃးမၼ်းပေႃးၵေႃႈ ၶႃႈ ႁၼ်ဢၼ်တီႈ ဢၼ်ၸႂ်ၶွင်ႁဝ်းၼႃႇ ၽိၸႃႇရၼႃႇတူဝ်ၼႆႉ ၵေႃႈမၼ်းၵေႃႈ ၶွင်ယွင်ႈၵႂႃႇတင်း ၶွင်ယွင်ႈၵႂႃႇတင်း ႁဝ်းၸၢတ်ႈမၼ်းၵေႃႈ ဢမ်ႇလႆႈလႄႈ မၼ်းဝႆးၶႃႈၼႃႇ။ မၼ်းမိူၼ်လိင်းၼၼ်ႉၼႃႇ။ ၸႂ်ႈ။ ၶွင်ယွင်ႈၵႂႃႇတင်း ၶွင်ယွင်ႈၵႂႃႇတင်းၼႆႉ ၵေႃႈဝႃႈ ၸၢတ်ႈၵေႃႈ ဢမ်ႇလႆႈလႄႈ တီႈလဵဝ် မၼ်းဢမ်ႇမႃး ပေႃးမႃးႁၢႆႉ ၸႂ်ႁၢႆႉဝႃႈ ဢူဝ်း မၢင်ပွၵ်ႈၼႆႉၶႃႈ ၵေႃႈတၢတ်ႈ ဢလူဝ်း ႁၢႆႉၵူၺ်းဢႃႈ။ ယွၼ်ႉဝႃႈ တၢင်းၼႂ်းႁဝ်းၼႆႉ မၼ်းႁၢႆႉၶိုၼ်း ၶၢတ်ႇတၢတ်ႇ ၶၢတ်ႇတၢတ်ႇ ယၢင်ႇမၼ်းၵေႃႈ ၼႃႇတူၵ်းၼႃႇၼႆ။ မၼ်းလူဝ်ႇပွင်ႇၸႂ်ၵၼ်ၼႃႇ လူဝ်ႇသွၼ်မၼ်းၶိုၼ်းလီလီၵၼ်ၼႃႇ လူဝ်ႇၶၢတ်ႇမၼ်း။ ၶႃႈ ၶၢတ်ႇၸႂ်မၼ်းၼႃႇ မၼ်းၼႆႉၶႃႈ ၽယႃးမႃးၶၢတ်ႇၸႂ်မၼ်းၼမ်ၼမ်ၵၼ်လႄႈ။ ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ယႃႇပေၵူဝ် ၵႃႈၼၼ်ႉၵၼ်ၼႃႇ။ ဢေႃႈ ပေႃးႁဝ်းတေႁဵတ်းဢႃႈ ယႃႇပေၵၢၼ်ႉ ယႃႇပေၶၢၼ်ႉၵၼ်။ မၼ်းမိူၼ်ပႅပ်ႇဝႃႈ ၶဝ်ႈသမႃႇထိဢႃႈ ဢၼ်ဢႃႇၸၢၼ်ႇၼႆႉ မၼ်းဢမ်ႇၶဝ်ႈၼေႃႈ ပေႃးႁဝ်းၶိတ်းၵၼ်ၼႃႇ။ ပေႃးဝူၼ်ႉ ပေႃးဝႃႈယင်းတိုၵ်ႉမီးပၢႆးဝူၼ်ႉယူႇၼႆ မၼ်းပိူၼ်ႈႁွင်ႉၶဝ်ႈသမႃႇထိ။ ဢေႃႈ မၼ်းပဵၼ်ပိၺ်ႇၺႃႇၼႆႉ ပဵၼ်ပိၺ်ႇၺႃႇ။ ဢေႃႈ ပိၺ်ႇၺႃႇၶၢင်ႈၼႂ်း ပိၺ်ႇၺႃႇ พิจารณาที่จิตไง ใช่ พิจารณาที่จิตผู้รู้นั่นแหละ ใช่ ใช่ จิตผู้รู้ที่มันเกิดขึ้นมาก็ မၼ်းတေသေႃးသွၼ်ႁဝ်း ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တေႁႂ်ႈႁဝ်းၶၢၼ်ႉ ၼင်ႇႁိုဝ်တေႁႂ်ႈႁဝ်းၵူဝ် ၼင်ႇႁိုဝ်တေႁႂ်ႈႁဝ်း ဢမ်ႇၶႂ်ႈႁဵတ်းၸိူင်ႉၼၼ်ၼႃႇ။ ဢၼ်ၼၼ်ႉမၼ်းပဵၼ်ၸိတ်ႉဢတ်ႉတၼႃႇ။ မႅၼ်ႈၼေႃႈ မႅၼ်ႈၼေႃႈ။ ဢေႃႈ တႄႇဝႃႈ ၵိလေႇၼႆႉ မၼ်းၼမ် မၼ်းၼႃႇၼႃႇၶႃႈဢေႃႈ။ တႄႉႁဝ်းၵေႃႈႁူႉသိုၵ်းဝႃႈ သင်ၸိူဝ်ႉၼၼ် ဢၼ်ႁဝ်းၸွမ်းၸႂ်မၼ်းၼႆႉ ႁဝ်းၵေႃႈၶဝ်ႈၸႂ်တီႈယဵၼ် ၸွမ်းၸႂ်မၼ်း ဢၼ်ၼႆႉၵေႃႈၵူၺ်းၸွမ်းၸႂ်မႃး ႁဝ်းၵေႃႈ မၼ်းၽူဝ်ႇႁူဝ်ႁၼ် ဢၼ်ၼႆႉ ႁဝ်းၶိတ်ႉၸႃႇရၼႃႇၵႂႃႇယဝ်ႉ မၼ်းၵေႃႈမႃးၽူဝ်ႇႁူဝ်ႁၼ် ဢၼ်ၼႆႉ ႁဝ်းၸွမ်းၸႂ်မၼ်းမႃးၼႆႉ ၶိတ်ႉပၼ်မၼ်းၼေႃႈ။ ၸင်ႇဝႃႈ ဝိၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ ၼၼ်ႉၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းပႃးဢဝ်လူး ဝိၺၢၼ်ႇတူဝ်ၼႆႉ။ ၶႃႈ။ ၸႂ်ႁဝ်းၼႆႉ မၼ်းမၼ်ႈမၼ်ႈၵိုမ်း ၶႂ်ႈပဵၼ်သင်ၵေႃႈပဵၼ် တႄႉၵႂႃႇတိၵ်းတိၵ်း။ ၶႃႈ။ ၵွပ်ႈပိူဝ်ႈဝႃႈ မၼ်းမၼ်ႈမၼ်ႈၵိုမ်းၼႆ ၸင်ႇလႆႈဝႃႈ ၸႂ်ၼႆႉ တုၵ်ႉၶ။ တုၵ်ႉၶ တီႈမၼ်းပဵၼ်ယူႇ ႁူႉဝႃႈမၼ်းပဵၼ်ယူႇ မၼ်းသေႃးသူၼ်းႁဝ်း ၵူႈၸိူဝ်ႉၵူႈလွင်ႈၼၼ်ႉ ႁဵတ်းႁႂ်ႈႁဝ်းပဵၼ်တုၵ်ႉၶၼၼ်ႉ ၼႆၵေႃႈ မၼ်းဝႃႈလႆႈ ဢူဝ်ႈ ပဵၼ်ဢၼတ်ႉတ။ ၶႃႈ။ မၼ်းၵေႃႈပဵၼ်ယူႇၼႃႇ ၸႂ်ႈ။ မႂ်းႁဵတ်းႁႂ်ႈၶႃႈပွင်ႇၸႂ်ဢႃႈ ပေႃးဝႃႈမိူၼ်ၶႃႈၵႂႃႇၽိတ်းၸႂ်မၼ်းၼေႃႈ။ မိူဝ်ႈၵႄႇၼႃႇ မိူဝ်ႈႁဵတ်းသင် ႁဵတ်းတီႈၵဝ်ႇတီႈၼႆႈ ပေႃးၼႆ ပေႃးႁဝ်းတၢင်ႇၸႂ်တႄႉ မၼ်းတီႈႁဝ်းၼင်ႈၼႆႉၼႃႇ မၼ်းၸႂ်ၼႆႉ မၼ်းႁဵတ်းႁႂ်ႈၶႃႈ ဢၼ်တီႈလႅၼ်တီႈဢတ်ႉတ ဢၼ်တီႈၽႄႈၶႃႈၼင်ႈၼႃႇၼႃႇ ၵူႈပွၵ်ႈၼႆႉ ၶိုဝ်းဝႃႈၶႃႈၶဝ်ႈၸႂ်ဝႃႈၶႃႈဢဝ်မၼ်းပႄႉဢႃႈ။ မၼ်းဝႃႈ ဢၼ်ထိုင်ဝေးလႃးယဝ်ႉ မၼ်းၵေႃႈၶႃႈၵေႃႈၶႂ်ႈလုၵ်ႉၼႆႉ မၼ်းမီးၶႂၢမ်းတၢင်ႇၸႂ်ဢႃႈ ပေႃးဝႃႈမိူဝ်ႈလဵဝ်ၼႆႉ ၶႃႈၵေႃႈၶႃႈၼၼ်ႉၼႃႇ။ မၼ်းၶႂ်ႈပဵၼ်ၸိူင်ႉႁိုဝ်ယဝ်ႉၼႃႇ 2 ၸူဝ်ႈမူင်း ႁႂ်ႈမၼ်းလႆၼၼ်ႉၼႃႇ။ ၶႃႈ။ ႁႂ်ႈမၼ်းၼင်ႈလႆၼၼ်ႉၼႃႇ ၶႂ်ႈဢဝ်လၢႆးလႂ်ၵေႃႈယဝ်ႉ မၼ်းပဵၼ်သင်။ မိူဝ်ႈလဵဝ်ၼႆႉ ပွင်ႇၸႂ်မၼ်းယၢင်ႇလီလႄႈလႄႈ ၽိတ်းၸွမ်းမၼ်းလႄႈ။ ၶႂ်ႈဢဝ်လၢႆးလႂ်ၵေႃႈယဝ်ႉ ႁႂ်ႈမၼ်းၼင်ႈလႆသွင်ၼႆႉ။ ၶႃႈ။ ၵေႃႈလႆႈမၢၼ်ႇၶႃႈၼႃႇ ၸဝ်ႈသြႃႇၼေႃႈ။ မၢၼ်ႇယူႇ မၢၼ်ႇယူႇ ဢမ်ႇၽိတ်းၼေႃႈ။ ဢဝ်တၢင်းလင် ပဵၼ်ႁိုဝ်။ ဢေႃႈ ၸဝ်ႈၶႃႈ ပေႃးဝႃႈ ၵၢင်ဝၼ်းၵေႃႈ ၵၢင်ၶမ်ႈၼႆႉ ၵူၼ်းၼႆႉ မၼ်းၸင်ႇဝႃႈ ယၢင်ႈၽၢၼ်ႇထႆးၼႆဝႆႉၶႃႈ။ ၽၢၼ်ႇထႆး မိူၼ်ၵၼ်ၼေႃႈ ၵိၼ်ဢႃႈ။ ဢၼ်ၼႆႉ ၵေႃႈၼင်ႈမႃးၼႆႉၵေႃႈ ၵေႃႈပဵၼ်ၸိူင်ႉၼႆ ၵေႃႈၼင်ႈၵႂႃႇၼႆၵေႃႈ ႁၢႆၵႂႃႇယဝ်ႉ။ တႄႇဝႃႈ ၶိုၼ်းတီႈ မႃးၵျွင်းၵီႈၼႆႉ ၶိုၼ်းမႃးၶိုၼ်းတီႈၽႃၶႃႈၼႆႉ။ တီႈမၢၵ်ႇၵဝ်ႈၼႆႉ ပေႃးဝႃႈၼင်ႈၵႂႃႇမိူၼ်ၸိူင်ႉ ၵိၼ်ၵေႃႈ တႆးယၢင်ႈၶႆႈ ၵိၼ်ၵေႃႈ ၵိၼ်ၼႆၼႃႇ။ မၼ်းပဵၼ်ထၢတ်ႈလိၼ်ၼႆႉၼႃႇ။ ဢၼ်တဵင် ဢၼ်ၼၵ်းၼၼ်ႉ ထၢတ်ႈလိၼ်။ ဢၼ်မၼ်းမႆႈၼၼ်ႉ ပဵၼ်ထၢတ်ႈၾႆးၼၼ်ႉ။ ပဵၼ်ထၢတ်ႈလိၼ် ထၢတ်ႈၾႆးၼႆႉၵူၺ်း။ ဢေႃႈ။ မၼ်းလူဝ်ႇပဵင်းမႃး မၼ်းလူဝ်ႇၼင်ႈႁႂ်ႈမၼ်းပူၼ်ႉၼႃႇ။ ယႃႇပေပဵင်းမၼ်း။ ဢေႃႈ မၼ်းၸဵပ်းတီႈလႂ်ၵေႃႈ ၼင်ႈတေႃႇထိုင်ၸဵပ်းၼၼ်ႉ ပေႃးႁၢႆၵႂႃႇ။ ဢေႃႈ တူၺ်းတိၵ်းတိၵ်းဢႃႈ မၼ်းတေႁၢႆၼႃႇ။ ပဵၼ်ႁိုဝ် မႄႈၵဵင်း မႄႈဢၢႆဢႃႈ ပဵၼ်ၵဵင်း ပဵၼ်ဢၢႆၵေႃႈ ဢမ်ႇႁူႉဢႃႈ။ မိူဝ်ႈ 2-3 ဝၼ်း မိူဝ်ႈၶိုၼ်းတႄႉ ၸဵပ်းၶႃၼႆႉ ၸဵပ်းတႄႉ ႁၢႆၵႂႃႇ ၶႃၵေႃႈၵႆၶိုၼ်ႈမႃးလူး။ ဢေႃႈ။ ဢေႃႈ ဢေႃႈ လီယၢမ်ႈမူတ်းၼေႃႈ။ ပဵၼ်ႁိုဝ်ၽွင်ႈ။ ၶႃႈ လီမႃးၶႃႈ။ ဢေႃႈ။ ၶိုၼ်းမႃးၶႃႈ။ ဢေႃႈ မၼ်းၸဵပ်းဢူင်ႈၶႃ မၼ်းမႃးဢူင်ႈတေႃႇၶႃႈ။ ၽိူၼ်ႇတႄႉ ဢမ်ႇၽိူၼ်ႇဢႃႈၼေႃႈ။ ဢေႃႈ ဢမ်ႇၽိူၼ်ႇၶႃႈ။ ပေႃးမၼ်းမႃးဢူင်ႈတေႃႇၵေႃႈ သမ်ႉႁၢႆၸႂ်။ ပေႃးၸဵပ်းမႃးၵေႃႈ ႁႆႈၵေႃႈ ၼမ်ႉတႃဢမ်ႇတူၵ်း။ ဢေႃႈ ၼႆႉ ပီႈဢွၵ်ႇသဵင်ၵေႃႈယဝ်ႉ။ ၸဝ်ႈၸႂ်ႁဝ်း ပၼ်ဢွၵ်ႇသဵင်ၵေႃႈ ဢမ်ႇဢွၵ်ႇ။ ဢူတ်းဢဝ်ၶႃႈ။ ပဵၼ်ႁိုဝ်။ ၶႃႈ ဢီႈၶႃႈ ၸဵပ်းတႄႉ တင်းပႆ တင်းဢဝ် တင်းဢဝ်လူင်းၶႃႈ ၸဵပ်းပဵၼ်ၵမ်း ပဵၼ်ၵမ်းလႄႈၶႃႈ ဢီႈၶႃႈ။ ပေႃးဝႃႈၼႆၶႃႈ မႃးထၢမ် ဢၼ်ၼၵ်းၵႂႃႇတင်း ၼၵ်းၵႂႃႇတင်း တင်းမူတ်း ၵေႃႈလႆႈမႃး ဢၼ်ၼႆႉ လႆႈၵူၼ်းသမ်ႉဝဝ်ၵႂႃႇၶႃႈ။ မႃးပႆသမ်ႉမူတ်းဢွၼ်ႇ ဢူဝ်ႈ ပဵၼ်ၵမ်း ပဵၼ်ၵမ်းယူႇၶႃႈ။ ယိူၼ်ႉလႆႈယူႇၼေႃႈ။ ယိူၼ်ႉလႆႈၶႃႈ ၶိုၼ်ႈၼႆႉၶႃႈ။ ၸႂ်ႈၼေႃႈ။ တၢင်းလင်ၼေႃႈ ပဵၼ်ႁိုဝ်။ ၼႃႇ လႆႈယိၼ်းမူတ်းယဝ်ႉၼႃႇ။ ဢမ်ႇၸႂ်ႈၼႃႇ ပိူၼ်ႈလိုမ်းၵႂႃႇ ထၢမ်မႂ်ႇၼႃႇ။ မီးဢႃႈၼႃႇ မီးၵေႃႈ။ ဢၼ်ၶႃႈလႄႈၵေႃႈ ၶႃႈတၢပ်ႈထၢမ် ၶႃႈတၢပ်ႈတိုၼ်းထၢမ် ၶႃႈၵေႃႈ ၶႃႈတၢပ်ႈၼႆႉ ၶႃႈၼႆႉ သမ်ႉၶိုၼ်ႈၶႃႈၼႆႉ။ ဢဝ်မႃးၵေႃႈ သိုဝ်ႉႁၢႆၶႃႈ။ ပေႃးၶႂ်ႈမၼ်းႁၢႆ လူဝ်ႇတၢင်ႇ မၼ်းႁၢႆဝႆႉဢႃႈ။ မၼ်းႁၢႆဢိတ်း မၼ်းၸဵပ်းဢိတ်းၸဵပ်းဢွတ်းၸိူင်ႉၼၼ်ၼၼ်ႉ။ ဢေႃႈ ၶိုဝ်းဝႃႈ ပေႃးၶႂ်ႈႁၢႆဝႆးဝႆးၵေႃႈ တၢင်ႇႁၢႆၵမ်းလဵဝ်ဢႃႈ။ မၼ်းလူဝ်ႇမၢတ်ႈ လူဝ်ႇသင်ၼေႃႈ မၼ်းၸႂ်ႈၵဝ်တိၵ်းဢေႈ။ မႄႈႁဝ်းယႃႇပေၵႂႃႇၸွမ်းမၢတ်ႈပူၼ်ႉၼႃႇ။ မၼ်းၸဵပ်း မၼ်းၶိုၼ်ႈ မၼ်းသင် မၼ်းၸႂ်ႈၵဝ်လူးၼႆ တိၵ်းၵေႃႈယဝ်ႉဢႃႈ။ မႄႈႁဝ်းဢမ်ႇၸႂ်ႈလူဝ်ႇၵႂႃႇမၢတ်ႈဝႃႈ မၼ်းၸႂ်ႈၵဝ်လူး မၼ်းပဵၼ်ဢၼတ်ႉတလူး လႄႈသင် ၵႂႃႇတူၺ်းၸဵပ်းယူႇ လႄႈသင် ၵႂႃႇမၢတ်ႈယူႇ ၸိူဝ်းလႄႈသင်ၼႆႉ ဢၼ်မၼ်းထိူင်းၼႃႇ။ ပေႃးမၼ်းၸဵပ်း မၼ်းသင် မၼ်းဢမ်ႇၸႂ်ႈၵဝ်။ ပေႃးမၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈမႃး မၼ်းဢမ်ႇၸႂ်ႈၵဝ်။ ႁဵတ်းၸိူင်ႉၼႆတိၵ်းဢေႈ။ တၢင်းပေႃးယဝ်ႉ မၼ်းတေၵွႆးၵွႆး ဝဝ်လူင်း ဝဝ်လူင်း ဝဝ်လူင်းၵွႆးၼႃႇ။ ယႃႇပေၵူဝ်တၢင်ႇ ၶႅၼ်းလီ ၼမ်ႉၽိူဝ်ႇၸီႈတၢႆ ပေႃးဢွၵ်ႇမၼ်းမႃးၼၼ်ႉၼႃႇ။ ၶႅၼ်းလီလူး။ ပွႆႇမၼ်းယွႆႉ သိူဝ်ႈၽႃႈဢဝ်မၼ်းၼမ်မူတ်းမိူဝ်ႈ ၵႂႃႇသၵ်ႉၵေႃႈယဝ်ႉၼႃႇ။ ယႃႇပေၵူဝ် ပဵၼ်ႁိုဝ်။ မၼ်းၶႅမ်ႉၸိူင်ႉၼႆ။ ၶႅမ်ႉၼႆႉၼႃႇ သမ်ႉမႃးၸဵပ်းၵႂႃႇလူး၊ ၸဵပ်းၵႂႃႇ ယိူၼ်ႉတူၺ်းလႆႈယူႇၼၼ်ႉၼႃႇၼေႃႈ။ ပေႃးတူၺ်းၵႂႃႇ မၼ်းႁၢႆ ႁၢႆယူႇမိူဝ်ႈ ယင်းဢမ်ႇတၢႆၼၼ်ႉၼေႃႈ။ ပွႆႇမၼ်းယွႆႉပႅတ်ႈ ၵႂႃႇသၵ်ႉၵေႃႈယဝ်ႉဢႃႈ။ ၵူၼ်းႁဝ်းပေႃးလီတၢႆမႃး ပဵၼ်ၸိူင်ႉၼၼ်ၼႃႇ၊ ပိူၼ်ႈႁွင်ႉဝႃႈ ႁိူဝ်ႇၸီႈတၢႆပေႃးဢွၵ်ႇၼႃႇ။ ပေႃးႁဝ်းယိူၼ်ႉယိူၼ်ႉ မၼ်းဢမ်ႇၸႂ်ႈၵဝ် မၼ်းဢမ်ႇၸႂ်ႈၵဝ်ၵေႃႈ ၶႅမ်ႉၼႃႇ။ ပေႃးဢမ်ႇၸႂ်ႈၵေႃႈ ဢီႈသင်ပဵၼ်ၶွင်ၵဝ်ၵေႃႈ သုၵ်ႉသၵ်ႉဢဝ်။ ႁဝ်းဝႃႈ ပေႃးႁဝ်းဢမ်ႇၽိုၵ်းဝႆႉၼႆႉ ပေႃးဢၼ်လႂ်ၵေႃႈ ၼႃးၵဝ်ပႆႇယဝ်ႉ သူၼ်ၵဝ်ပႆႇယဝ်ႉ။ ႁဝ်းဝႃႈ ပေႃးႁဝ်းဢမ်ႇမႃးၽိုၵ်းဝႆႉ ႁဝ်းဝႃႈ ပေႃးႁဝ်းဢမ်ႇမႃးၽိုၵ်းဝႆႉၼၼ်ႉၼႃႇ ပေႃးႁဝ်းဢမ်ႇႁူႉလွင်ႈမၼ်းၼၼ်ႉၼႃႇ ႁဝ်းတေပဵၼ်ၸိူင်ႉၼၼ်ၼႃႇ။ ၵူၼ်းႁဝ်းၵေႃႈ တေၸမ်တၢႆမၼ်းၼႆႉ မၼ်းတေၸႂ်တိတ်းဢၼ်ၼႆႉၼႃႇလူး။ ပေႃးႁဝ်းမီးထႃႈတြႃးဝႆႉၵေႃႈ မၼ်းဢမ်ႇၸႂ်ႈၵဝ်လူးၵေႃႈ မၼ်းၶိုၼ်ႈတၢင်းၼိူဝ်ၼၼ်ႉၼႃႇ။ ပေႃးဝႃႈမၼ်းဢမ်ႇမႃးၽိုၵ်းဝႆႉၼႆ ၼႂ်းဢၼ်လႂ်ၵေႃႈပဵၼ်ၵဝ် ထၢင်ႇတေၶိုၼ်ႈတၢင်းၼိူဝ်လႄႈ လူင်းတၢင်းတႂ်ႈ ဢၼ်ပဵၼ်ဝႃႈပဵၼ်ၼၼ်။ ဢၼ်ၼႆႉႁဝ်းမႃးၽိုၵ်းဝႆႉ ဢမ်ႇၸႂ်ႈၵဝ်ၼႆႉ ၶွၼ်ႈလီမၼ်းၼမ်ၼႃႇ။ ဢၼ်တီႈႁဝ်းယုမ်ႇဝႃႈပဵၼ်ၵဝ်ၼႆႉ မၼ်းတဵမ်ပိၵ်ႉသဵင်ႈဢႃႈၼႆႉ မၼ်းတေၸၼ်ႁဝ်းလူင်းတၢင်းတႂ်ႈၼၼ်ႉၼႃႇ။ ပေႃးမၼ်းပဵၼ်ၵဝ်ၵေႃႈ မၼ်းၸၢင်ႈၸၼ်ၸိူင်ႉႁိုဝ်ဝႃႈ။ ဢၼ်တီႈၸၼ်ႁဝ်းလူင်းၼၼ်ႉ ပဵၼ်ၵဝ်ၼၼ်ႉၼႃႇ ၸၼ်လူင်း။ ဢၼ်မီးၵဝ်ၼၼ်ႉၼႃႇ မၼ်းတေဢဝ်ႁဝ်းၶိုၼ်ႈ။ ပဵၼ်ႁိုဝ်။ ဢေႃႈ ပေႃးၸဵပ်းမႃး ဢဝ်ဝႃႈၸိူင်ႉၼႆၸႃႉ။ ဝႆႉႁႂ်ႈယဵၼ်ဢဝ်တီႈလဵဝ်။ ယဵၼ်တၢင်းၵေႃႈ ဢၼ်ၸဵပ်းၵေႃႈ တႄႉၵေႃႈ ပွႆႇတႄႉႁဵတ်းၼၼ်ၶႃႈ။ ပေႃးၸဵပ်းလီဢေႃႈ ၸဵပ်းလီဝႃႈ။ ၸဵပ်းၵေႃႈ ဝၼ်းၸိူင်ႉဝႃႈ ၽႅပ်ႉ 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 ၼႆဝႃႈ ဝၼ်းၸိူင်ႉ မႆႈ မႆႈ မၢင်ပွၵ်ႈၵေႃႈ ဝၼ်းၸိူင်ႉ ၵတ်း ၵတ်း ၼႆ။ ပေႃးၸဵပ်းတႄႉတႄႉဢေႃႈ။ ၸဵပ်းတႄႉတႄႉဢေႃႈ ၵူၺ်း ၸဵပ်းဢေႃႈ တီႈလဵဝ်။ ဢေႃႈ ႁိူဝ်ႈတႅၵ်ႇဝႃႈ။ တႅၵ်ႇဢေႃႈ။ ၸဵပ်းမိူၼ်ၵၼ်ယူႇတီႈၼၼ်ႈတႄႉ။ ဢေႃႈ။ လီဢႃႈ။ ပဵၼ်ႁိုဝ်လႃႇ ၼႆႉ ယဵၼ်လႆႈယူႇဢႃႈ။ ပုတ်းၵေႃႈလီဢႃႈ။ ၵမ်းၼႆႉ ယင်းပႆႇထၢမ်လီၵၼ်ၼေႃႈ။ တၢင်ႇသုင်ၼေႃႈ မၼ်းၸဝ်ႈၼေႃႈ။ ယဵၼ်လႆႈယူႇၼေႃႈ။ လီဢႃႈ မၼ်းလူဝ်ႇယဵၼ်လႆႈ။ ပဵၼ်ႁိုဝ်။ ၸဵပ်းဢေႃႈၶႃႈ။ ၵေႃႈၸဵပ်းမႃး ၸဵပ်းၵေႃႈၶိုၼ်ႈ မၼ်းယၢပ်ႇၶိုၼ်ႈမႃး ၵေႃႈၶိုၼ်ႈၼႆႉ ၵေႃႈၼႃႇ တေမႃး ၵေႃႈၶိုၼ်ႈၼႆႉ ၵေႃႈၸဵပ်းမႃး ၵေႃႈတဵမ်ဢူတ်းလႆႈၼႆႉ ၵေႃႈလႆႈၶိုၼ်ႈၼႆႉ လဵဝ် ၶိုၼ်ႈ ၶိုၼ်ႈၼႆႉ ၶိုၼ်ႈၼႆႉ ၵေႃႈတေမႃး တီႈပဵၼ်ၵေႃႈ ၸဵပ်း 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 ၵေႃႈတဵမ်ဢူတ်းလႆႈၼႆႉ ၵေႃႈ ၵေႃႈၸုမ်းၼႆႉ ၸဵပ်းပဵၼ်ဢဝ် ၸဵပ်းပဵၼ်ထၢင်ႇၵေႃႈၸႂ်ႈလႆႈ။ ယႃႇပေၽိုၼ်ႉၵေႃႈယဝ်ႉ။ လီဢႃႈ။ ပွႆႇမၼ်းဢွၵ်ႇ ယႃႇပေဢွၵ်ႇသဵင်ၼႃႇ။ ၼေႃႈ။ ယႃႇပေၶၢင်ႉဢႃႈ။ တၢင်းၼႂ်းၸႂ်ၵေႃႈယဝ်ႉ လီဝႃႈလႆႈယိၼ်းၼႃႇ။ ၵမ်းၶဝ်တၢင်းလင် ၶဝ်တေလၵ်ႉပၢႆႈမူတ်းဢၼ်ၼၼ်ႉ ၶဝ်ယိၼ်းသဵင်ၶၢင်းၼၼ်ႉ။ ပဵၼ်ႁိုဝ်။ ဢေႃႈ လီယူႇ။ ဢေႃႈ မၼ်းလူဝ်ႇတၢၼ်ႇၼၼ်ႉၵၼ်ၼေႃႈ။ ပဵၼ်ႁိုဝ်ၽွင်ႈ ၵူၼ်းမႂ်ႇ။ ဢေႃႈ ဢေႃႈ ဢူၼ်ႇမႃးၼေႃႈ။ မၼ်းၽိုၼ်ႉဢဝ်မႃးလႅဝ်ၼေႃႈ။ လီဢႃႈ။ ပဵၼ်ႁိုဝ်ၽွင်ႈ။ ၸဵပ်းဢႃႈ ၶႃႈယၢမ်းၸဵပ်း ၶႃႈၼႆႉ မၼ်းပဵၼ်ၶႃႈၼႆႉ ၶိုၼ်ႈပဵၼ်ၶိုၼ်ႈၵၼ်ၼႃႇ။ ဢေႃႈ ပဵၼ် ဢူတ်းဝႆႉ ဢူတ်းၵၼ်ၼႆႉ ၸၢင်ႈၵေႃႈ ဢဝ်မႃးတၢၼ်ႇတူဝ်ဢိတ်းၼိုင်ႈ။ ဢေႃႈ တႄႉဝႃႈ မၼ်းႁူၼ်တၢၼ်ႇ တၢၼ်ႇၵၼ်တူဝ်ၼႃႇ။ ဢေႃႈ ပေႃးဝႃႈမၼ်းတၢင်ႇၵေႃႈ မၼ်းလီဢွၵ်ႇဝႆးၼၼ်ႉၼႃႇ။ ဢေႃႈ ပေႃးဝႃႈမၼ်းတၢင်ႇ မၼ်းၼၢၼ်းဢွၵ်ႇၼၼ်ႉၼႃႇ။ ဢေႃႈ တႄႉႁႃၸၢင်ႈတူၺ်းမိူဝ်ႈၸဝ်ႉ ပေႃးဝႃႈမၼ်း လဵဝ်မၼ်းၵေႃႈၸဵပ်းလၢႆၼႃႇ။ ဢေႃႈ ၸၢင်ႈတူၺ်း။ ပေႃးမၼ်းတၢင်ႇၵေႃႈ မၼ်းပူၼ်ႉဢႃႈ။ ဢေႃႈ ၸဵပ်းတႄႉၸဵပ်းၼႃႇ တႄႉဢူတ်းလႆႈ။ ဢေႃႈ လီဢႃႈ။ ဢေႃႈ။ ဢဝ်မႃးလႄႈမႄႈ။ ၶိုဝ်း သွင်ၵေႃႉၼႆႉ သၢမ်ၸဝ်ႈ။ တႃႉလႄႈ ပဵၼ်ၼႆၽွင်ႈ။ ၼင်ႈၵေႃႈဝႃႈ ၵေႃႈဝႃႈၼႆၵေႃႈ မၼ်းမီးဝေႇတၼႃႇ ၵေႃႈတၢၼ်ႇၼင်ႈ 2 ၸူဝ်ႈမူင်း ထိုင်ၵႂႃႇၼၼ်ႉၵေႃႈ ၵေႃႈႁႅင်း တႄႇဝႃႈ တၢၼ်ႇၼင်ႈ ထိုင် 2 ၸူဝ်ႈမူင်းၼႆႉ မၼ်းတေ ႁွၼ်ႉၼႆၵေႃႈ ၸႂ်ႈဝႃႈ မၼ်းဢိင်သေတႃႉၵေႃႈ မၼ်းႁၢဝ်ႈႁႅင်းဢႃႈ မၼ်းမိူၼ်ၼင်ႇၽႆးၶၢတ်ႇၼႆၶႃႈ။ ဢေႃႈ ပေႃးဝႃႈ ၵႂႃႇပပ်ႉတူၺ်းမၼ်း ၸိူင်ႉၼၼ်ၼႆႉ မၼ်းလိူတ်ႇၽႆးၼႃႇ မၼ်းႁဵတ်းလႆႈၼႆၵေႃႈ ၸႂ်ႈဝႃႈၼၼ်ႉၼႃႇ။ ဢေႃႈ မၼ်းၵေႃႈ လူဝ်ႇၶႂ်ႈလႆႈသႂ်ႇလႆႈလႆႈၵေႃႈ လႄႈၵေႃႈ ႁၢႆၸႂ်ၶဝ်လိူဝ်သေ မၼ်းမႃး တႃႇဝၼ်းၼႆႉ မၼ်းလိူဝ်ၸႂ် လိူဝ်ၸႂ်ၼႃႇ။ မၼ်းတၢႆဢႃႈ တၢႆၸႂ်ၵေႃႈ ၸႂ်လီတၢႆၼႆႉ မၼ်းၵေႃႈ မၼ်းၵေႃႈ လႆႈပပ်ႉတူၺ်းတီႈၸႂ်ၼၼ်ႉၼႆႉ ဢဝ်တႄႉ တီႈသဵတ်ႈတၢင်းတႂ်ႈၼႆႉ မၼ်းၵူဝ်တၢႆၶႃႈ။ ဢေႃႈ မၼ်းဢွၵ်ႇမႃး မၼ်းၵူဝ်တၢႆ။ ၸႂ်ၵူဝ်တၢႆ မၼ်းယင်းမီးယူႇၶႃႈ။ ၵေႃႈတီႈ ဢေႃႈ မၼ်းၽုတ်းၶိုၼ်ႈမႃး ၵေႃႈတီႈၵေႃႈ ၶတ်းပၼ်မၼ်း ၶတ်းပၼ်မၼ်း ၸိူင်ႉၼၼ်ၶႃႈ။ တၢႆၵေႃႈတၢႆ ႁိုဝ်ဝႃႈၸိူင်ႉၼႆ။ ၸႂ်ႈဢေႃႈ ၵေႃႈၵိၼ်ၶဝ်ႈယၢမ်းၼၼ်ႉ လပ်းသိင်ႇၸိုင်ဝႃႈ ၸႂ်ႈယဝ်ႉ ၵေႃႈဝႃႈ ၶဝ်ပႆဢဝ်ဢၼ်ၼၼ်ႉ ဢဝ်ၼၼ်ႉ တီႈလႂ်ယဝ်ႉၵေႃႈ သူႈသူႈမၼ်းၵႂႃႇၵေႃႈ တွင်ႈၼႆႉပူၼ်ႉၵႂႃႇယဝ်ႉၵေႃႈ တင်ႈတႄႇၵေႃႈမႃးၼႆႉၵေႃႈ မၼ်းတေမီးဝေႇတၼႃႇတူဝ်ၼၼ်ႉ မႃးၵူႈပွၵ်ႈၵူႈပွၵ်ႈဢႃႈၶႃႈ။ ဢေႃႈ ၵေႃႈသူႈၼၼ်ႉ ၵေႃႈထိုင်မၼ်းၵေႃႈယဝ်ႉၸႂ်ႈၶႃႈ။ ဢေႃႈ ၶႃႈယဝ်ႉၵႂႃႇယဝ်ႉၼႆႉၵေႃႈ တူဝ်ၸႂ်ၶွင်မၼ်းတေဝဝ်းလႄႈ ၵတ်းယဵၼ်ၶႃႈ။ ဢေႃႈ တႄႇၶႃႈဝႃႈ မၼ်းႁႅင်းမႃး ႁႅင်းမႃးၼႆႉ ဢၼ် မၼ်းမီးတူဝ်တၢင်းၼိူဝ်ႁူဝ်ၼႆႉ ၸဝ်ႈသြႃႇ မၼ်းတေ ႁူဝ်တွင်မၼ်းၶႂ်ႈမၼ်းႁႅင်းၵၼ်ၶႃႈ။ ဢေႃႈ ဢၼ်တီႈၸိၵ်းႁူဝ်ၼႆႉ မၼ်းတေပၼ်ႇ ပၼ်ႇ ပၼ်ႇ ႁႅင်း ႁႅင်း မၼ်းမိူၼ်မူၵ်ႇၶႅင်ႇၼၼ်ႉၼႃႇ။ ယဝ်ႉၵေႃႈ မၼ်းတေထိမ်ႈလူင်းမႃး မၼ်းထိမ်ႈလူင်းမႃးၼႆၵေႃႈ မၼ်းပဵၼ်ထၢတ်ႈလိၼ် မၼ်းတေၼၵ်းႁႄၼႆၵေႃႈ ၼႃႇ မၼ်းၵူၺ်းၵႂႃႇၵေႃႈ ပဵၼ်ထၢတ်ႈလိၼ်ၵေႃႈ မၼ်းတေလူႉလူင်း လူႉလူင်းၼႆ ယဝ်ႉၵေႃႈ မၼ်းတေဢဝ်ပဵၼ်မဵဝ်းမဵဝ်းၼႆ ဢဝ်ဝေႇတၼႃႇတၢင်းတႂ်ႈ မၼ်းၵေႃႇမႃးၼႆၵေႃႈ မၼ်းၵေႃႈဢဝ်ၵၼ်ပဵၼ်ၵၼ်ၼႆၵေႃႈ မၼ်းလိၼ် မၼ်းတၢႆၶႃႈ။ ဢေႃႈ သူႈၵေႃႈၼႆႉ ၶိူဝ်းတီႈၶိူဝ်းတၢႆၵေႃႈ ဢွၵ်ႇသူႈၶႃႈ။ ၶႃႈပဵၼ်ၵေႃႈ တေႃႇသူႈ တေႃႇသူႈ မၼ်းၵေႃႈ ပူၼ်ႉၵႂႃႇ ပဵၼ်တွၵ်ႇ ပဵၼ်တွၵ်ႇ ပဵၼ်ၽၢၼ်း ပဵၼ်ၽၢၼ်းၵႂႃႇ ၶႃႈ။ တႄႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တူဝ်ၸႂ်ၵေႃႈ ၶတ်းၸဵမ်၊ တူဝ်ၵေႃႈဝၢဝ် ၸႂ်ၵေႃႈဝၢဝ် ၼႆၶႃႈ။ မိူဝ်ႈႁဵတ်းၵၢၼ်မၼ်းၵၼ်ၼႃႇ မၼ်းၸဵပ်း။ မၼ်းဢမ်ႇႁၢႆတႄႉတႄႉ၊ မၼ်းယင်းမီးယူႇ၊ မၼ်းဢမ်ႇႁၢႆတႄႉတႄႉ။ ၼင်ႇၸိူဝ်း တၢင်ႇသုင်ၼေႃႈ။ ၵေႃႈ ပေႃးၼင်ႈၸိူင်ႉၼႆၵေႃႈ ပေႃးယၢမ်းမၼ်းဢွၵ်ႇမႃးယူႇ မိူဝ်ႈပေႃးႁိုင်ႁိုင်ၵေႃႈ ဢွၵ်ႇမႃးမိူၼ်ၵၼ်။ ဢေႃႈ ပွင်ႇဝႃႈ တၢင်းတႂ်ႈမၼ်း ဝေႇတၼႃႇမၼ်း ပေႃးလႆႈပဵၼ်ၼႃႇ။ ၵေႃႈတေႃႇႁူႉၼႃႇ။ မိူဝ်ႈလဵဝ်ၼႆႉ ဢၼ်ၼင်ႈသၢႆႉမၼ်းၼႆႉ ၼင်ႈမႃးႁိုင်ယဝ်ႉဝႃႈ တီႈၵႃႈသၢႆႉၼင်ႈၼႆႉ။ ဢေႃႈ ဢဝ်ၵႂႃႇတၢင်ႇသၢႆႉယဝ်ႉမၼ်းၼၼ်ႉ။ ဢေႃႈ ဢေႃႈ ဢေႃႈ။ ပေႃးမၼ်းၶႂ်ႈမႃးဝႆးၼိုင်ႈ လူဝ်ႇၶိုၼ်ႈသုင်ၼိုင်ႈဢိတ်းၼိုင်ႈ၊ လူဝ်ႇဢဝ်မႃးသုတ်းသုတ်းတီႈၼၼ်ႉၼႃႇ၊ ဢမ်ႇၸႂ်ႈၶတ်းၽဵတ်ႉဢႃႈ၊ ဢဝ်ၶိုၼ်ႈသုင်ၼၼ်ႉ။ တိူဝ်ႉတီႈၼၼ်ႉၼႆၵေႃႈ ဢဝ်ဢၼ်တၢင်းတႂ်ႈၼၼ်ႉ ၼိပ်ႇဝႆႉတၢင်းၼႂ်းဢိတ်း။ ဢေႃႈ ဢဝ်မႃးယူႇတီႈငၢမ်ႈတၢင်းၼႆႉ ႁႂ်ႈမၼ်းၸပ်းၸပ်းၵၼ် ငၢမ်ႈၶႃႈ။ ဢၼ်မိူဝ်ႈပွၵ်ႈၵႂႃႇႁိူၼ်းၵေႃႈ ႁဵတ်းယူႇသေႇသေႇၼေႃႈ။ ဢေႃႈ ဢေႃႈ ပေႃးၸိူင်ႉၼႆတႄႉ မိူဝ်ႈမႃးၸိူင်ႉၼႆတႄႉ ဢဝ်သၢႆႉမႃးၸိူင်ႉၼႆၼေႃႈ။ ပေႃးဝႃႈ ၶႂ်ႈႁႂ်ႈမၼ်းမႃးၶိုၼ်းသမ်ႉ ဢဝ်ၵႂႃႇတၢင်ႇၶိုၼ်းၼၼ်ႉၼႃႇ။ ပေႃးမၼ်းယင်းႁၼ်ၸဵပ်းယူႇၵေႃႈယဝ်ႉ ၼင်ႇၸိူင်ႉ ပေႃးမၼ်းႁၼ်ၼေႃႈ ၼင်ႇၶတ်းၽဵတ်ႉ။ မၼ်းမႃးတေႃႇၼိူင်ႈၼၼ်ႉၼႃႇ၊ ပွင်ႇဝႃႈ မၼ်းမႃးတေႃႇၼိူင်ႈ၊ မၼ်းမႃးတင်ႈတႄႇငဝ်ႈဢႃႈ၊ မၼ်းႁိုင်ႁိုင် မၼ်းၸင်ႇတေမႃးၼေႃႈ။ ပေႃးမၼ်းႁိုင်ၼႆ မၼ်းၵႂႃႇၵွႆမိူဝ်ႈပၢႆမၼ်းၼၼ်ႉၼႃႇ ႁဝ်းဝႃႈ။ ဢေႃႈ မၼ်းပဵၼ်သၼ်ႇၺႃႇၼႆႉ၊ သၼ်ႇၺႃႇ ဢမ်ႇၼၢတ်ႈၶၼ်ႇထႃႇ။ သၼ်ႇၺႃႇၼၼ်ႉၼႃႇ၊ သၼ်ႇၺႃႇ ဢမ်ႇၼၢတ်ႈၶၼ်ႇထႃႇ တုၵ်ႉၶႃႇၼၼ်ႉ။ မၼ်းသႅပ်ႇဢႃႈၼႃႇ၊ သႅပ်ႇဝႆႉမႆႈ။ သႅပ်ႇဝႆႉသမ်ႉ ဝိုတ်ႉ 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 ဝိုတ်ႉလႄႈ။ ပေႃးၵႂႃႇယူႇၸမ်မၼ်းၼႆႉ ပၵ်းၶဝ်ႈမၼ်းၼႆႉ ဢူဝ်ႈ မၼ်းလႆႈ။ လီဢႃႈ မႄႈဢွၵ်ႇလူတ်ႉပဵၼ်ႁိုဝ်။ ယဵပ်ႉဢဝ်ၼေႃႈ။ မၼ်းပႆႇသုတ်းတႄႉၼႃႇ။ လူႉၼႆႉ မၼ်းလူႉၸိူင်ႉလႂ်။ မၼ်းၵွႆႈၵွႆႈယၢႆႈၵႂႃႇၸိူင်ႉၼႆ မၼ်းလူႉၸိူင်ႉ။ ၶူတ်ႉဢွၵ်ႇတၢင်းလႂ်။ တီႈတိၼ်ၼေႃႈ။ မၼ်းၽူတ်ႉၸိူင်ႉ။ ႁွင်ႉဝေႇတၼႃႇလူႉ ပေႃးမၼ်းလူႉဢိတ်းလူႉဢွတ်းပဵၼ်မဵဝ်း။ ႁွင်ႉဝႃႈဝေႇတၼႃႇလူႉ ဝေႇတၼႃႇမၼ်းလူႉ ဝေႇလႃးမၼ်းသုတ်းၼၼ်ႉၼႃႇ မၼ်းပႆႇသုတ်းလီ ဝေႇတၼႃႇလူႉ ပဵၼ်လူႉသုတ်း ပဵၼ်လူႉၽုတ်းၼၼ်ႉၼႃႇ တတ်းၽုတ်းၵိလေႇႁၢၵ်ႈ ဝေႇတၼႃႇလူႉ ပဵၼ်လူႉသုတ်း ပဵၼ်လူႉၽုတ်းၼၼ်ႉ မၼ်းတေႁဵတ်းၵၢၼ်ထိုင်သုတ်း ပေႃးသုတ်းမႃးယဝ်ႉၵေႃႈ မၼ်းတေၽုတ်းဢွၵ်ႇမႃး ၸႂ်တၢႆတူဝ်ၼၼ်ႉၼႃႇ မၼ်းသမ်ႉလူဝ်ႇလႆႈႁဵတ်းၵၢၼ်ဢၼ်ၼၼ်ႉ ထႅင်ႈၵမ်း ၼႆႉမၼ်းပဵၼ်ဝေႇတၼႃႇလူႉ။ လဵဝ်ၶႃႈ လဵဝ်ႁဵတ်းၵႂႃႇတိၵ်းတိၵ်းဢႃႈ ၶႅမ်ႉဢႃႈ လီယူႇ။ ဢၼ်ၼၼ်ႉ ယႃႇပေၵႂႃႇတူၺ်း ယႃႇပေတူၺ်း မၼ်းဢမ်ႇလီၼႃႇ။ မၼ်းပဵၼ်ယုၵ်ႉဢၼ်ၼိုင်ႈလႄႈ ႁူဝ်ၸႂ်ဢၼ်ဝႃႈၼႆႉ ႁူဝ်ၸႂ်ဢၼ်ဝႃႈၼႆႉ မၼ်းလူဝ်ႇမီးၵႂၢမ်းႁူႉၼႃႇ။ သိင်ႇတီႈႁူႉၼၼ်ႉၼႆႉ သိင်ႇတီႈႁူႉ ႁဝ်းသမ်ႉၵႂႃႇႁူႉဢၼ် ႁဝ်းသမ်ႉၵႂႃႇႁူႉတီႈသိင်ႇဢၼ်ထုၵ်ႇႁူႉဢႃႈ။ ပေႃးတူၺ်းတီႈၸႂ်ၼႆႉ လူဝ်ႇတူၺ်းဢၼ်တီႈႁဝ်းလူဝ်ႇၵႂႃႇႁူႉတီႈသိင်ႇဢၼ်ထုၵ်ႇႁူႉ။ ဢမ်ႇၸႂ်ႈဝႃႈ လူဝ်ႇၵႂႃႇတူၺ်းတီႈဢၼ်မၼ်းမီးၼမ်ႉမီးတူဝ် တႄႉဝႃႈမၼ်းတူင်ႉမၼ်းတွတ်ႇ ဢၼ်ၼၼ်ႉဢမ်ႇပဵၼ်ၸႂ် မၼ်းပဵၼ်ယုၵ်ႉဢႃႈ။ မၼ်းၵေႃႈဢမ်ႇပိူင်ႇၵၼ်မိူၼ်တီႈတူဝ်ႁဝ်းၼႆႉၵူၺ်း၊ မိူၼ်မၼ်းၸဵပ်းၵႅၼ်ႇယူႇၼႂ်းတူဝ်ႁဝ်းၼႆႉၵူၺ်း။ မၼ်းတွတ်ႇၼၼ်ႉၵေႃႈ မၼ်းၵေႃႈပဵၼ်ဝေႇတၼႃႇဢၼ်ၼိုင်ႈယူႇ။ ဢၼ်ၼၼ်ႉ ယႃႇပေၵႂႃႇတူၺ်း၊ ဢၼ်ၼၼ်ႉ ဢမ်ႇၸႂ်ႈ။ ဢေႃႈ ဢေႃႈ မၼ်းလူဝ်ႇၵႂႃႇႁၼ် တီႈၼၼ်ႈ မၼ်း ယႃႇပေဢဝ် ဢၼ်ၼၼ်ႉ ဢဝ်ဢမ်ႇလႆႈ။ ပေႃးဝိပသ်သၼႃႇတႄႉ ဢမ်ႇႁႂ်ႈဢဝ်တီႈၼၼ်ႈ၊ ႁႂ်ႈဢဝ်တီႈၶႂၢမ်းႁူႉသိုၵ်း တီႈမၼ်းၵိူတ်ႇၶိုၼ်ႈ ယဝ်ႉၵေႃႈ ႁဝ်းသုင်းၽႅတ်ႈလႆႈၼၼ်ႉ။ ၸႂ်ၼႆႉ လူဝ်ႇတူၺ်းဢၼ်မဵဝ်းၼႃႇ။ ၸဝ်ႈပဵၼ်ႁိုဝ်ၵေႃႈ ၵၢင်ၼႂ်မႃးၼႆႉဝႃႈ 3 ၶိင်ႇ 3 ၶိင်ႇၼႆႉ ၵေႃႈ လႆႈ ဢေႃႈဝႃႈ ယိၼ်းၼႃႇ မၼ်းပေႃးယိၼ်းလီဢႃႈ။ 3 ၶိင်ႇၼႆႉၵေႃႈ ၸဵပ်းဢႃႈ။ ဢေႃႈ ၸဵပ်းၼႃႇ မၼ်းသူင်ႇမႃးၼႆႉၵေႃႈ တႄႉဝႃႈ လႄႈၸႂ်ၼေႃႈ ၵေႃႈ ၶဝ်ၵေႃႈ မၼ်း ႁူဝ်ၸႂ်မၼ်းၼႆႉ သမႃႇထိ သမႃႇသင်ႇၵပ်ႉပ ဢၼ်ၼႆႉဝူၼ်ႉၼႆႉ ဢေႃႈ ၸွင်ႇၶၢမ်ႇမႃး ၵဝ်ပႆႇဝႃႈ တေၼင်ႈ 3 ၸူဝ်ႈမူင်းၼႆႉ မိူဝ်ႈၶဝ်ယင်းလႆႈပၢႆႈဢႃႈ ၵဝ်ပႆႇၵူဝ်ပူၼ်ႉလႆႈ 3 ၸူဝ်ႈမူင်းၼႆႉ ပေႃးဝႃႈမၼ်းႁူႉၼႃႇ ပေႃးၽၢႆႇသၢႆႉ ၵႃႈၼၼ်ႉတၢင်းၼႆႉ မၼ်းပဵၼ်ၼၵ်းသေသေ မၼ်းပဵၼ်ႁႅင်းသေသေ ၵေႃႈမႄႈၵေႃႈပဵၼ် ၵူဝ်လႆႈ 3 ၸူဝ်ႈမူင်း တေဢၼ်ၼင်ႈ 3 ၸူဝ်ႈမူင်း ၵေႃႈၵႂႃႇၵႃႈၼၼ်ႉတၢင်းၼႆႉ သၢႆႉၶိုၼ်ႈၵမ်းၼိုင်ႈ မၼ်းမႃး ၵေႃႈပဵၼ် မၼ်းမီးၸဵပ်း ၵေႃႈပဵၼ် ၼင်ႈ 2 ၸူဝ်ႈမူင်းၵေႃႈ ၵေႃႈ ဝၼ်းထီႉ 27 မႃးၼႆႉ ၵေႃႈပဵၼ်ၼင်ႈ 3 ၸူဝ်ႈမူင်း ၵၢင်ဝၼ်း 3 ၸူဝ်ႈမူင်း ၵၢင်ၶမ်ႈ 3 ၸူဝ်ႈမူင်း ဢႃႈ မၼ်းသူင်ႇ မၼ်းၶၢမ်ႇမႃးတၢင်းၼႆႉ တၢင်းၼႆႉၵေႃႈ မၼ်းႁၢႆ မၼ်းသူင်ႇၼႆႉ မၼ်းထိုင်တီႈၼႃႇ ၶဝ်ၵေႃႈ ဢၼ်သမႃႇထိ သမႃႇသင်ႇၵပ်ႉပ တီႈၵေႃႈ မၼ်းသူင်ႇမႃးတၢင်းၼႆႉ ဢၼ်တီႈတႃႇတီႈၼႆႉၼႆႉ မၼ်းသူင်ႇတၢင်းၼႆႉၵေႃႈ ပဵၼ်ၸွမ်းလုပ်ႇ ဢၼ်လုပ်ႇ ဢၼ်တီႈမၼ်းၽူဝ်ႇၼႆႉ မၼ်းၸဵပ်းၼႃႇ။ ဢေႃႈ ပႆလုပ်ႇၵၼ်ၼႆႉ ၸဵပ်းဢႃႈ။ ပေႃးမၼ်းၸၢင်ႈၼႆၵေႃႈ ၶတ်းၸႂ်ဝူၼ်ႉ၊ မၢင်ပွၵ်ႈမၼ်းၶႂ်ႈဝူၼ်ႉၵေႃႈ ၶတ်းၸႂ်ဝူၼ်ႉ တူဝ်သင်ႇ သမႃႇသင်ႇၵပ်ႉပၼႆႉ။ ဢေႃႈ ဢၼ်ၼႆႉၵေႃႈ ၶႂ်ႈဝႃႈ ၵူႈဝၼ်းၼႆႉ မၼ်းႁၢဝ်ႈႁႅင်းၼႃႇ ဝေႇတၼႃႇၼႆႉ ၶႂ်ႈဝႃႈ မၼ်းတေတူၺ်းဝၼ်း ၼႆႉ ၶတ်းၸႂ် 3 ၸူဝ်ႈမူင်း 3 ၸူဝ်ႈမူင်း မၼ်းဢမ်ႇလူႉလွင်ႈလွင်ႈဢႃႈ။ ၶႂ်ႈဝႃႈ ဝေႇတၼႃႇၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ ၶႂ်ႈဝႃႈၼႆ။ ဢဝ်ၶိုၼ်းတိၵ်းတိၵ်းဢႃႈ။ သၢမ် သီႇ ႁႃႈ ၼုင်ႈၼင်ႈတိၵ်းတိၵ်းဢႃႈ။ ဢၼ်မိူဝ်ႈသိုဝ်ႈၼႆႉ ႁႅင်းၼႃႇ ၶဝ်ပႆၼင်ႈ 1 မူင်းထိုင် 4 မူင်းၼႆႉ ၶဝ်ပႆလူင်းမိုဝ်းၼႆႉ ဢၼ်ၸိူဝ်းၼႆႉ ၼႃႇမူတ်းယဝ်ႉၶႃႈ။ ၼႆႉ 2 ဝၼ်းၼႆႉ ၼႃႇမူတ်းယဝ်ႉၼႆႉ မိူဝ်ႈလဵဝ်ၼႆႉ မိူဝ်ႈၵႆႈၼင်ႈၼႆႉၵေႃႈ သူင်ႇႁႅင်းၼႃႇ။ ဢေႃႈ မၼ်းသူင်ႇႁႅင်းၼႃႇ ၶဝ်ပႆဝႃႈ ၶဝ်ပႆၶတ်းၸႂ်ႁႂ်ႈမၼ်းၸဵဝ်းလူႉဢႃႈၼႃႇ။ ဢေႃႈ ၶဝ်ပႆၶတ်းၸႂ်ႁႂ်ႈမၼ်းၸဵဝ်းလူႉ မၼ်းၸၢင်ႈဢမ်ႇလူႉၶႃႈ။ ႁဵတ်းၵႂႃႇတိၵ်းတိၵ်း ႁဵတ်းၵႂႃႇတိၵ်းတိၵ်း မၼ်းတိုၼ်းလူႉ။ ၸိူင်ႉလႂ်မၼ်း ဢၼ်လႂ်မၼ်းၸဵပ်းႁႅင်းၼႆၵေႃႈ လူဝ်ႇဢဝ်ၼၼ်ႉ ဝၢင်းၶဝ်တိၵ်းတိၵ်းၵူၺ်း။ ဢေႃႈ မိူၼ်မိူဝ်ႈၵႆႈၼႆႉ မိူဝ်ႈၸဝ်ႈသြႃႇၶဝ် ၸဝ်ႈသြႃႇတိုၵ်ႉႁေႃးၼၼ်ႉ မၼ်းပေႃးလိမ်ႇမႃးဝႃႈၼႃႇ။ ဢေႃႈ ၵႃႈၼႆႉၼႆႉ ၶႂ်ႈလိမ်ႇ လိမ်ႇမႃး လိမ်ႇမႃးၼၼ်ႉၼႃႇ။ ဢေႃႈ လၢႆဝၼ်းယဝ်ႉဝႃႈ မၼ်းႁဵတ်းၼၼ်တႃႇသေႇဢႃႈ။ ၸဝ်ႈသြႃႇႁေႃးၵႂႃႇၵမ်းၼႆႉၵေႃႈ မၼ်းမႃး မၼ်းမႃးဝႃႈ ၸၢင်ႈႁဵတ်းၵေႃႈ ႁႃၼႆႉၵေႃႈ ဝူၼ်ႉၼႆႉ ႁႃၼႆႉ ဝူၼ်ႉၼႆႉ ဝူၼ်ႉၼႆႉ ႁႃၼႆႉ ၸႂ်ႉသွင်တူဝ်ၼၼ်ႉ။ ဢေႃႈ ၸႂ်ႈၶႃႈ။ မိူၼ်မိူဝ်ႈၵႆႈၼႆႉၵေႃႈ မၼ်းၵေႃႈ ၸဝ်ႈသြႃႇ တိုၵ်ႉႁေႃး မၼ်းၵေႃႈ လီၼေႃႈၶႃႈၼႃႇ။ ၵေႃႈ ဝူၼ်ႉ ဝူၼ်ႉ ႁၼ် ႁၼ် ဝူၼ်ႉ ဝူၼ်ႉ တႄႇပေႃး ၶႂ်ႈယဵၼ်ၵႂႃႇ မွၵ်ႈ 3 မူင်း 45 မႃးၼႆႉၼႃႇ။ ဢေႃႈ မၼ်း ဢေႃႈ ပွင်ႇဝႃႈ မၼ်းႁဵတ်းၵၢၼ်သေႇသေႇၼေႃႈ။ ဢေႃႈ မၼ်းႁဵတ်းၵၢၼ်သေႇသေႇဢေႃႈ။ ဢေႃႈ မၼ်းယွမ်းၵေႃႈ ယွမ်းဢိတ်းၼႆၶႃႈ။ ဝႃႈၽၢႆႇၼႆႉၼႆႉ ပေႃးဝႃႈ 2 ၸူဝ်ႈမူင်းၵႂႃႇ မၼ်းၸင်ႇတေမႃးၽၢႆႇၼႆႉ။ ဢေႃႈ ၽၢႆႇၼႆႉတႄႉ မၼ်းၵေႃႈမီးယူႇၶၢင်ႈမၼ်းၼႃႇ။ မၼ်းၵေႃႈ ၽၢႆႇၼႆႉ မၼ်းၼႃၶိုၼ်ႈ ၼႃၶိုၼ်ႈ ၼႃၶိုၼ်ႈ ယဝ်ႉၵေႃႈ မၼ်းၵေႃႈၸဵပ်းၸွမ်း ဢၼ် ပူမ်ပူမ်ၼႆႉၶႃႈၼႆႉ။ ဢၼ်ၼႆႉၼႆႉ မၼ်းၶႂ်ႈယဵၼ်းယၢပ်ႇ ဢၼ်ပူမ်ၼႆႉၶႃႈၼႃႇ။ ယၢပ်ႇ ဢၼ်ၸွမ်းတီႈၼၼ်ႉၵေႃႈ ဢၼ်ၼၼ်ႉၼႆႉ မၼ်းၼမ်ၶႃႈလူးၸဝ်ႈ။ ဢၼ်တီႈၼႆႈ မၼ်းသမ်ႉလဵၵ်ႉၼႃႇ။ ပေႃးမၼ်းယိင်ႈလဵၵ်ႉၵေႃႈ ယိင်ႈၸဵပ်းဢၼ်ၼၼ်ႉ။ ဢေႃႈ ဢၼ်ၼႆႉမၼ်း ဢေႃႈ တၢင်ႇၵၼ်ၼႆႉၶႃႈ။ မၼ်းၸႂ်ႈ ပေႃးဝႃႈမၼ်းလဵၵ်ႉၼႆႉ မၼ်းၵေႃႈၸဵပ်းတီႈလဵဝ်လဵၵ်ႉလဵၵ်ႉၵူၺ်းလူး။ ဢၼ်ၼၼ်ႉမၼ်းၼမ်ၼႆႉ ယင်းတူၺ်းလႆႈဢႃႈ။ ဢၼ်ၼႆႉ ပေႃးမၼ်းမႃး မၼ်းၶႂ်ႈတူၺ်းလႆႈဢႃႈ။ ဢၼ်ၼႆႉၵေႃႈမီးၼႆႉဢေႃႈ ဢၼ်ၼႆႉၵေႃႈမႃးသႂ်ႇထႅင်ႈ ဢၼ်ၼႆႉၵေႃႈမႃးသႂ်ႇထႅင်ႈ။ ၸႂ်ႈ ဢၼ်လႂ်မၼ်းႁႅင်းဢေႃႈၼၼ်ႉၼႃႇ။ ဢေႃႈ မၢင်ၵမ်းၼႆႉ မၼ်းၵေႃႈႁၼ်ဢေႃႈ မၼ်းၸၢင်ႈ ပေႃးဝႃႈမၼ်းပေႃးႁႅင်းတႄႉၵေႃႈ တူၺ်းဢၼ်ႁႅင်းၼႃႇ။ ဢေႃႈ။ ဢၼ်လႂ်မၼ်းႁႅင်းၵႂႃႇ ၼၼ်ႉပဵၼ်တြႃး။ ၼင်ႈၼႆႉ ဢဝ်ဝႃႈ ၼင်ႈလူမ်ၸႂ်ၼႆႉ ဢဝ်ဝႃႈ ဢေႃႈ ၵေႃႈ ဢၢႆႈတီႈၶုၼ်ၵူၼ်းမၼ်း ထုၵ်ႇပပ်ႉ ထုၵ်ႇပပ်ႉ မၼ်းဢမ်ႇၶႂ်ႈယူႇလႆႈဢႃႈ။ ဢၼ်တီႈႁဝ်းၼင်ႈၼၼ်ႉၶႃႈၼႃႇ မၼ်းဢမ်ႇၶႂ်ႈယူႇလႆႈဢႃႈ မၼ်းဢမ်ႇၶႂ်ႈပဵၼ်။ တီႈဝႃႈၵဵင်ႇႁႃႉၼႆၵေႃႈ ဝၢင်းသိုဝ်ႈသိုဝ်ႈၵေႃႈ မၼ်းပဵၼ်ဢဝ်ႁဵတ်းၼၼ်ၼႃႇၼႆႉ။ ဢေႃႈ မၼ်းႁႅင်း မၼ်းသူင်ႇမႃးႁႅင်းၼႃႇ ႁိုဝ်ဝႃႈ မၼ်းပဵၼ်ယူႇဝႃႈၼႆ မၼ်း ပေႃးမၼ်းၼင်ႈၵေႃႈ မၼ်းမိူၼ်ၼင်ႇႁဝ်းၶီႇၼိူဝ်ႁိူဝ်းၼၼ်ႉၼေႃႈ ၶိုၵ်ႉၸိူင်ႉၼႆဢႃႈ ၸဝ်ႈပဵၼ်ၼႆႉ။ မၼ်းၶႂ်ႈပဵၼ် မၼ်းၸိူင်ႉ မၼ်းၶႂ်ႈသၼ်ႇၵႂႃႇၼၼ်ႉၼႆႉ။ ၸႂ်မၼ်းသၼ်ႇၸဵပ်းဢႃႈ သၼ်ႇလႄႈၸဵပ်းႁၢႆဢႃႈ။ သၼ်ႇၸဵပ်းဢႃႈ။ ဢေႃႈ ပေႃးသၼ်ႇ ၸဵပ်းမႂ်ႇမႂ်ႇဢႃႈ။ မၼ်းတင်းသွင်ၽၢႆႇ မၼ်းၵႆႉၼႆႉပဵၼ်ဢႃႈ ၵႆႉၼႆႉ ၼႆႉ ယၢႆးၼႆႉ တၢင်းၶႂ်ႈႁူႉတူဝ်ၶႃႈၼႆႉ။ ဢေႃႈ မၼ်းမိူၼ်ၼၼ်ၼႃႇ။ ဢေႃႈ ယၢႆးၼႆႉ မၼ်းၶႂ်ႈႁူႉတူဝ်ၶႃႈၼႆႉ။ ၶဝ်ပႆဢတ်းလီ ၶဝ်ပႆႁႂ်ႈမၼ်းလူႉ လူႉ ပႆမႃးဝူၼ်ႉဢဝ် တေပဵၼ်ၼၼ်လူးၼႃႇ။ ပေႃးႁဵတ်းၵႂႃႇတိၵ်းတိၵ်းၵေႃႈ လူႉဝႆႉ လူႉယူႇ။ ဢေႃႈ မၼ်းႁႅင်းမၼ်းပေႃး သၢမ်မၼ်းပေႃး တေဢဝ်သီႇ။ ၵႃႈပဵၼ်တူၺ်းႁႅင်း ၵႃႈပဵၼ်ၶႃႈၼႆႉ။ တူၺ်းႁႅင်းႁဝ်းၵွၼ်ႇ ပေႃးႁဝ်းဢမ်ႇႁဵတ်းလႆႈၵေႃႈ ယႃႇပေႁဵတ်း။ ဢေႃႈ။ ဢၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်လူႉ ဢၼ်ၼၼ်ႉ မၼ်းပဵၼ်သၽႃႇဝယုၵ်ႉႁဵတ်းၵၢၼ်ၼႆႉ။ ဢေႃႈ ဢၼ်မၼ်းလူႉၼႆႉ မၼ်းမိူၼ်ၼင်ႇၸဝ်ႈႁဝ်းဝႃႈမိူဝ်ႈၸဝ်ႉၼႃႇ မၼ်းမီးတီႈၼႆႈဢိတ်းၼိုင်ႈ မီးတီႈၼႆႈဢိတ်းၼိုင်ႈ မၼ်းလူႉတီႈၼႆႈၵႂႃႇ လူႉတီႈၼႆႈၵႂႃႇ ၼၼ်ႉဝေႇတၼႃႇဢိတ်းဢွတ်းလူႉ မၼ်းၵႂႃႇၶမ်ဝႆႉတီႈလႂ်တီႈၼိုင်ႈလႄႈလူႉၵႂႃႇ ႁဝ်းဝႃႈပဵၼ်ဝေႇတၼႃႇဢွၼ်ႇ။ ဢၼ်မၼ်းလူႉ ႁၼ်သၽႃႇဝတီႈမၼ်းပဵၼ် ပေႃးႁဝ်းတူၺ်းၵႂႃႇ မၼ်းလူႉ လူႉၵႂႃႇၼႆႉ မၼ်းပဵၼ်သင်ႇၶႃႇရၼၼ်ႉၼႃႇ။ ဢေႃႈ ၼၼ်ႉၼႃႇ သင်ႇၶႃႇရၼၶၼ်ႇထႃႇ။ မၼ်းၵေႃႈတိုၼ်းလူႉႁင်းမၼ်းၼႃႇ တူၺ်းဢမ်ႇတူၺ်းၵေႃႈ။ ဢေႃႈ ၵူႈပွၵ်ႈၼႆႉ မိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းတႄႉတႄႉၼႆႉ မၼ်းမိူၼ်လူႉလူး မၼ်းတိုၼ်းမိူၼ်ဢၢင်ႇမႃးထၢင်ဝႆႉၼၼ်ႉၼႃႇ မိူၼ်မၼ်းၸဵပ်းၼႆႉ ဢမ်ႇမေႃႁၢႆပွၵ်ႈၼၼ်ႉၼႃႇ။ ပေႃးႁဝ်းယၢမ်ႈၽၢၼ်ႇဢၼ်ဝေႇတၼႃႇလူႉမႃးယဝ်ႉၼႆၵေႃႈ ဢမ်ႇတူၺ်းဝႃႈမၼ်းလူႉႁင်းမၼ်းယဝ်ႉ။ ပေႃးမၼ်းယၢမ်ႈလူႉမႃး ဢိတ်းဢွတ်းဢွတ်းၸိူင်ႉၼႆၵေႃႈ ပေႃးမၼ်းယၢမ်ႈလူႉမႃးၵေႃႈ ၸွင်ႇမႃး ပေႃးႁဝ်းတေတူၺ်းတီႈမၼ်းလူႉၵေႃႈႁၼ်ယူႇ ၵူၺ်းၵႃႈ ဢၼ်မၼ်းလူႉၼႆႉ မၼ်းၶိုၼ်းဢၼ်မၼ်းၸဵပ်းမၼ်းၼႃႇ။ ၵေႃႈၶိုၼ်းလူဝ်ႇမႃးတူၺ်းတီႈၸဵပ်းမၼ်း။ ဢၼ်မၼ်းယင်းတေပဵၼ်သင်ႇၶႃႇရၼၶၼ်ႇထႃႇၼႃႇ။ တၢင်ႇမဵဝ်းလူး ဢမ်ႇမီးယဝ်ႉ။ ဢူဝ်ႈ ၶႅမ်ႉဢႃႈ။ မၼ်းတေၸဵပ်း ၸဵပ်းတိၵ်းတိၵ်းၵၼ်ၼႆႉ။ ဢေႃႈ လဵဝ်ၼႆႉ မီးဝႃႈယွတ်ႈထၢတ်ႈ ဝႃႈထၢတ်ႈတူၼ်ႈသုင်ၼၼ်ႉၼႃႇ။ ထၢတ်ႈၾႆးၵေႃႈ ဢမ်ႇမီး၊ ထၢတ်ႈလိၼ်ၵေႃႈ မၼ်းၵေႃႈ ၶႂ်ႈဝႃႈဢမ်ႇမီးၼၼ်ႉၼႃႇ။ ႁိုင်ႁိုင်မႃးၼိုင်ႈပွၵ်ႈၵူၺ်း ထၢတ်ႈၾႆးတႄႉ။ ႁိုင်ႁိုင်မႃးၼိုင်ႈပွၵ်ႈၵူၺ်း ထၢတ်ႈၾႆးၼႃႇ။ ထၢတ်ႈလူမ်းၼႆႉ မၼ်းတိုၼ်းႁဵတ်းၵၢၼ်တိၵ်းတိၵ်းယူႇယဝ်ႉ။ ထၢတ်ႈလူမ်းၼႆႉ မၼ်းၼမ်ၼေႃႈ။ ဢေႃႈ မၼ်းမႃးထၢတ်ႈလူမ်းၼႃႇ။ တႄႇဝႃႈ ၵမ်ႈၽွင်ႈၼႆႉ မၼ်းၸဵပ်းၶိုၼ်ႈမႃးတၢင်းၼႃႈ။ ၶႃႈပဵၼ်မၼ်း မၼ်းမီးလွင်ႈၸဵပ်း ၸဵပ်းၵၼ်ၼႆႉ မၼ်းတဵမ်တိၵ်း တဵမ်တိၵ်းၶႃႈၼႃႇ။ တၢင်းတႂ်ႈမၼ်းႁႅင်းလိူဝ်တၢင်းၼိူဝ်ၼၼ်ႉ။ ဢေႃႈ တၢင်းၼိူဝ်ၼႆႉ တိုၼ်းမၼ်း ၶိုၼ်ႈလႆႈၼႃႇ မၼ်းသူင်ႇမႃးတႂ်ႈတီႈ တၢင်းတႂ်ႈမၼ်း ႁဝ်းၶတ်းၶႅပ်ႈၶႃႈၼႃႇ။ ဢေႃႈ ၶတ်းၶႅပ်ႈၼႆႉ မၼ်းသူင်ႇၼႆႉ မၼ်းႁႅင်းၼႃႇ။ မၼ်းပဵၼ်လႆႈ လီဢႃႈ။ ၶႅမ်ႉဢႃႈ ၶႅမ်ႉဢႃႈ။ သႃႇထု သႃႇထု သႃႇထု။ ဢေႃႈ။